ပီပုတ်ႉထသႃႇသၼႃႇ 2569 ၽႃႇဝသႃႇ ပီလပ်းသႂ်ႇ ၸုလသၵ်ႉၵရႃႇၸႃႇ ဝႃႈလႆႈ 1387 တူဝ် လိူၼ် 8 လႅမ်မႃးဝႃႈလႆႈယူႇ 6 ၶမ်ႈ ပီၶရိတ်ႉ ဝၼ်းထီႉ 16 လိူၼ်ၸုၼ် ပီ 2025 ၼႂ်းပၢင်သၢင်ႈတိုဝ်းၵမ် ပတိပတ်ႉ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်းဝၢၼ်ႈလူမ်း ဢိူင်ႇမိူင်းလင်း ၼၵွၼ်းမိူင်းၸဵင်းတုင် ဢၼ်ၼႆႉၵေႃႈ ႁွတ်ႈထိုင်မႃး ၼႂ်းၶမ်ႈၶိုၼ်း ဝၼ်းထူၼ်ႈႁူၵ်း ယၢမ်းႁဝ်းတေလႆႈသိုပ်ႇယၢင်ႈတၢင်းၵႂႃႇၸူး ၽြႃးၼိပ်ႉပၢၼ်ႇ ၼင်ႇႁိုဝ်လႄႈ ႁဝ်းပေႃးတေ ပိတ်းပႅတ်ႈ ဢပႃႇယၽုမ်ႇတင်းသီႇလႆႈ ယဝ်ႉၵေႃႈ တေလႆႈၵၢၵ်ႇသေႃး ၽုၺ်ႇၽတူၼိပ်ႉပၢၼ်ႇၼၼ်ႉ ၵေႃႈ တေလႆႈၶတ်းၸႂ်ႁင်းၽႂ်ႁင်းမၼ်း။ ဢွၼ်တၢင်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ၼၼ်ႉ ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်ႉႁဝ်း ၵေႃႈယဝ်ႉၼႆ ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယၢၼ်ၼႃႇ ပေႃးမၼ်းၶဵင်ႈပူၼ်ႉတီႈၼႃႇၼႆ မၼ်းၸၢင်ႈၵၼ်ႈ ၸၢင်ႈသၼ်ႇ ယဝ်ႉၵေႃႈၶႂ်ႈႁၢႆ ၶႂ်ႈႁွင်ႉ ၵွပ်ႈပိူဝ်ႈမၼ်းၶဵင်ႈၼႃႇ။ ၵေႃႈၼႆ ပေႃးယၢၼ်ပူၼ်ႉတီႈၼႃႇၼႆ မၼ်းသမ်ႉၸၢင်ႈႁဵတ်းႁႂ်ႈႁဝ်းငဝ်လပ်းငဝ်ၼွၼ်းၼၼ်ႉ ပဵၼ်ထိၼမိတ်ႉတၼၼ်ႉၼႃႇ။ ၸင်ႇဝႃႈ ယႃႇပေၶဵင်ႈပူၼ်ႉတီႈ ယႃႇပေယၢၼ်ပူၼ်ႉတီႈၼၼ်ႉ ဢၼ်ၶဵင်ႈယၢၼ်ပူၼ်ႉတီႈၼႆႉ မၼ်းပဵၼ်ပိင်ႇၺႃႇ၊ ဢၼ်ၶဵင်ႈပူၼ်ႉတီႈၼႆႉ မၼ်းပဵၼ်သတိၼမ်ၼႃႇ။ ပေႃးမၼ်းယၢၼ်ၼႃႇၼႆ သမ်ႉပဵၼ်သမႃႇထိၼမ်ၼႃႇ။ ပေႃးဢမ်ႇၶဵင်ႈယၢၼ်ၼၼ်ႉ ပဵၼ်ပိင်ႇၺႃႇၼမ်ၼႃႇ။ ၸင်ႇဝႃႈ ပေႃးၼင်ႈလပ်းတႃၵႂႃႇယဝ်ႉၼႆၵေႃႈ ဢၼ်လႂ်တီႈမၼ်းၵိူတ်ႇၶိုၼ်ႈမႃးၼၼ်ႉ ႁဝ်းဢဝ်ပဵၼ်တြႃးလႄႈ ဢမ်ႇၸႂ်ႈပွႆႇႁႂ်ႈမၼ်းၵႂႃႇၸိူင်ႉၼၼ် ဢမ်ႇၸႂ်ႈ။ ဢၼ်ၸိူၵ်ႈၵေႃႈလီ ဢၼ်ၸိူၵ်ႈၵေႃႈလီ ဢၼ်ၶႂ်ႈႁၼ်ၵေႃႈလီ ဢၼ်ၶႂ်ႈႁၼ်ၵေႃႈလီၼႃႇ ႁဝ်းလူဝ်ႇဢဝ်ပဵၼ်တြႃး။ မၼ်းတိုၼ်းမႃးႁႃႁဝ်းၵမ်းလဵဝ်ဢႃႈ ပေႃးႁဝ်းၼင်ႈဢဝ် ၶွင်ဝႃႈႁဝ်းဢထိထၢၼ်ဢဝ်။ ၸင်ႇဝႃႈ ဢၼ်လႂ်ၼႆႉ မၼ်းပဵၼ်တြႃးၼႆႉ မၼ်းမီး မၢင်ပွၵ်ႈႁဝ်းဝႃႈ မႃးၼင်ႈၵေႃႈ ပေႃးၸဵပ်းဢဝ်ဢႃႈ ဢၼ်ၸဵပ်းၼၼ်ႉၼႃႇ မၼ်းပဵၼ်တြႃး။ မၢင်ပွၵ်ႈမႃးၼင်ႈၼႆၵေႃႈ ၸႂ်ၵေႃႈပိဝ်ယူႇ ၸႂ်ပိဝ်ၼၼ်ႉၵေႃႈ မၼ်းၵေႃႈပဵၼ်တြႃး ပဵၼ်ထမ်းဢၼ်ၼၼ်ႉ။ မၢင်ပွၵ်ႈသမ်ႉ ၸႂ်ၵေႃႈပိဝ် ၸဵပ်းၵေႃႈၸဵပ်း တေတူၺ်းဢၼ်လႂ်ၵေႃႈဢမ်ႇႁူႉ ဢၼ်လႂ်မၼ်းႁႅင်းၵေႃႈတူၺ်းဢၼ်ၼၼ်ႉ။ ပေႃးမၼ်းၸဵပ်းႁႅင်းၼႆၵေႃႈ ႁဝ်းဢဝ်ၸဵပ်းပဵၼ်တြႃး။ ပေႃးဝႃႈၸႂ်မၼ်းပိဝ်ႁႅင်းၼႃႇၼႆၵေႃႈ ႁဝ်းၵေႃႈဢဝ်ၸႂ်ပိဝ်ၼၼ်ႉပဵၼ်တြႃး လႆႈသဵင်ႈသဵင်ႈဢႃႈ။ ၸင်ႇဝႃႈ ဢၼ်လႂ်မၼ်းပဵၼ်တြႃးၼႆႉ မၼ်းမီး မၼ်းပဵၼ်သဵင်ႈသဵင်ႈဢႃႈ။ ဢၼ်ႁဝ်းၵမ်ႈၼမ်တႄႉ ဢၼ်ႁဝ်းၸိူၵ်ႈၼႆႉ ႁဝ်းၶႂ်ႈလႆႈ ႁဝ်းၶႂ်ႈႁၼ်ၼႃႇ။ ၵူၺ်းၵႃႈ တီႈဢၼ်ႁဝ်းဢမ်ႇၸိူၵ်ႈၼၼ်ႉၼႆႉ ႁဝ်းဢမ်ႇပေႃးၶႂ်ႈလႆႈ။ ဢၼ်ၶႂ်ႈလႆႈ ဢၼ်ၶႂ်ႈၺႃးၼၼ်ႉၼႃႇ ႁဝ်းလူဝ်ႇၽၢၼ်ႇမၼ်းလႆႈ။ ဝႆႉၸႂ်ဝႃႈ ၼႂ်းလူၵ်ႈတင်းမူတ်းတင်းသဵင်ႈၼႆႉ ပေႃးပဵၼ်ၵူၼ်းၸၢႆးၼႆၵေႃႈ ဝႆႉမိူၼ်ပေႃႈႁဝ်းသဵင်ႈသဵင်ႈဝႆႉယဝ်ႉ။ ပေႃးပဵၼ်ၸိူင်ႉၼၼ်ၼႆၼႆႉ ႁဝ်းဢမ်ႇၸၢင်ႈၵႂႃႇဝူၼ်ႉလွင်ႈပိူၼ်ႈ လူဝ်ႇၵႂႃႇႁၼ်တၢင်းၽိတ်းပိူၼ်ႈဢႃႈ။ ပေႃးဝႃႈပဵၼ်ၵူၼ်းယိင်းၼႆၵေႃႈ ဝႆႉၸႂ်မိူၼ်မႄႈႁဝ်းၵေႃႉၼိုင်ႈ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး ပေႃႈမႄႈဝႃႈၼၼ်။ ႁဵတ်းၸိူင်ႉႁိုဝ်ၵေႃႈယဝ်ႉဢႃႈ မဵဝ်းဝႃႈပဵၼ်ပေႃႈမႄႈၼႆၵေႃႈ တႃႇလုၵ်ႈတေႁႃတၢင်းပႅတ်ႈ တၢင်းၽိတ်း ဢပျတ်ႈပေႃႈမႄႈၼႆႉ မၼ်းဢမ်ႇလႆႈ။ ပေႃႈမႄႈႁဵတ်းၸိူင်ႉ လၢတ်ႈၸိူင်ႉ ဝႃႈၸိူင်ႉၵေႃႈ ၵႃႈလႆႈထွမ်ႇဢႃႈ။ ဝႆႉၸႂ်မိူၼ်ပေႃႈမိူၼ်မႄႈႁဝ်းၵေႃႉၼိုင်ႈဢႃႈ ၽူႈယိင်းၽူႈၸၢႆး တင်းမူတ်းတင်းသဵင်ႈ ၼႂ်းလူၵ်ႈလေႃးၵႃႉၼႆႉ ဢၼ်ႁဝ်းလႆႈမႃးထူပ်းမႃးၺႃး လႆႈမႃးဢုပ်ႇမႃးလၢတ်ႈ လႆႈမႃးႁၼ်ၵၼ်ၼႆႉ ယႃႇလႆႈမႃးပဵၼ်ပီႈပဵၼ်ၼွင်ႉ လႆႈမႃးယူႇၸမ်ႁိမ်းႁွမ်းၵၼ် လႆႈမႃးပဵၼ်လုၵ်ႈပဵၼ်လၢၼ် ပဵၼ်ပေႃႈပဵၼ်မႄႈ ပဵၼ်ၽူဝ်ပဵၼ်မေးၵၼ်ၼႃႇ။ ဝႆႉၸႂ်မိူၼ်ၸိူင်ႉၼၼ်ၼႆၵေႃႈ မၼ်းဢမ်ႇၸၢင်ႈဢဝ်ဢၼ်လႂ်မႃး ၼိပ်ႉၸၢၵ်ႈႁဝ်း ဢမ်ႇၸၢင်ႈဢဝ်ဢၼ်လႂ်မႃး ၶဝ်ႈဢူၵ်းၶဝ်ႈၸႂ်ႁဝ်း ယဝ်ႉၵေႃႈ ႁဵတ်းႁႂ်ႈႁဝ်းသေၸႂ် ႁဵတ်းႁႂ်ႈႁဝ်းဢမ်ႇသဝၢႆးၸႂ်ၼၼ်ႉ မၼ်းၵေႃႈဢမ်ႇမီးဢႃႈ။ ဢၼ်ၼႆႉၵေႃႈပဵၼ်ၽၵ်းၵၢၼ်ၼိုင်ႈ။ ၵေႃႈၼႆ ၽၵ်းၵၢၼ်ထီႉသွင်ၼႆႉ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းဝႃႈ။ တူၺ်းလေႃႈ လိၼ်မိူင်းဢၼ်ဝႃႈၼၼ်ႉ ၾူၼ်တူၵ်းသႂ်ႇၵေႃႈယဝ်ႉ လႅတ်ႇသွင်ႇမႃးၵေႃႈယဝ်ႉ ႁူမ်ႇၼမ်ႉလၢႆးသႂ်ႇၵေႃႈယဝ်ႉ ၶီႈသႂ်ႇ ယဵဝ်ႈသႂ်ႇ ပွႆႇဢၼ်ဝူၺ်ႇဢၼ်ႁၢင်ႈဢၼ်ၸႃႉၼႆႉ ပေႃးမၼ်းၸႂ်ႈလႆႈၼႆ မၼ်းဝိုတ်ႉပႅတ်ႈလူး။ လူဝ်ႇဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်းဝႃႈ မၼ်းတွၼ်ႈပွင်ႈ တွၼ်ႈလႃႇ တွၼ်ႈၶၢင်းပၼ်ၽႂ်ဝႃႈ။ ပိူၼ်ႈၶုတ်းၸိုဝ်ႈၵေႃႈတိုၵ်း ပိူၼ်ႈၽဝ်ၸိုဝ်ႈၵေႃႈတိုၵ်း ပိူၼ်ႈဢဝ်ဢၼ်ဝူၺ်ႇဢၼ်ႁၢင်ႈဢၼ်ၸႃႉၼၼ်ႉ ထွၵ်ႇလူင်းသႂ်ႇၼႂ်းၽႅၼ်ႇလိၼ်မိူင်းၼႆၵေႃႈ ၽႅၼ်ႇလိၼ်မိူင်းၼႆႉ မၼ်းတွၼ်ႈပွင်ႈ မၼ်းတွၼ်ႈလႃႇ မၼ်းတွၼ်ႈၶၢင်းၼႄၽႂ်။ မၢၵ်ႇႁူဝ်ၸႂ်ႁဝ်းၼႆႉ ႁဝ်းလူဝ်ႇဝႆႉၸႂ်မိူၼ်ၸိူင်ႉၼၼ်။ ၵွပ်ႈပိူဝ်ႈႁဝ်းမႃးႁဵတ်းၵၢၼ်တြႃးၼႆႉ ၸႂ်ႁဝ်းလူဝ်ႇသဢၢတ်ႇ ယႃႇပေမၼ်းမီးဢၼ်မႃးၶွင်ႇၶမ်ၸႂ်ႁဝ်း။ ၵွပ်ႈပိူဝ်ႈၼၼ် ၼႂ်းမၢင်ပွၵ်ႈၼၼ်ႉ ပေႃးႁဝ်းတေႁဵတ်းတၢင်းလီ ႁဝ်းၵေႃႈသမ်ႉပၼ်ယူႇ ၵူၼ်းတီႈဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈ ယူႇတီႈၵႆၵေႃႈလီ ႁဵတ်းၵၢၼ်ယူႇမိူင်းဝၢၼ်ႈပိူၼ်ႈမိူင်းပိူၼ်ႈၵေႃႈလီ ႁႂ်ႈၶဝ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၶဝ်ႁဵတ်း ႁႃၵၢၼ်ၵေႃႈႁဵတ်းငၢႆႈႁႃငၢႆႈၼႆႉ ႁႂ်ႈလႆႈငိုၼ်းႁႂ်ႈလႆႈၶမ်းငၢႆႈၼႆႉ ႁႂ်ႈလႆႈယူႇၵတ်းၵတ်းယဵၼ်ယဵၼ်ၼႆႉ။ ၵူၺ်းၵႃႈ ၵူၼ်းတီႈဢၼ်ႁဝ်းဢမ်ႇပေႃးၸိူၵ်ႈၼႆတႄႉ ႁဝ်းတိုၼ်းဢမ်ႇၶုၵ်းၸႂ်လႆႈ ႁဝ်းတိုၼ်းဢမ်ႇၶႂ်ႈပၼ်။ တီႈတႄႉတႄႉ မၼ်းလူဝ်ႇတူၺ်းတီႈသုင်တီႈတႅမ်ႇၼၼ်ႉၼႃႇ မၼ်းလူဝ်ႇတူၺ်း။ ၵွပ်ႈပိူဝ်ႈၸႂ်မဵတ်ႉတႃႇဢၼ်ဝႃႈၼၼ်ႉ ပိူၼ်ႈႁၢႆႉၵေႃႈယဝ်ႉ ပိူၼ်ႈလီၵေႃႈယဝ်ႉ ႁဝ်းလူဝ်ႇမီးမဵတ်ႉတႃႇၽဵင်ႇဝႃႈ ပိူၼ်ႈႁွင်ႉ မၼ်းၸင်ႇတေပဵၼ်မဵတ်ႉတႃႇဝႃႈ။ ဢၼ်ၼႆႉၵေႃႈပဵၼ်လၢႆးဢၼ်ၼိုင်ႈ တီႈႁဵတ်းႁႂ်ႈႁဝ်းၼၼ်ႉ ၸႂ်မၼ်းၵတ်းယဵၼ်ၵႂႃႇ။ ၵွပ်ႈပိူဝ်ႈၼၼ် မၢင်ပွၵ်ႈႁဝ်းမႃးၼင်ႈတြႃးယဝ်ႉၼႆ ၸႂ်မၼ်းပိဝ်ၵႂႃႇ ၸႂ်ၵေႃႈမၼ်းၼိမ်။ ပေႃးပဵၼ်ၸိူင်ႉၼၼ်ၼႆ လၢႆးမၼ်းၼၼ်ႉ ႁဝ်းလူဝ်ႇမေႃသူင်ႇမဵတ်ႉတႃႇ။ ၵူၼ်းႁဝ်းၼႆႉ မၼ်းမီး မၼ်းဢမ်ႇမိူၼ်ၵၼ်ၼေႃႈ။ မၢင်ၵေႃႉၼႆႉ မၼ်းပဵၼ်တေႃးသ တေႃးသၸရိတ်ႈၼၼ်ႉ။ ဢၵျၢင်ႉတေႃးသၼႆႉ မၼ်းမီးၼႃႇ ပဵၼ်ၵူၼ်းၶီၸႂ်လမ်ၸႂ်ၵမ် ပေႃးႁၼ်သင်မႅၼ်ႈမႃးၼႆၵေႃႈ ဢမ်ႇယိူၼ်ႉလႆႈဢႃႈ ဢမ်ႇဢူတ်းလႆႈဢႃႈ။ ပေႃးပဵၼ်ၸိူင်ႉၼၼ်ၼႆၼႆႉ ႁဝ်းလူဝ်ႇမေႃသူင်ႇမဵတ်ႉတႃႇဝႃႈ ဢၼ်ႁဝ်းဢမ်ႇၸိူၵ်ႈလိူဝ်ပိူၼ်ႈၼၼ်ႉ ႁဝ်းလူဝ်ႇပၼ်ဢွၼ်တၢင်း။ ၵူၼ်းတီႈဢၼ်ႁဝ်းဢမ်ႇၸိူၵ်ႈ ၵူၼ်းႁဝ်းၼႆႉ ၵိူတ်ႇမႃးၵေႃႈ မၼ်းမီးဢႃႈ မီးၸိူၵ်ႈၼႆ မၼ်းမီးၸိူၵ်ႈဢႃႈ မၼ်းမိူၼ်ၵၼ်သဵင်ႈသဵင်ႈဢႃႈ။ ပေႃးမိူဝ်ႈလႂ်လႄႈ ႁဝ်းဢမ်ႇပဵၼ်ၽြႃးပုတ်ႉထၸဝ်ႈတိူဝ်ႉ ႁဝ်းဢမ်ႇပႆႇပဵၼ်ၽြႃးဢရႁၼ်ႇၶဝ်တိူဝ်ႉၼႃႇ ႁဝ်းဢမ်ႇပႆႇပဵၼ်ဢရိယႃႇတိူဝ်ႉၼၼ်ႉၼႆၵေႃႈ မၼ်းၵေႃႈတိုၼ်းမီးဢႃႈ လွင်ႈႁၵ်ႉလွင်ႈၸိူၵ်ႈဢၼ်ၼၼ်ႉ မၼ်းပဵၼ်ထုင်းၸၢမ်ႇမၼ်း။ ၵူၺ်းၵႃႈ ပေႃးႁဝ်းဢမ်ႇၽိုၵ်းဝႆႉၼႆၵေႃႈ ၵွပ်ႈပိူဝ်ႈႁဝ်းဢမ်ႇလၢတ်ႈဢွၵ်ႇသူပ်းလူး ႁဝ်းၵေႃႈဝူၼ်ႉၼႂ်းၸႂ်ႁဝ်းၵူၺ်းၼႃႇ ႁဝ်းၼႂ်းၸႂ်ႁဝ်းပၼ်ၵူၺ်းလူး ၵုသူဝ်ႇတၢင်းလီ တီႈဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ်တြႃးၼႆႉၼႆ ႁႂ်ႈသူလႆႈသုၼ်ႇလီသုၼ်ႇပဵၼ်မိူၼ်ၵၼ် ႁႂ်ႈသူလႆႈၵတ်းၵတ်းယဵၼ်ယဵၼ်။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းမႃးၼင်ႈတြႃးၼႆၵေႃႈ ထၢတ်ႈတြႃးၶိုၼ်ႈဝႆႉ ၵွပ်ႈပိူဝ်ႈသင်ၼႆ မၼ်းမီးယၢင်ႇမႃးၶွင်ႇၶမ်ၸႂ်ႁဝ်းယဝ်ႉလူး။ ဢၼ်တီႈဢၼ်ႁဝ်းဢမ်ႇၶႂ်ႈႁၼ် ဢၼ်ႁဝ်းဢမ်ႇၶႂ်ႈတူၺ်း ဢၼ်ႁဝ်းဢမ်ႇၶႂ်ႈယိၼ်း ဢၼ်ႁဝ်းဢမ်ႇၶႂ်ႈယူႇၸမ်ၼၼ်ႉ ႁဝ်းယင်းမေႃပၼ်လႆႈ ဢၼ်ဝႃႈၼၼ်ႉ ၵတ်းယဵၼ်လိူဝ်ဢၼ်ၼႆႉၵေႃႈ ဢမ်ႇမီးသင်ထႅင်ႈဢႃႈ။ ၸွင်ႇဝႃႈ ဝၢၼ်ႈမိူင်းၼႆႉ မၼ်းၵေႃႈယူႇႁင်းမၼ်း မၼ်းၵေႃႈၵတ်းယဵၼ်ႁင်းမၼ်း။ ၵွပ်ႈပိူဝ်ႈဝႃႈ ၵူၼ်းၶိူဝ်းၼိုင်ႈလႄႈၶိူဝ်းၼိုင်ႈၼႆႉ မၼ်းဢမ်ႇမႅၼ်ႈၵၼ်လႄႈ မၼ်းၸင်ႇလႆႈသုၵ်ႉသၵ်ႉၼႂ်းဝၢၼ်ႈမိူင်းၼႆႉ။ ၵွပ်ႈပိူဝ်ႈၵူၼ်းၼႆႉ မၼ်းသုၵ်ႉသၵ်ႉ ဢမ်ႇၸႂ်ႈဝႃႈ ဝၢၼ်ႈမိူင်းသုၵ်ႉသၵ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆၵေႃႈ ဢၼ်ၼႆႉၵေႃႈ ပဵၼ်လၢႆးၵႄႈဢၼ်ၼိုင်ႈ မၼ်းတေႁဵတ်းႁႂ်ႈထၢတ်ႈတြႃးႁဝ်းၼၼ်ႉၼႃႇ ၶိုၼ်ႈဝႆႉ။ ႁဝ်းႁဵတ်းဢၼ်လႂ်ၼႆၵေႃႈ မၼ်းတေထိုင်တီႈထိုင်တၢင်းလႆႈ။ ဢၼ်ၼႆႉၵေႃႈ ပဵၼ်ဢၼ်လီဢၼ်ၼိုင်ႈ ဢၼ်ႁဝ်းထုၵ်ႇလီဢဝ်မႃးၸႂ်ႉ ၼႂ်းၵၢၼ်ပတိပတ်ႉႁဝ်း။ ၵွပ်ႈပိူဝ်ႈသင် သိၼ်ဢၼ်ဝႃႈၼႆႉ မၼ်းတေႁဵတ်းႁႂ်ႈႁဝ်းတူဝ်သႂ်ၸႂ်သႂ် ႁဝ်းလူဝ်ႇလႆႈထိင်းၸႂ် ထိင်းသူပ်း ထိင်းတူဝ် ဢၼ်ၼႆႉႁွင်ႉပဵၼ်သိၼ် သီႇလ။ ၵႃႈၼႂ်းသမႃႇထိဢၼ်ဝႃႈၼၼ်ႉ ႁဝ်းမႃးၼင်ႈၵတ်းၵတ်းယဵၼ်ယဵၼ် ၼိုင်တူင်ႇၶၢႆႇလၢႆႈ ပိုတ်ႇတႃမိုၼ်းတႃ မွင်းၶိင်ႇမွင်းၶၢဝ်းမွင်းယၢမ်းၼၼ်ႉ ဢၼ်ၼၼ်ႉ မၼ်းတေႁဵတ်းႁႂ်ႈႁဝ်း တူဝ်ၵေႃႈၼိမ် ၸႂ်ၵေႃႈၼိမ်။ မၼ်းမိူၼ်ၼင်ႇ ၼွင်ႁူၺ်ႈၼိုင်ႈဢႃႈ။ သိၼ်ၼႆႉ မၼ်းတေႁဵတ်းႁႂ်ႈ ၼွင်ႁူၺ်ႈၼၼ်ႉ ၼမ်ႉမႄႈၼၼ်ႉၼႃႇ မၼ်းသႂ်ၵႂႃႇသဵင်ႈသဵင်ႈ။ သမႃႇထိၼႆႉ မၼ်းတေႁဵတ်းႁႂ်ႈႁၼ်ဝႃႈ ပႃမီးလၢႆတူဝ် မီးသင်ပွင်ၼႂ်းၼမ်ႉၼၼ်ႉ မၼ်းႁၼ်လႆႈလီ။ ၵမ်းၼႆႉ ဝိပသ်သၼႃႇၼႆႉ မၼ်းသမ်ႉပဵၼ်ၺၢၼ်ႇၼႃႇ။ မၼ်းမီးၼႂ်းၼၼ်ႉ ႁဝ်းၶႂ်ႈလႆႈဢၼ်လႂ်ၼႆၵေႃႈ ႁဝ်းမိူဝ်းဢဝ်ငၢႆႈငၢႆႈ။ မၼ်းႁူႉလႆႈငၢႆႈငၢႆႈ မၼ်းယၢပ်ႇလႆႈငၢႆႈငၢႆႈ မၼ်းဢဝ်မႃးလႆႈငၢႆႈငၢႆႈ ၵွပ်ႈပိူဝ်ႈ ပိုင်ႈဢိင်လိူဝ် သိၼ်သီႇလ ႁဵတ်းႁႂ်ႈမၼ်းသႂ် ၼမ်ႉသႂ်ဝႆႉမၼ်းၶုၼ်ႇ။ ပိုင်ႈဢိင်လိူဝ်သေ သမႃႇထိ ႁဵတ်းႁႂ်ႈမၼ်းၼိမ်ဝႆႉ မၼ်းသၼ်ႇၶွၼ်ႈ။ ပိင်ႇၺႃႇၼၼ်ႉ မၼ်းပဵၼ်ၶိူင်ႈတႃႇတေဢဝ်မႃး မၼ်းပဵၼ်ၶိူင်ႈတႃႇတေၽႃႇသပ်းတတ်းပႅတ်ႈ ဢၼ်တီႈႁဝ်းႁၼ် ၸႅင်ႈၸႅင်ႈလႅင်းလႅင်းၼၼ်ႉ။ ၸွင်ႇဝႃႈ ၼႂ်းသဵၼ်ႈတၢင်းဢရိယမၵ်ႉၵ ပႅတ်ႇပိူင်ၼႆႉ ပႅတ်ႇၽၵၢၼ်ၼႆႉ ၸွင်ႇဝႃႈ ပိင်ႇၺႃႇ သီႇလ သမႃႇထိ ဢၼ်ၼႆႉမၼ်းပဵၼ်လွၵ်းလၢႆး ပဵၼ်ပိူင် ဢၼ်ထုၵ်ႇလီႁဵတ်းလႆႈငၢႆႈငၢႆႈလူမ်လူမ်ၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ် ၼႆလႄႈၼႆႉၵေႃႈ ႁဝ်းၵေႃႈပွၵ်ႈၶိုၼ်းမႃးတူၺ်း တင်ႈတႄႇတူဝ်ႁဝ်းထိုင်တိၼ် တိၼ်ထိုင်ႁူဝ်ၼႆႉ မီးဢၼ်လႂ်ၽွင်ႈဢေႃႈ တီႈဝႃႈပဵၼ်ၶွင်ႁဝ်း မီးႁဝ်းဢၼ်ဝႃႈၼၼ်ႉ။ တူဝ်ႁဝ်းဢၼ်ဝႃႈၼၼ်ႉ ၸွင်ႇမၼ်းပဵၼ်ၶွင်ႁဝ်းတႄႉ။ ပေႃးမၼ်းပဵၼ်ၶွင်ႁဝ်းတႄႉၼႆ ႁဝ်းလူဝ်ႇသင်ႇလႆႈ ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်ၼႆ ႁဝ်းလူဝ်ႇသင်ႇမၼ်းလႆႈ။ ၵွပ်ႈပိူဝ်ႈမၼ်းသင်ႇလႆႈလႃးလႃးၼႆလႄႈ မၼ်းၸင်ႇတေဝႃႈ မၼ်းဢမ်ႇၸႂ်ႈတူဝ်ၶွင်ႁဝ်း မၼ်းပဵၼ်ဢၼတ်ႉတ။ ၵမ်းၼႆႉ ပေႃးမၼ်းမႃးလွင်ႈၸႂ်ၼႆၵေႃႈ မိူၼ်ၵၼ်ၼႃႇ။ ၸႂ်တီႈမၼ်းၽူင်ႉၽူင်ႉပိဝ်ပိဝ် ဝူၼ်ႉဝႃႈၵႃႈဝႃႈၵႃႈပဵၼ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉၸႂ်ဢမ်ႇလီ ဝူၼ်ႉတၢင်းလင်ပွင်တၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉၸဵၼ်းၸႃးသင်။ ၸင်ႇဝႃႈ ၸႂ်တီႈမၼ်းၵိူတ်ႇၶိုၼ်ႈမႃး မိူဝ်ႈလဵဝ်ၼႆႉၼႆၵေႃႈ ဢဝ်ပဵၼ်တြႃးလႆႈၵမ်းလဵဝ်။ ၵွပ်ႈပိူဝ်ႈသင်ၼႆ ႁဝ်းတေၵႂႃႇႁႄႉႁပ်ႉတႃႉဝႃႈ ၸႂ်ဢိူၺ်း ယႃႇပေဝူၼ်ႉ ဢမ်ႇဝႃႈလႆႈ။ မၼ်းပဵၼ်ထုင်းၸၢမ်ႇ ပဵၼ်ထမ်ႇမတႃႇၶွင်ၸႂ်ဢႃႈ။ မၼ်းတိုၼ်းၵႂႃႇတိၵ်းတိၵ်းဢႃႈ ၸႂ်ဢၼ်ဝႃႈၼၼ်ႉ ႁႂ်ႈမၼ်းယူႇၼိမ် မိူၼ်ၼင်ႇမၢၵ်ႇႁိၼ်ၼႆႉ မၼ်းပဵၼ်လႆႈ။ ၵူၺ်းၵႃႈ မၼ်းဝူၼ်ႉၸိူင်ႉႁိုဝ်ၼႆၵေႃႈ ႁႂ်ႈႁူႉတၼ်းၸွမ်း ၸႂ်ၼႆႉ မၼ်းပဵၼ်ယူႇ။ ၸႂ်မၼ်းဝူၼ်ႉၵႂႃႇတၢင်းလင်ၼႆၵေႃႈ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉဝူၼ်ႉတၢင်းလင်ယူႇၼၼ်ႉၼႆ။ သင်ဝႃႈ မၼ်းဝူၼ်ႉလွင်ႈၵႂႃႇတၢင်းၼႃႈၼႆၵေႃႈ ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉဝူၼ်ႉလွင်ႈတၢင်းၼႃႈယူႇၼၼ်ႉၼႆ။ သင်ဝႃႈ မၼ်းဝူၼ်ႉၸဵၼ်းၸႃးသင် ဢေႃႈ မိူဝ်ႈလဵဝ်ၼႆႉ ဢမ်ႇၸဵၼ်းၸႃးသင် ဢမ်ႇဝူၼ်ႉသင်ၼၼ်ႉၼႆ။ သင်ဝႃႈ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် ဢေႃႈ ၸႂ်ၼႆႉၵေႃႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼၼ်ႉၼႆ။ ၵေႃႈၼႆ ႁဝ်းသမ်ႉဢဝ်ပၺ်ႇၺႃႇႁဝ်းၼၼ်ႉၼႃႇ ႁႂ်ႈၽိၸႃႇရၼႃႇ ဝူၼ်ႉထတ်းသၢင်တူၺ်းလီလီဝႃႈ တၢင်းလင်ပူၼ်ႉမႃးၼႆႉ ၵမ်ႈၼမ်ၼႆႉ ႁဝ်းဢဝ်မႃးဝူၼ်ႉပဵၼ်တုၵ်ႉၶ သေတႃႉ ဢၼ်ဝႃႈၼၼ်ႉ။ ၵမ်ႈၼမ်ၼႆႉ ႁဝ်းဢဝ်လွင်ႈတၢင်းလင်ၼႃႇ လွင်ႈဢၼ်သဝၢႆးၸႂ် လွင်ႈဢၼ်ပေႃးၸႂ် လွင်ႈဢၼ်မၼ်းထုၵ်ႇၸႂ်ၼၼ်ႉ ဢဝ်မႃးၸဵၼ်းၸႃး။ ပေႃးမႃးၸဵၼ်းၸႃး ဝူၼ်ႉထတ်းသၢင်တူၺ်းလီလီၼႆ တၢင်းလင်ၵေႃႈ မၼ်းယဝ်ႉ မၼ်းတေဢဝ်ၶိုၼ်းလႆႈၵေႃႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ် ဢၼ်ၼႆႉ မၼ်းမီးတီႈၼႂ်းပုတ်ႉထၽူတ်ႉၼႆႉ ပုတ်ႉထဝႃႇၸႃႇၼႆႉ ၽြႃးပုတ်ႉထၸဝ်ႈႁဝ်းၼၼ်ႉ ဝႃႈဝႆႉတီႈၸဝ်ႈဢႃႇၼၼ်ႇတႃႇ။ ၸဝ်ႈဢႃႇၼၼ်ႇတႃႇ ထၢမ်ဝႆႈသႃထိုင် ပုၼ်ႇၶမ်းပုတ်ႉထ ၽြႃးပဵၼ်ၸဝ်ႈႁဝ်းၶႃႈ ၼႆဝႃႈ။ သင်ဝႃႈ ၵူၼ်းႁဝ်းၼႆႉ ၼႆဝႃႈ ယႃႇပေႁႂ်ႈမီးယေႃးၵႃႇၼမ် ႁႂ်ႈဢသၢၵ်ႈယိုၼ်းယၢဝ်း ႁႂ်ႈမီးဝႃႇမီးႁႅင်းလီၼႆ တေလႆႈႁဵတ်းႁိုဝ်ၶႃႈ ၽြႃးပုတ်ႉထၸဝ်ႈႁဝ်း ၼႆဝႃႈ။ ပုတ်ႉထၸဝ်ႈဝႃႈ မီး လၢႆးမၼ်း ၼႆဝႃႈ။ တေႁဵတ်းႁိုဝ်ၶႃႈ။ ယႃႇပေဢဝ်လွင်ႈတၢင်းလင် တီႈဢၼ်ပူၼ်ႉၵႂႃႇၼၼ်ႉၼႃႇ ဢဝ်မႃးဝူၼ်ႉယူႇတိၵ်းတိၵ်းဝႃႈ မၼ်းတေႁဵတ်းႁႂ်ႈႁဝ်း ၼိုင်ႈ ထဝ်ႈဝႆး၊ သွင် ဢသၢၵ်ႈပွတ်း၊ သၢမ် ပၢႆးယူႇလီၵေႃႈဢမ်ႇၶႅမ်ႉ။ လႄႈၵေႃႈ ပိူဝ်ႈပေႃးမႃးၸဵၼ်းၸႃးၼႆၼႆႉ လိူတ်ႈလူမ်းမၼ်းမၢၼ်ႇမႃးလူး၊ ၸႂ်ဢမ်ႇလီမႃးယဝ်ႉၼႃႇ။ ပေႃးၸႂ်ဢမ်ႇလီၵေႃႈ တၢၼ်ႇတေၵိၼ်ၶဝ်ႈၼမ်ၵေႃႈ ၵိၼ်ၶဝ်ႈၵႄႇၼၼ်ႉၼႃႇ၊ တၢၼ်ႇတေၼွၼ်းလပ်းဢိမ်ႇဢိမ်ႇၼႆၵေႃႈ ၼွၼ်းလပ်းၵမ်းၼိုင်ႈၵေႃႈ ၵမ်းၵေႃႈ ဝူၼ်ႉလွင်ႈတႂ်ႈလွင်ႈၼိူဝ်ၵေႃႈ မၼ်းၼွၼ်းလပ်းၼၼ်ႉၼႃႇ မၼ်းၼွၼ်းဢိမ်ႇၼၼ်ႉၼႃႇ။ ၵွပ်ႈပိူဝ်ႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းမၢၼ်ႇၼႃႇ ၵေႃႈလႆႈဝႃႈတႄႉ။ ဢၼ်ၼႆႉ ႁဝ်းဝႃႈ သပ်းလႅင်းတီႈၶႂၢင်မၼ်းၵႃႈ။ ပုတ်ႉထၸဝ်ႈတႄႉၵေႃႈ သပ်းလႅင်းတီႈၵႅပ်ႈမၼ်း။ ပေႃးၶႂ်ႈဢသၢၵ်ႈယိုၼ်းယၢဝ်း ၶႂ်ႈမီးဝႃႇမီးႁႅင်းၼႆႉ ၵူၼ်းႁဝ်းၼႆႉ ၼိုင်ႈ ဢသၢၵ်ႈယၢဝ်း၊ သွင် လူဝ်ႇမီးႁႅင်း၊ သၢမ် လူဝ်ႇၵိၼ်ၶဝ်ႈဝၢၼ်၊ သီႇ ၼိုင်ႈ ဢသၢၵ်ႈယၢဝ်းၼၼ်ႉၼႃႇၼေႃႈ။ ပေႃးဢသၢၵ်ႈယၢဝ်းၼႆႉ ပေႃးမၼ်းယူႇလီၵေႃႈ ဢမ်ႇထုၵ်ႇလႃႇႁင်ၼႃႇ။ ဢသၢၵ်ႈယၢဝ်းလၢႆလၢႆၵေႃႈ သမ်ႉယေႃးၵႃႇၼႆႉ ၼမ်ၵေႃႈ တုၵ်ႉၶၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ပေႃးဢသၢၵ်ႈယၢဝ်းယဝ်ႉၼႆ လူဝ်ႇလႆႈယူႇလီၵိၼ်ဝၢၼ်ဝႃႈ။ ယူႇလီၵိၼ်ဝၢၼ်ယဝ်ႉၼႆၼႆႉ လူဝ်ႇလႆႈမီးႁႅင်းဝႃႈ။ ပေႃးမီးႁႅင်းယဝ်ႉၼႆၼႆႉ လူဝ်ႇၵိၼ်ၶဝ်ႈဝၢၼ်ဝႃႈ။ ၵိၼ်ၶဝ်ႈဝၢၼ်ၼၼ်ႉဝႃႈၼၼ်ႉ မၼ်းလူဝ်ႇၵိၼ်ၽၵ်းၵေႃႈ မၼ်းၵိၼ်ၶဝ်ႈၵပ်းၵိူဝ်ၵေႃႈ ယင်းဝၢၼ်ဝႃႈ။ ပေႃးပဵၼ်ၸိူင်ႉၼၼ်ၼႆၼႆႉ ၼိုင်ႈ ဢသၢၵ်ႈၵေႃႈယၢဝ်းဝႃႈ၊ သွင် မီးႁႅင်းဝႃႈ၊ သၢမ် ယေႃးၵႃႇတၢင်းၸဵပ်းတၢင်းမႆႈတၢင်းၶႆႈၵေႃႈ ဢမ်ႇမီးဝႃႈ။ ဢၼ်ၼႆႉပဵၼ်တူဝ်ၽြႃးပုတ်ႉထၸဝ်ႈႁဝ်း ႁေႃးတေႇသၼႃႇပၼ်ၸဝ်ႈဢႃႇၼၼ်ႇတႃႇၵမ်းလဵဝ်။ ယႃႇပေၵုမ်ႇၵႃႈဝူၼ်ႉဝႃႈ တၢင်းလင်ၼၼ်ႉ။ တၢင်းၼႃႈၵေႃႈမိူၼ်ၵၼ်ဝႃႈ။ တၢင်းလင်ၼႆႉ မၼ်းဝူၼ်ႉၵႂႃႇၼႆႉ မၼ်းမီးဢၵျူဝ်းသင်ၼႆဝႃႈ။ ၵမ်ႈၼမ်ၼႆႉ ႁဝ်းၵႂႃႇဝူၼ်ႉလွင်ႈဢၵုသူဝ်ႇၼႆႉၼႃႇ၊ လွင်ႈတၢင်းၼႃႈ ဢၼ်ႁဝ်းဝူၼ်ႉလီမႃးၼႆႉသင် ပိူၼ်ႈႁွင်ႉဝႃႈ ဢၵုသူဝ်ႇၼၼ်ႉၼႃႇ၊ ဢၵုသလၼၼ်ႉၼႃႇ။ ဢၼ်ႁဝ်းယၢမ်ႈဝူၼ်ႉလီ လၢတ်ႈလီ ႁဵတ်းလီမႃးၼၼ်ႉ ယႃႇပေဢဝ်မႃးဝူၼ်ႉဝႃႈ၊ ယႃႇပေဢဝ်မႃးၸဵၼ်းၸႃးသင်ဝႃႈ။ မၼ်းႁဵတ်းယဝ်ႉၵေႃႈယဝ်ႉလူး၊ ဢမ်ႇဢဝ်ၶိုၼ်းလႆႈ။ ႁဝ်းယႃႇပေသိုပ်ႇႁဵတ်းထႅင်ႈၵေႃႈယဝ်ႉဢႃႈ။ လွင်ႈဢၼ်မၼ်းဢမ်ႇလီၼၼ်ႉ ဢၵုသူဝ်ႇတင်းမူတ်းတင်းသဵင်ႈၼၼ်ႉ လွင်ႈလၢတ်ႈၼႃႇ ႁဝ်းလႆႈလၢတ်ႈၵႂႃႇယဝ်ႉၼႆၵေႃႈ မၼ်းမိူၼ်မၼ်းႁၢႆႉလိူဝ်ငူးၵွၼ်ႇၼႃႇ။ ၵမ်းလၢတ်ႈႁဝ်းၼႆၵေႃႈ ပေႃးဢမ်ႇမေႃလၢတ်ႈၵေႃႈ ႁၢႆႉလိူဝ်ၽၢၼ်ႇမိတ်ႈၵွၼ်ႇၼႃႇ။ ပေႃးမၼ်းလႆႈလၢတ်ႈၵႂႃႇယဝ်ႉၼႆၼႆႉ မၼ်းယဝ်ႉ။ မိတ်ႈၼႆႉ ပေႃးမၼ်းၽၼ်းယဝ်ႉၵေႃႈယဝ်ႉဢႃႈ။ တၢင်းလၢတ်ႈႁဝ်းၼႆႉ မၼ်းႁၢႆႉလိူဝ်ငူးၵွၼ်ႇဝႃႈ။ ပေႃးလၢတ်ႈၵမ်းၼိုင်ႈ မၼ်းယဝ်ႉဢႃႈ၊ မၼ်းတိုၼ်းတေပဵၼ်ၵႂႃႇလၢႆပွၵ်ႈလၢႆၵမ်း၊ တူဝ်ႁဝ်းၵေႃႈ ဢမ်ႇသဝၢႆးၸႂ်၊ တူဝ်ဢၼ်ပိူၼ်ႈလႆႈထွမ်ႇလႆႈႁပ်ႉၼၼ်ႉၵေႃႈ ဢမ်ႇသဝၢႆးၸႂ်။ ၸင်ႇဝႃႈ ႁဝ်းၵေႃႈ လူဝ်ႇလႆႈမေႃထိင်းၸႂ်ႁဝ်း ထိင်းသူပ်းႁဝ်းၼၼ်ႉၼႃႇ။ ၵၢၼ်ဢၼ်ႁဝ်းလႆႈႁဵတ်းသင်ဝႆႉၵေႃႈယဝ်ႉဝႃႈ ၵၢၼ်ဢၼ်လီတင်းသဵင်ႈၼၼ်ႉၵေႃႈ ယႃႇပေဢဝ်မႃးၸဵၼ်းၸႃးယဝ်ႉဝႃႈ၊ မၼ်းယဝ်ႉလူး၊ ႁဝ်းၵေႃႈ ဢမ်ႇႁူႉလႆႈႁဵတ်းၵႂႃႇၵေႃႈယဝ်ႉဝႃႈ။ ၵူၺ်းၵႃႈ ဢၵုသလ ဢၵုသူဝ်ႇ တင်းမူတ်းတင်းသဵင်ႈၼႆႉ ဢၼ်ၵဝ်ႇ ဢၼ်တီႈႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်းဝႃႈ။ ၵမ်းၼႆႉ ဢၵုသူဝ်ႇမႂ်ႇ တီႈဢၼ်ႁဝ်းယင်းပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၼႆၵေႃႈ ယႃႇပေႁႂ်ႈဝူၼ်ႉလႃးလႃးဝႃႈ။ တီႈၼႆႈ မၼ်းပဵၼ်ၵၢၼ်ဢမ်ႇလီၼၼ်ႉၼႃႇ၊ မၼ်းယႃႇပေၵႂႃႇဝူၼ်ႉမၼ်းဝႃႈ။ တၢင်းလၢတ်ႈႁဝ်းၼၼ်ႉၵေႃႈ မိူၼ်ၵၼ်သေၼၼ်ႉဝႃႈ ဢၼ်ႁဝ်းဢမ်ႇပႆႇယၢမ်ႈလၢတ်ႈၸိူဝ်းၼၼ်ႉၵေႃႈ ယႃႇပေလၢတ်ႈဝႃႈ ဢၼ်ႁဝ်းဢမ်ႇပႆႇယၢမ်ႈလၢတ်ႈ ပေႃးမၼ်းပဵၼ် မၼ်းတေၵႂႃႇတိူဝ်ႉၸႂ်ပိူၼ်ႈၼၼ်ႉ ယႃႇပေလၢတ်ႈဝႃႈ။ ၵႃႈၼႂ်းၵၢၼ်ဢၼ်ႁဝ်းယင်းဢမ်ႇပႆႇယၢမ်ႈႁဵတ်းၸိူဝ်းၼၼ်ႉ ဢၼ်မၼ်းပဵၼ်ဢၵုသူဝ်ႇ ၵၢၼ်ဢၼ်ဢမ်ႇလီၼၼ်ႉၵေႃႈ ယႃႇပေႁဵတ်းဝႃႈ။ ၽြႃးပုတ်ႉထၸဝ်ႈဝႃႈ တၢင်းလင်ၵေႃႈယဝ်ႉ ဢၼ်ဢၵုသူဝ်ႇၵဝ်ႇႁဝ်း ဢၼ်ႁဝ်းလႆႈႁဵတ်းဝႆႉၼၼ်ႉ ယႃႇပေဢဝ်မႃးဝူၼ်ႉ မႃးလၢတ်ႈ မႃးႁဵတ်း။ ဢၼ်မႂ်ႇယင်းဢမ်ႇပႆႇၵိူတ်ႇၼၼ်ႉၵေႃႈ ယႃႇပေႁႂ်ႈမၼ်းၵိူတ်ႇဝႃႈ။ ၵမ်းၼႆႉ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းဝႆႉၼၼ်ႉ ၵူၼ်းႁဝ်းၼႆႉ မၼ်းဢမ်ႇၸႂ်ႈဝႃႈ ၵိူတ်ႇမႃးလႆႈမိူၵ်ႈမူတ်းၵေႃႈ ဢမ်ႇၸႂ်ႈလူး။ ႁဝ်းၵုမ်ႇၵႂႃႇႁဵတ်းၵၢၼ်တၢင်းမိူၵ်ႈတၢင်းလီတိၵ်းတိၵ်းၵေႃႈ မၼ်းဢမ်ႇၸႂ်ႈ။ ဢၼ်လီႁဝ်းၵေႃႈ ႁဵတ်းဝႆႉတင်းၼမ်ဢႃႈ။ ၵုသလၼဝုၼ်ႇ ဢၼ်ႁဝ်းလႆႈႁဵတ်းဝႆႉၵေႃႈ မီးတင်းၼမ်ဢႃႈ။ ဢဝ်တင်းတႃႇၼ သီႇလ သမထ ဝိပသ်သၼႃႇ ၸိူဝ်းၼႆႉၼႆႉ ဢၼ်ၵဝ်ႇၵဝ်ႇ တီႈဢၼ်ႁဝ်းယၢမ်ႈမိုတ်ႈ ယၢမ်ႈၵိူဝ်း ယၢမ်ႈၵမ်သိၼ်ၵမ်ထမ်း ယၢမ်ႈလူႇယၢမ်ႈတၢၼ်းမႃးၼၼ်ႉၼႆႉၵေႃႈ ၵေႃႈလႆႈပႂ်ႉပႃးၸွမ်းတူဝ်ႁဝ်းသေသေဝႃႈ ႁဝ်းဝႃႈတေၵႄႇသုတ်းမႃးၼႆၵေႃႈ ၶႅၼ်းၼေႃႈ ႁဝ်းတေဝူၼ်ႉလွင်ႈဢၼ်ဢမ်ႇလီၼၼ်ႉၼႃႇ ၵေႃႈလႆႈပႂ်ႉၸွမ်းတူဝ်ႁဝ်းသေသေဝႃႈ။ ၵေႃႈၼႂ်းၵုသူဝ်ႇမႂ်ႇ တီႈဢၼ်ႁဝ်းယင်းပႆႇယၢမ်ႈဝူၼ်ႉ ႁဝ်းယင်းပႆႇယၢမ်ႈလၢတ်ႈ ႁဝ်းယင်းပႆႇယၢမ်ႈႁဵတ်းၼၼ်ႉၼႆၵေႃႈ ၶတ်းၸႂ်ဝူၼ်ႉႁႂ်ႈလႆႈ ၶတ်းၸႂ်လၢတ်ႈႁႂ်ႈလႆႈဝႃႈ ၶတ်းၸႂ်ႁဵတ်းႁႂ်ႈလႆႈဝႃႈ။ ၵုသူဝ်ႇမႂ်ႇၼႆႉ ပဵၼ်သင်ၼႆ ပဵၼ်ၵုသူဝ်ႇတႃႇတေလႆႈမၵ်ႉတြႃး ၽူဝ်ႇတြႃး ႁွင်ႉဝႃႈ ဝိပသ်သၼႃႇ ဢၼ်ႁဝ်းမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ဢၼ်ၼႆႉ လူဝ်ႇႁဵတ်းဝႆးဝႆးဝႃႈ ယႃႇပေပႂ်ႉၶိင်ပႂ်ႉၶၢဝ်းပႂ်ႉယၢမ်းဝႃႈ။ ၵွပ်ႈပိူဝ်ႈသင်ၼႆ မၼ်းပဵၼ်ၵုသူဝ်ႇမႂ်ႇ ဢၼ်ဝႃႈၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇပႆႇယၢမ်ႈႁဵတ်းမႃးတႄႉတႄႉ ႁဝ်းဢမ်ႇပႆႇယၢမ်ႈထိုင်မႃးတႄႉတႄႉ။ ပေႃးႁဝ်းယၢမ်ႈႁဵတ်းယၢမ်ႈထိုင်မႃးယဝ်ႉၼႆၸိုင် ႁဝ်းၵေႃႈမိူဝ်းၸွမ်းၽြႃးပုတ်ႉထၸဝ်ႈမူတ်းယဝ်ႉ ႁဝ်းၵေႃႈတေဢမ်ႇမႃးၵိူတ်ႇယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ပုတ်ႉထၸဝ်ႈၸင်ႇလႆႈဝႃႈ ပဵၼ်ၵုသူဝ်ႇမႂ်ႇဝႃႈၼႆ။ ၵုသူဝ်ႇၵဝ်ႇဢၼ်ဝႃႈၼႆႉ ႁဝ်းယၢမ်ႈႁဵတ်းမႃးသဵင်ႈသဵင်ႈဢႃႈ။ ယၢမ်ႈပဵၼ်ၵူၼ်းလီၽီမျၢတ်ႈ ယၢမ်ႈပဵၼ်ၶုၼ်ႁေႃၶမ်း ယၢမ်ႈပဵၼ်ၼၢင်းတေႇဝီႇ ယၢမ်ႈပဵၼ်တေႇဝဝုတ်ႉတေႇဝရႃႇ ယၢမ်ႈပဵၼ်ၶုၼ်ၽီၶုၼ်ဢိၼ်းမႃးယဝ်ႉဢႃႈ ယၢမ်ႈပဵၼ်ၶုၼ်ၽူမ်ႇ ၶုၼ်ရူႇပၽူမ်ႇ ဢရူႇပၽူမ်ႇၵေႃႈ ႁဝ်းယၢမ်ႈပဵၼ်မႃးသဵင်ႈသဵင်ႈဢႃႈ။ မၼ်းပဵၼ်သဵၼ်ႈတၢင်းၵဝ်ႇႁဝ်းသဵင်ႈသဵင်ႈဝႃႈၼၼ်။ ၵူၺ်းၵႃႈ တႃႇတေပဵၼ်ဢရိယႃႇဝႃႈၼႆ ႁဝ်းဢမ်ႇပႆႇယၢမ်ႈပဵၼ်ႁႂ်ႈၵေႃႉတႄႉ။ ပေႃးႁဝ်းမႃးပဵၼ် ႁဝ်းဢမ်ႇမႃးၵိူတ်ႇယဝ်ႉ ၼႂ်းမိူင်းၵူၼ်းၼႆႉ ၵေႃႈယူႇမိူင်းသဝၼ်ပုၼ်ႉယဝ်ႉဝႃႈ။ မဵဝ်းၽီတေႇဝရႃႇၶဝ်ၼၼ်ႉ ၸၼ်ႉသဝၼ်ၶဝ်ၼၼ်ႉ ၶဝ်သမ်ႉမဵၼ်ၼႃႇ။ ၵူၼ်းၶဝ်ဢမ်ႇယူႇၸွမ်းၵူၼ်းလႆႈ။ ပေႃးၵူၼ်းမီးသိၼ်ၵၼ် ၶဝ်ၸင်ႇတေမႃး။ ပေႃးၵူၼ်းဢမ်ႇမီးသိၼ်မီးထမ်းၼႆ ၶဝ်ဢမ်ႇၸၢင်ႈယူႇဢႃႈ။ ၵူၼ်းႁဝ်းၼႆႉ မၼ်းၵိၼ်ၸေးလူး။ ၵိၼ်ၵူႈသၢမ်သႅၼ်းပိူင်ၼႃႇ ပိူၼ်ႈႁွင်ႉဝႃႈ ပႃႁဵဝ်ႈသႅၼ်ၵေႃႉၼၼ်ႉၼႃႇ။ ပႃႁဵဝ်ႈသႅၼ်ၽီၼၼ်ႉၼႃႇ ယဵတ်ႈသႂ်ႇ ယဵတ်ႈသႂ်ႇလူး ၽီၼႆႉ မၼ်းတၢႆလၢႆၵေႃႉၵေႃႈဢမ်ႇႁူႉ။ ဢၼ်လီၵူဝ်ၼႃႇၼႆႉ သူပ်းႁဝ်းတွင်ႉႁဝ်းၼႆႉ ပဵၼ်ပႃႁဵဝ်ႈလူင်ဢၼ်ၼၼ်ႉ။ မၢင်ပွၵ်ႈႁဝ်းယူႇႁင်းၵူၺ်းၼႆႉ ႁဝ်းသမ်ႉၵူဝ်ၼႆႉ မၼ်းလီၵူဝ်။ ဢၼ်လီၵူဝ်ၼႆႉ သူပ်းႁဝ်းတွင်ႉႁဝ်းၼႆႉ လီၵူဝ်လိူဝ်ပိူၼ်ႈၼႃႇ။ ၵွပ်ႈပိူဝ်ႈၼၼ်ၼႃႇ ၽြႃးပုတ်ႉထၸဝ်ႈဝႃႈ တၢင်းလင်ပူၼ်ႉမႃး ပဵၼ်သင်ၵေႃႈယဝ်ႉဝႃႈ ယႃႇပေမႃးဝူၼ်ႉယဝ်ႉ ပေႃးလႆႈယဝ်ႉဝႃႈ။ တၢင်းၼႃႈ တီႈဢၼ်မၼ်းယင်းပႆႇထိုင်တိူဝ်ႉၼၼ်ႉ ၵူၼ်းႁဝ်းၵမ်ႈၼမ်ၼႆႉ မၼ်းထၢင်ႇယႂ်ႇတၢင်းၼႃႈၼႃႇ။ မိူဝ်ႈၽုၵ်ႈမႃးတေၶႅမ်ႉယူႇယဝ်ႉ မိူဝ်ႈႁိုဝ်းမႃးတေၶႅမ်ႉယူႇယဝ်ႉ တေမီးငိုၼ်းၼမ်လိူဝ်ၼႆႉထၢင်ႇယူႇယဝ်ႉ တေမိူၼ်ၸႂ်ယူႇယဝ်ႉ မီးလုၵ်ႈမီးလၢင်းၵေႃႈ လုၵ်ႈလၢင်းႁဝ်းတေလဵင်ႉယူႇယဝ်ႉ ငိုၼ်းၶမ်းႁဝ်းၼႆႉ တေမၢၵ်ႈတေၵိုၼ်းယူႇယဝ်ႉၼႆ တေၶႅမ်ႉတေသၵ်ႉသႃႇလိူဝ်ၼႆႉယူႇယဝ်ႉ ပေႃးမိူဝ်ႈၽုၵ်ႈမိူဝ်ႈႁိုဝ်းမႃးၼႆ မၢင်ပွၵ်ႈႁဝ်းသမ်ႉထၢင်ႇတၢင်းၼႃႈလႄႈ ဢဝ်မႃးဝူၼ်ႉပဵၼ်သုၶ ၸူဝ်ႈၵႅပ်ႉၸူဝ်ႈၶၢဝ်းၼၼ်ႉၼႃႇ။ ၵူၺ်းၵႃႈတၢင်းၼႃႈၼၼ်ႉ ၼႆၵေႃႈ မၼ်းမီးဢၵျူဝ်းသင် ၼႆဝႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇၵူၺ်းဝႃႈ။ ပေႃးမိုၼ်းတႃမႃးၼႆၵေႃႈ ႁၢႆမူတ်း မိူၼ်ႁဝ်းၸိူၵ်ႈသႂ်ႇထီၼၼ်ႉၼႃႇၼေႃႈ။ ႁဝ်းၸိူၵ်ႈသႂ်ႇထီၼႆႉ ပေႃးမိူၼ်မိူဝ်ႈၽုၵ်ႈမႃးၼႆ ႁဝ်းဝႃႈမိူၼ်မိူဝ်ႈၼႆႉ ဢၼ်ၵူၼ်းၸိူၵ်ႈသႂ်ႇထီၼၼ်ႉ မိူဝ်ႈၼႆႉဝၼ်းထီႉ 16 လူး မိူၼ်မိူဝ်ႈဝႃးပူၼ်ႉမႃး ဝၼ်းထီႉ 15 ၼႆႉ မၼ်းၵေႃႈၽၼ်ယဝ်ႉဢႃႈ။ ၵၢင်ၼႂ်ၸဝ်ႉမႃး မၼ်းၽၼ်ယဝ်ႉဢႃႈ ထီတေဢွၵ်ႇၼမ်ႉပၢတ်ႈၼႆႉ ၼမ်ႉပၢတ်ႈၼႆႉ ထၢင်ႇသင်ၵေႃႈ ၼိမိတ်ႈသင်ၵိူတ်ႇၶိုၼ်ႈမႃးၵေႃႈ ၵႂႃႇသႂ်ႇထီဢႃႈ။ မုင်ႈမွင်းဝႃႈ မၼ်းတေတိူဝ်ႉထီၼၼ်ႉၼႃႇၼေႃႈ။ ၵမ်းၼႆႉ ပေႃးဢွၵ်ႇမႃး မၼ်းတိူဝ်ႉၼႃႇ ၵမ်းၼႆႉ သေၸႂ်ထၢင်ႇၼႃႇဝႃႈ တုၵ်ႉၶၸႂ်ထၢင်ႇၼႃႇ ပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ၸွင်ႇဝႃႈ လွင်ႈတၢင်းၼႃႈၼၼ်ႉၼႆႉ ႁဝ်းၵႂႃႇဝူၼ်ႉၵေႃႈ မၼ်းမီးဢထိပ်ႉပႄႇသင်ဝႃႈ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇဝႃႈ ႁဝ်းႁဵတ်းၵၢၼ်ဢၼ်လႂ်ၼႆၵေႃႈ ႁႂ်ႈႁဝ်းၶဝ်ႈၸႂ်ၵၢၼ်ဢၼ်ၼၼ်ႉဝႃႈ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈဝႃႈ။ ပေႃးပဵၼ်ၸိူင်ႉၼၼ်ၼႆ ၼိုင်ႈ ဢသၢၵ်ႈယၢဝ်းဝႃႈ သွင် မီးႁႅင်းဝႃႈ သၢမ် ၵိၼ်ၶဝ်ႈဝၢၼ်ဝႃႈ ဢၼ်ၼႆႉ ပေႃးပဵၼ်ၸိူင်ႉၼၼ်မႃး ဢသၢၵ်ႈႁဝ်းၵေႃႈယၢဝ်း ႁႅင်းၵေႃႈမီး ၵိၼ်ၶဝ်ႈၵေႃႈဝၢၼ် ယေႃးၵႃႇတၢင်းၸဵပ်းတၢင်းမႆႈၵေႃႈမီးၼၼ်ႉၼႃႇ ယေႃးၵႃႇတၢင်းၶႆႈတၢင်းပဵၼ်ၵေႃႈၵႄႇၼၼ်ႉၼႃႇ မီးတႄႉဝႃႈၼင်ႇၵဝ်ႇ။ ဢၼ်မၼ်းမီးယေႃးၵႃႇၼႆႉၵေႃႈ ပိူဝ်ႈၸႂ်ပဵၼ်ႁူဝ်ၼႃႈမၼ်း ၸွင်ႇဝႃႈ ယေႃးၵႃႇၸႂ်ၼႆႉ မၼ်းမီးယူႇ 32၊ ယေႃးၵႃႇသူပ်းၼႆႉ မီး 32၊ ယေႃးၵႃႇတူဝ်ၼႆႉ မီး 32၊ ယေႃးၵႃႇတင်းသဵင်ႈၼႆႉ မီးယူႇ 96 မဵဝ်းဢႃႈ။ ပေႃးမႃးပွင်ၵၼ် ပေႃးမႃးပွင်း ဢတိၵႃလ ပူၼ်ႉမႃးလႄႈသင် ပၸ်ႉၸုပၼ်ႇ မိူဝ်ႈလဵဝ်လႄႈသင် ဢၼႃႇၵၢတ်ႈလႄႈသင် ပေႃးပွင်းၵၼ်သဵင်ႈသဵင်ႈၼႆႉ မၼ်းမီးယူႇ 108 ဢႃႈ ယေႃးၵႃႇၼႆႉ ၼမ်ၼမ်ၵေႃႈ ၵွပ်ႈပိူဝ်ႈၼၼ် ပေႃးယူႇတီႈလႂ် ၸႂ်ႁဝ်းၵတ်းၵတ်းယဵၼ်ယဵၼ် လီလီသိူဝ်းသိူဝ်းယူႇၼႆတႄႉၵေႃႈ ဢၼ်ၼၼ်ႉ ယေႃးၵႃႇၵေႃႈဢမ်ႇပဵၼ် ႁႅင်းႁဝ်းၵေႃႈမီး ဢသၢၵ်ႈၵေႃႈယၢဝ်း ၵိၼ်ၶဝ်ႈၵေႃႈဝၢၼ် ဢၼ်ၼႆႉၵေႃႈ ယုမ်ႇဝႃႈ ၵေႃႉလႂ်ၵေႃႉၼၼ်ႉၵေႃႈ တေသူးတွင်းၶႂ်ႈပဵၼ်ၸိူင်ႉၼၼ်ယူႇၼင်ႇၵဝ်ႇဢႃႈ။ ပေႃးမၼ်းထိုင်ၶိင်ႇထိုင်ၶၢဝ်းမၼ်းတိူဝ်ႉၵေႃႈ မၼ်းၵေႃႈဢမ်ႇပႆႇၶႂ်ႈတၢႆတိူဝ်ႉၼႃႇ။ ၵွပ်ႈပိူဝ်ႈလူဝ်ႇႁဵတ်းတၢင်းလီလႆႈထၢင်ႇၼမ်ႁူႉလူး ဝၼ်းၼိုင်ႈၵေႃႈၶႅၼ်းဝၼ်းၼိုင်ႈၼႃႇ ပၢတ်ႈၼိုင်ႈၵေႃႈၶႅၼ်းပၢတ်ႈၼိုင်ႈၼႃႇ လိူၼ်ၼိုင်ႈၵေႃႈၶႅၼ်းလိူၼ်ၼိုင်ႈၼႃႇ ပီၼိုင်ႈၵေႃႈယင်းၶႅၼ်းပီၼိုင်ႈလူး။ ပေႃးမၼ်းယူႇလႄႈ ယင်းတိုၵ်ႉမီးၵႃႈမီးၶၼ်ယူႇၵေႃႈ ထုၵ်ႇလီယူႇယူႇ။ ပေႃးယူႇလႄႈ မၼ်းမီးၵႃႈမီးၶၼ်ၼႆ လူဝ်ႇတၢႆဝႆးဝႆး။ ပေႃးယူႇႁဵတ်းဢၵုသူဝ်ႇတိၵ်းတိၵ်းၵေႃႈ မၼ်းလူဝ်ႇတၢႆဝႆးဝႆးဢႃႈ။ ပေႃးဢမ်ႇၸႂ်ႈ ဢၵုသူဝ်ႇမၼ်းတေၼမ်လူး။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ဢၼ်တီႈဝႃႈမႃး လွင်ႈတြႃး လွင်ႈတူဝ်လွင်ႈၸႂ်ၼၼ်ႉ လွင်ႈၸဵပ်းလွင်ႈဝေႇတၼႃႇၼၼ်ႉၼႆႉၵေႃႈ ၶႂ်ႈႁႂ်ႈႁူႉတီႈၵႂႃႇတီႈမႃး မၼ်းဢမ်ႇၸႂ်ႈဝႃႈ ႁဝ်းလႃႈလီႈဢဝ်မႃးလၢတ်ႈ ဢမ်ႇၸႂ်ႈ။ ၽြႃးပုတ်ႉထၸဝ်ႈႁဝ်းၵေႃႈ ႁေႃးဝႆႉၼင်ႇၵဝ်ႇ။ ပေႃးၶႂ်ႈဢသၢၵ်ႈယၢဝ်း ၶႂ်ႈမီးႁႅင်း ၵိၼ်ၶဝ်ႈဝၢၼ် မီးယေႃးၵႃႇၼၼ်ႉ ၼႂ်းသီႇမဵဝ်းၼႆႉ လူဝ်ႇလႆႈႁဵတ်းမိူၼ်ဝႃႈမႃးၼႆဝႃႈ။ မိူၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၵၼ်ၸိူင်ႉၼၼ်ၼႃႇ။ ၸႂ်ဢၼ်ဝႃႈၼၼ်ႉ ၵမ်းပူၼ်ႉတၢင်းလင်ၼႆႉ ၵမ်းပွင်တၢင်းၼႃႈၼႆႉ ၵမ်းၵေႃႈယဝ်ႉပူၼ်ႉသင်ၼႆႉ ပေႃးႁဝ်းႁူႉႁၼ်တၼ်းၸွမ်းၸႂ်ၼႆၸိုင် ဢေႃႈ မိူဝ်ႈလဵဝ်ၼႆႉ မၼ်းတိုၵ်ႉဝူၼ်ႉလွင်ႈတၢင်းလင်ယူႇလူး မီးဢၵျူဝ်းၽွၼ်းလီသင်ၼႆၵေႃႈ ႁဝ်းၵေႃႈတၢၼ်ႇတေဝူၼ်ႉၼမ်ၵေႃႈ ဝူၼ်ႉၵႄႈၵႂႃႇ ဢမ်ႇဝူၼ်ႉတႄႉၵေႃႈ ဢမ်ႇဝႃႈလႆႈ။ ၵူၺ်းၵႃႈ တၢၼ်ႇတေဝူၼ်ႉၵႄႈၵေႃႈ မၼ်းဢမ်ႇဝူၼ်ႉပႅတ်ႈဢႃႈ ဢမ်ႇၸဵၼ်းၸႃးပႅတ်ႈဢႃႈ ၵေႃႈယင်းသၵ်ႉသႃႇၼၼ်ႉၼႃႇ ပေႃးႁူႉဝႃႈမၼ်းဢမ်ႇလီၵေႃႈ ဢမ်ႇထုၵ်ႇတေဝူၼ်ႉၼၼ်ႉၼႃႇၼေႃႈ။ တၢင်းၼႃႈၼၼ်ႉၵေႃႈ မိူၼ်ၵၼ်ၼႃႇ ထုၵ်ႇတေဝူၼ်ႉၼမ်ၵေႃႈ ဝူၼ်ႉၵႄႈ ထုၵ်ႇတေဝူၼ်ႉၵႄႈၵေႃႈ မၼ်းၵေႃႈဢမ်ႇဝူၼ်ႉပႅတ်ႈဢႃႈ။ ဢၼ်မၼ်းႁၼ်ယူႇၼၼ်ႉ ထုၵ်ႇတေဝူၼ်ႉ ဢၼ်မၼ်းဝူၼ်ႉယူႇၼၼ်ႉ ထုၵ်ႇတေႁၼ်ၵေႃႈ မၼ်းၵေႃႈၶဝ်ႈၸႂ်မႃးၼႃႇ။ ပၸ်ႉၸုပၼ်ႇၼၼ်ႉဝႃႈၼၼ်ႉ တေလႆႈတူၺ်းၼႂ်းပၸ်ႉၸုပၼ်ႇ တီႈမၼ်းၵိူတ်ႇၶိုၼ်ႈယူႇ ၽွင်းယၢမ်းမိူဝ်ႈလဵဝ်။ မိူၼ်ၼင်ႇႁဝ်းမႃးၼင်ႈတြႃးၼႆႉၵေႃႈ ႁႂ်ႈႁဝ်းၶုၵ်းၸႂ်လႆႈတြႃး ဢၼ်မၼ်းၵိူတ်ႇၶိုၼ်ႈ ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉႁိုဝ် တူဝ်ႁဝ်းၸႂ်ႁဝ်း ဢၼ်ဝႃႈၼၼ်ႉ ႁႂ်ႈႁူႉႁၼ်တၼ်းၸွမ်း တီႈၸႂ်ဢၼ်မၼ်းပဵၼ်ယူႇ။ ဢၼ်ၼႆႉ ပိူၼ်ႈႁွင်ႉဝႃႈပဵၼ်တြႃး။ ဢမ်ႇၸႂ်ႈဝႃႈ ႁဝ်းတူၺ်းၸႂ်လၢႆလၢႆၵေႃႈလႆႈ မၼ်းဢမ်ႇၸႂ်ႈတြႃး ဢမ်ႇၸႂ်ႈ။ ဢၼ်ႁဝ်းတူၺ်းၸႂ်ၼႆႉၵေႃႈ မၼ်းၵေႃႈပဵၼ်တြႃးၼၼ်ႉၼႃႇ။ ဢၼ်လႂ်မၼ်းပဵၼ်တြႃးဝႃႈၼႆႉ မၼ်းဢမ်ႇမီးၼႃႇ ပေႃးႁဝ်းမေႃဢဝ်မႃးၸႂ်ႉ။ ၵေႃႈၼႆ သၢမ်မႃး လွင်ႈပျေႃႇ လွင်ႈမူၼ်ႈ လွင်ႈသိူဝ်းၼၼ်ႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ပျေႃႇလွၵ်းလွၵ်းလၢႆလၢႆတႄႉၵေႃႈ တီႈဝႃႈမၼ်းယူႇသေႇသေႇ ယူႇလႆႈတလွတ်ႇဝေးလႃးၼႃႇ ၼႆၵေႃႈ သမ်ႉဢမ်ႇၸႂ်ႈလူး။ ၵေႃႈ ပေႃးမၼ်းမႃးၵေႃႈၵႂႃႇ ဢၼ်ပျေႃႇမူၼ်ႈသိူဝ်းၼၼ်ႉ တုၵ်ႉၶၼၼ်ႉ ပေႃးမၼ်းမႃးယဝ်ႉၵေႃႈၵႂႃႇ မၼ်းယူႇတႄႉတႄႉလႆႈ တုၵ်ႉၶလႄႈသုၶၼၼ်ႉ။ ႁဝ်းတေၵႂႃႇတိတ်းၸပ်းၵပ်းဢၼ်သုၶ ႁႂ်ႈမၼ်းမႃးယူႇသေႇသေႇ မၼ်းၵေႃႈဢမ်ႇပဵၼ်လႆႈ။ မၢင်ပွၵ်ႈ ဢၼ်ၵူၼ်းႁဵတ်းတြႃးၼႆႉတႄႉၼႆႉ ၼင်ႈၸဵပ်းၵေႃႈ ပေႃးဢမ်ႇမီးၵေႃႈမီးၼႃႇ။ ၶႂ်ႈမၼ်းမႃးဝႆးဝႆး မၼ်းၵေႃႈသမ်ႉၼၢၼ်းမႃးၼင်ႇၵဝ်ႇ။ ပေႃးပိူၼ်ႈယၢမ်ႈႁဵတ်းတြႃး မၢင်ပွၵ်ႈ ပေႃးမႃးၼင်ႈၼႆ မၼ်းပေႃးၸဵပ်းဢဝ်ၼႃႇ။ ပေႃးဢမ်ႇၶႂ်ႈယူႇၼိမ် ယူႇသိူဝ်း ယူႇသဝ်းလႆႈဢဝ်ၼႃႇ တီႈလႂ်ၵေႃႈၸၢင်ႈမီး။ ၵမ်ႈၼမ်ၼႆႉ မၼ်းၸဵပ်းၼၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆ ဢၼ်တုၵ်ႉၶတႄႉၵေႃႈ မၼ်းယူႇလႆႈတႄႉ ယႃႇပေၵႂႃႇၵူဝ်မၼ်း။ ၵမ်းပေႃးယဝ်ႉ မၼ်းတေၵႂႃႇ။ သုၶၼၼ်ႉၼႆၵေႃႈ မၼ်းယူႇထႃႇဝရ မၼ်ႈၵိုမ်းလႆႈတႄႉ ယႃႇပေၼႅတ်ႈၸူမ်းတိူဝ်ႉ။ ၵမ်းပေႃးယဝ်ႉ မၼ်းတေၵႂႃႇမိူၼ်ၵၼ်ၼႃႇ။ မၼ်းပဵၼ်ၶႅၵ်ႇႁဝ်းၵူၺ်းၼၼ်ႉ။ ပေႃးမၼ်းမႃးၵေႃႈ မိူဝ်းၶိုၼ်းၼႃႇ။ ႁဝ်းယႃႇပေၵႂႃႇသူၼ်ၸႂ်မၼ်း။ ၵွပ်ႈပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းၵေႃႈၸင်ႇတေလႆႈဢဝ် လွင်ႈၽြႃးပုတ်ႉထၸဝ်ႈႁဝ်း လႆႈႁေႃးထမ်ႇမတေႇသၼႃႇမႃး ၵပ်းၵၢႆႇလူၺ်ႈ လွင်ႈဢၼ်ႁဝ်းလႆႈမႃးပိုတ်ႇဢၼတ်ႉတ ႁဝ်းလႆႈဢဝ်ပိူင်ဢၼတ်ႉတဝိပသ်သၼႃႇၼႆႉ လႆႈမႃးႁဵတ်းပဵၼ်ၵၢၼ်တြႃးၵႂႃႇ။ ၵွပ်ႈပိူဝ်ႈပိူင်ဢၼတ်ႉတၼၼ်ႉ မၼ်းပဵၼ်ပိူင်ၶွင်ၽြႃးပုတ်ႉထၸဝ်ႈႁဝ်း ႁဵတ်းဝႆႉတင်ႈတႄႇၵွၼ်ႇ ႁဵတ်းဝႆႉတင်ႈတႄႇမိူဝ်ႈလႂ် ဢၼ်ဝႃႈၼၼ်ႉ မိူဝ်ႈၽြႃးပုတ်ႉထၸဝ်ႈႁဝ်း လႆႈတြတ်ႉသရူႉပဵၼ်သမ်ႇမႃႇသမ်ႇပုတ်ႉထၸဝ်ႈၼၼ်ႉ ၼႂ်းၶၢဝ်းတၢင်း 3 လိူၼ်ၼႆႉ သူၺ်ႇဝိမုတ်ႉတိ ၶဝ်ႈၽြႃးသမႃႇဝၢတ်ႈယူႇသေႇသေႇ ၵွပ်ႈပိူဝ်ႈဢမ်ႇပႆႇႁေႃးတြႃးပၼ်တီႈလႂ်တိူဝ်ႉ။ ၵွပ်ႈပိူဝ်ႈမိူဝ်ႈလိူၼ် 7 မူၼ်းၼၼ်ႉ ၽြႃးပုတ်ႉထၸဝ်ႈႁဝ်း လႆႈတြတ်ႉသရူႉပဵၼ်သမ်ႇမႃႇသမ်ႇပုတ်ႉထၸဝ်ႈယဝ်ႉၼႆၵေႃႈ ၼႂ်းၶၢဝ်းတၢင်း 3 လိူၼ်ၼႆႉ ဢမ်ႇပႆႇၵႂႃႇႁေႃးတြႃးတီႈလႂ်တိူဝ်ႉ။ မၼ်းၸဝ်ႈၸင်ႇလႆႈမႃးဝူၼ်ႉၶူၼ်ႉတူၺ်းလီလီဝႃႈ တြႃးၼႆႉ မၼ်းလိုၵ်ႉလမ်ႇၵမ်ႇၽီႇၼႃႇ ၼႆဝႃႈ။ ဢၼ်တႃႇၵဝ်တေႁေႃးၼႆႉ ၵဝ်ဢမ်ႇႁေႃးယဝ်ႉ ၼႆဝႃႈ။ ၵူၼ်းတီႈၶဝ်ႈၸႂ်ၼႆႉ ယၢပ်ႇဝႃႈ တြႃးၼႆႉ။ ပေႃးဝႃႈမၼ်းဝူၼ်ႉၶုၵ်းၸႂ်လႆႈၸိူင်ႉၼႆယဝ်ႉၸိုင်ၼႆ မႁႃႇၽူမ်းၼႆႉ လႆႈႁူႉၸႂ်ၽြႃးပုတ်ႉထၸဝ်ႈႁဝ်းၵေႃႈ ဝိၼ်မႃး ၸူဝ်ႈလဵတ်ႈမိုဝ်းဢွၼ်ႇၵမ်းလဵဝ်ၵေႃႈ မႃးယူႇသွင်ႇၼႃႈၽြႃးပဵၼ်ၸဝ်ႈႁဝ်းၵမ်းလဵဝ် မႃးတွင်ႉပၢၼ်ၼႃႇ တွင်ႉပၢၼ် ဢေႃႈ ဝႆႈသႃထိုင်ၽြႃးပုတ်ႉထၸဝ်ႈႁဝ်းၶႃႈ ယႃႇပေဝႃႈၸိူင်ႉၼၼ်ၶႃႈ။ ၸဝ်ႈႁဝ်းလႆႈသၢင်ႈထႅမ်ပႃႇရမီႇမႃးၼႆႉ ၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ဢမ်ႇၸႂ်ႈဝႃႈပုၼ်ႈတႃႇၸဝ်ႈႁဝ်းၵေႃႈလဵဝ်လူးဝႃႈ။ ၵွပ်ႈပိူဝ်ႈၸဝ်ႈႁဝ်းၼႆႉ ၶႂ်ႈၶျွတ်ႈဢဝ်သတ်ႉတဝႃႇတင်းမူတ်းတင်းသဵင်ႈ ဢွၵ်ႇပူၼ်ႉမူၼ်ႈလွတ်ႈ ၼႂ်းၶွၵ်ႈတၢႆၶွၵ်ႈၵိူတ်ႇ ၼႂ်းဢေႃးၶႃႉလူင်သီႇမႄႈလႄႈ ၸဝ်ႈႁဝ်းၸင်ႇလႆႈမီး လွင်ႈတၢင်းယိူင်းဢၢၼ်းၸိူင်ႉၼႆ ၼႆဝႃႈ ၶႅၼ်းတေႃႈ ၸဝ်ႈႁဝ်းလႆႈႁပ်ႉၼိမၼ်ႇတရႃႇၶွင်ၶႃႈ တၵႃႇႁေၵမ်း ၼႆဝႃႈ ၵူၼ်းႁဝ်းၼႆႉ ၼႆၵေႃႈ မၢင်ၵေႃႉၼႆႉ ၽူၼ်မၼ်းၶဝ်ႈတႃၼႆႉ မၼ်းၸႂ်ႈဝႃႈၶဝ်ႈၼမ်ဝႃႈ ပေႃးသုၵ်ႈၵမ်းၼိုင်ႈၵေႃႈ ႁၼ်ယူႇၼင်ႇၵဝ်ႇဝႃႈ ၵူၼ်းႁဝ်းၼႆႉၵေႃႈ မိူၼ်ၵၼ်ဝႃႈ မၢင်ၵေႃႉၵေႃႈ မီးပိင်ႇၺႃႇဝႃႈ ဢမ်ႇၸႂ်ႈဝႃႈ ၼူၵ်ႇၼႃၵူႈၵေႃႉၵေႃႉဝႃႈ။ သင်ဝႃႈ ၸဝ်ႈႁဝ်းၵႂႃႇႁေႃးပၼ်ပုၼ်ႈတႃႇၵူၼ်း 100,000 ၼႆတႄႉ သင်ဝႃႈ ၵူၼ်းၼၼ်ႉ ပွင်ႇၸႂ်ၵႂႃႇၼိုင်ႈၵေႃႉၵေႃႈ ပဵၼ်ၼမ်မျၢတ်ႈယဝ်ႉဝႃႈ။ ၼႂ်းသႅၼ်ၵေႃႉၼၼ်ႉ ဢမ်ႇၸႂ်ႈဝႃႈ ႁိုဝ်ပွင်ႇၸႂ်ၵႂႃႇတင်းသႅၼ်ၵေႃႉ ဢမ်ႇၸႂ်ႈ၊ ပဵၼ်ၼမ်မျၢတ်ႈၸဝ်ႈႁဝ်း ၼႆဝႃႈ။ ဢၼ်ၼႆႉ မၼ်းပဵၼ်ထုင်းၸၢမ်ႇၶွင်ၽြႃးပုတ်ႉထၸဝ်ႈ ၵူႈသူသူဝႃႈ။ ပေႃးဝႃႈလႆႈတြတ်ႉသရုပဵၼ် သမ်ႇမႃႇသမ်ႇပုတ်ႉထမႃးၼႆၼႆႉ တိုၼ်းတေလႆႈဝူၼ်ႉၸိူင်ႉၼႆဝႃႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉ ၽြႃးပုတ်ႉထၸဝ်ႈႁဝ်း ၸင်ႇတေမႃးဝူၼ်ႉတူၺ်းလီလီဝႃႈ တြႃးၼႆႉ တေလႆႈႁဵတ်းၸိူင်ႉႁိုဝ် တေလႆႈသွၼ်ဢၼ်လႂ်ဢွၼ်တၢင်း ပိူၼ်ႈၸင်ႇတေၶဝ်ႈၸႂ်။ ၸင်ႇတေမႃးဝူၼ်ႉလွၵ်ႇဝူဝ်းၼၼ်ႉၼႃႇ၊ လွၵ်ႇဝူဝ်းသီႇလွၵ်ႇၼၼ်ႉ။ လွၵ်ႇဝူဝ်းဢၼ်ၼိုင်ႈၼၼ်ႉ မၼ်းၸူဝႆႉ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆႉ ပေႃးဝႃႈသၢႆလႅတ်ႇမၼ်းထွင်ႇမႃးယဝ်ႉၼႆၵေႃႈ မၼ်းတေၵီႈဝႃႈ။ ၵူၼ်းၼၼ်ႉ မၢင်ၵေႃႉၼၼ်ႉ မၼ်းမီးပိင်ႇၺႃႇယူႇဝႃႈ သင်ဝႃႈႁေႃးတြႃး ႁေႃးငဝ်ႈမၼ်းၵမ်းၵူၺ်းၼႆၵေႃႈ မၼ်းၵေႃႈၸၢင်ႈလႆႈတြႃးဝႃႈ။ ဢၼ်ၼႆႉဢၼ်ၼိုင်ႈဝႃႈ။ ၵေႃႈၼႆ သွင်မႃးၼႆႉ လွၵ်ႇဝူဝ်းဢၼ်ၼိုင်ႈၼၼ်ႉ မၼ်းၵႃႈႁႃတေၽုတ်းဢွၵ်ႇမႃးၼိူဝ်ၼမ်ႉၵူၺ်း၊ ပေႃးမိူဝ်ႈၽုၵ်ႈမိူဝ်ႈႁိုဝ်းမႃး မၼ်းၽုတ်းမႃး။ ဢၼ်ၼၼ်ႉၵေႃႈ ၸၢင်ႈၵီႈယူႇဝႃႈ၊ ပေႃးမႃးတိူဝ်ႉသႂ်ႇသၢႆလႅတ်ႇၼႆၵေႃႈ လွၵ်ႇဝူဝ်းၼႆႉ မၼ်းၸၢင်ႈၵီႈဢွၵ်ႇမႃးယူႇၼင်ႇၵဝ်ႇဝႃႈ။ သင်ဝႃႈမၼ်းၵိူတ်ႇမႃးတီႈလူမ် တီႈဝူၺ်ႇ တီႈႁၢင် တီႈၸႃႉၵေႃႈ မိူၼ်ၵၼ်ယူႇ။ မၼ်းၵိူတ်ႇမႃးတီႈဢၼ်လီသေတႃႉၼႆၵေႃႈ ပေႃးဝႃႈမၼ်းလႆႈၽုတ်းဢွၵ်ႇမႃးၼိူဝ်ၼမ်ႉယဝ်ႉၵေႃႈ မၼ်းလႆႈမႃးႁပ်ႉႁူႉထွမ်ႇ ၺႃးသႅင်လႅတ်ႇ ပိူၼ်ႈႁွင်ႉဝႃႈ ထွမ်ႇသဵင်ထမ်းၽြႃးပုတ်ႉထၸဝ်ႈႁဝ်းၵေႃႈ မၼ်းၸၢင်ႈၵီႈယူႇဢႃႈ။ လွၵ်ႇဝူဝ်းထူၼ်ႈသွင်ၼၼ်ႉၼႆႉ ထွမ်ႇတြႃးတေႃႇထိုင်ပေႃးသုတ်းဝႃႈ မၼ်းၸင်ႇတေလႆႈတြႃးဝႃႈ။ မၢင်ၵေႃႉၼႆႉ မၼ်းထွမ်ႇၵမ်းၼိုင်ႈၵေႃႈ လႆႈတြႃးၵမ်းလဵဝ်ဢႃႈ၊ မၼ်းလူဝ်ႇထွမ်ႇၼမ်သင်။ ၵူၼ်းမၢင်ၸဝ်ႈမၢင်ပႃးၼႆႉ ၶဝ်မီးပိင်ႇၺႃႇလူး၊ တေႃႈၼင်ႇ မိူၼ်ၼင်ႇၸဝ်ႈပႃႇႁိယႃႉၼၼ်ႉ တီႈပဵၼ်ပႃႇႁိယႃႉၼၼ်ႉ ပေႃးဝႃႈမၼ်းလႆႈႁေႃးတြႃးပၼ်ၸဝ်ႈပႃႇႁိယႃႉယဝ်ႉၼႆႉ ႁူတီႈဢၼ်မိူဝ်းလႆႈယိၼ်းယူႇၵေႃႈ ႁူႉဝႃႈယိၼ်းလၢႆလၢႆၵူၺ်း၊ မၼ်းမီးပိူၼ်ႈမီးၶဝ် မီးၵဝ်မီးႁဝ်း။ မၢၵ်ႇတႃတီႈဢၼ်မိူဝ်းႁၼ်ယူႇၼၼ်ႉၼႆႉၵေႃႈ ႁိုဝ်ႁူႉဝႃႈႁၼ်လၢႆလၢႆၵူၺ်း၊ ပိူၼ်ႈၵေႃႈဢမ်ႇမီး ႁဝ်းၵေႃႈဢမ်ႇမီး ၶဝ်ၵေႃႈဢမ်ႇမီး။ ဢၼ်ႁၢင်ႈၼႆႉၵေႃႈ ပဵၼ်ႁၢင်ႈလၢႆလၢႆၵူၺ်း၊ ဢၼ်သဵင်ၼႆႉၵေႃႈ ပဵၼ်သဵင်လၢႆလၢႆၵူၺ်း၊ ဢမ်ႇဝႃႈလႂ် မၼ်းပဵၼ်ဢၼတ်ႉတ။ ႁေႃးၵၼ်ၼႆၵူၺ်းတႄႉ ပႃႇႁိယႃႉၼႆႉ တူၵ်းပဵၼ်ၽြႃးဢရႁၼ်ႇၵႂႃႇၵမ်းလဵဝ်၊ တူၵ်းပဵၼ်ရႁၢၼ်းတႃႇၵႂႃႇၵမ်းလဵဝ်။ တၢၼ်ႇၼၼ်ႉၼႃႇ မၼ်းမိူၼ်လွၵ်ႇဝူဝ်းလႄႈ မၼ်းၶိုၼ်ႈမႃးၼိူဝ်ၼမ်ႉမႃးဝႃႈ ပေႃးမႃးထွင်ႇသၢႆလႅတ်ႇၵေႃႈ ၵီႈၵမ်းလဵဝ်။ ဢၼ်ၼၼ်ႉပဵၼ်ၵေႃႉၼိုင်ႈဝႃႈ။ မၢင်ၵေႃႉၼႆႉ တေလႆႈႁေႃးတြႃး မွၵ်ႇထိုင်ဢၵျွင်းဝၼ်းလင် ၸၢတ်ႈလင်ပၢၼ်ၵွၼ်ႇၼႆႉ မီးသင်ပွင် ႁဝ်းလႆႈပဵၼ်သင်ၵၼ်မႃး။ ပေႃးႁေႃးတြႃး ပေႃးတြႃးသုတ်းၵႂႃႇယဝ်ႉၼႆ ၸင်ႇတေလႆႈတြႃး။ မၼ်းမိူၼ်လွၵ်ႇဝူဝ်း ဢၼ်တီႈမၼ်းတေၽုတ်းဢွၵ်ႇမႃး မိူဝ်ႈႁိုဝ်းမိူဝ်ႈသိုၼ်းၼႆႉ မိူဝ်ႈႁိုဝ်းမိူဝ်ႈၼိုင်ႈၼႆႉ။ ဢၼ်ၼႆႉ လွၵ်ႇဝူဝ်းသွင်ဝႃႈ။ ၵေႃႈၼႆ လွၵ်ႇဝူဝ်းထူၼ်ႈသၢမ်ၼၼ်ႉၼႆႉ မၼ်းၵႃႈႁႃၽုတ်းၶိုၼ်ႈမႃးယူႇၵၢင်ၼမ်ႉဝႃႈ။ လွၵ်ႇဝူဝ်းမဵဝ်းၼၼ်ႉၼၼ်ႉၼႆႉ ထွမ်ႇတြႃးဢိတ်းဢိတ်းၵေႃႈ ဢမ်ႇၶဝ်ႈၸႂ်၊ ထွမ်ႇတေႃႇထိုင်ပေႃးသုတ်းၵေႃႈ ဢမ်ႇၶဝ်ႈၸႂ်၊ ပႆႇပွင်ႇၸႂ်တိူဝ်ႉ။ ယဝ်ႉၵေႃႈ ဢဝ်တြႃးတီႈဢၼ်တူဝ်ၸဝ်ႈၵဝ်ႇ လႆႈထၢမ် လႆႈထွမ်ႇ လႆႈတွင်းယဝ်ႉ ဢဝ်မႃးၸၢင်ႈတိုဝ်းၵမ် တေႃႇထိုင်ႁဵတ်းတႄႉတႄႉၼႃႇၼႃႇၼႆႉ မၼ်းၸင်ႇတေလႆႈတြႃးဝႃႈ။ ဢၼ်ၼႆႉသၢမ်ဝႃႈ။ ၵေႃႈၼႆ ၵေႃႉထူၼ်ႈသီႇၼႆႉ ႁဵတ်းၵေႃႈႁဵတ်းတႄႉ ပီၼႆႉၵေႃႈဢမ်ႇလႆႈ မိူဝ်းၼႃႈၼႆႉ ပိူၼ်ႈႁွင်ႉဝႃႈ ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ မၼ်းမီးသီႇၼႃႈ။ ထွမ်ႇမိူဝ်ႈၼႆႉတင်းဝၼ်းၵေႃႈဢမ်ႇလႆႈ၊ ထွမ်ႇတင်းပၢတ်ႈၵေႃႈဢမ်ႇလႆႈ၊ ထွမ်ႇတင်းလိူၼ်ၵေႃႈဢမ်ႇလႆႈ၊ ထွမ်ႇတင်းပီၵေႃႈဢမ်ႇလႆႈ။ မၢင်ၵေႃႉၼႆႉ ထွမ်ႇဢမ်ႇလႆႈ ႁဵတ်း ႁဵတ်းၸၢင်ႈတိုဝ်းၵမ်ၵႂႃႇ တေႃႇထိုင်ၸမ်ပေႃးတေတၢႆ ၸင်ႇတေလႆႈၵေႃႈမီး။ မၢင်ပွၵ်ႈတၢႆၵႂႃႇယဝ်ႉၵေႃႈ ၵႂႃႇလႆႈၼႂ်းမိူင်းသဝၼ်ၼႆႉၵေႃႈမီး။ ဢၼ်ၼႆႉပဵၼ်လွၵ်ႇဝူဝ်းထူၼ်ႈသီႇဝႃႈ။ ၽြႃးပုတ်ႉထၸဝ်ႈႁဝ်းမႃးဝူၼ်ႉတူၺ်းၸိူင်ႉၼႆယဝ်ႉၼႆ ၸင်ႇ ၵဝ်တေၵႂႃႇႁေႃးတြႃးၽႂ် ပၼ်ၽႂ်ဢွၼ်တၢင်း။ ၸင်ႇၶုၵ်းၸႂ်လႆႈ ဢၼ်သြႃႇမၼ်းၼၼ်ႉၼႃႇ မိူဝ်ႈမၼ်းတိုၵ်ႉဢွၵ်ႇထိူၼ်ႇၼၼ်ႉ မၼ်းၵႂႃႇႁႃ ရသေႉၼႆႉ ႁႃၸဝ်ႈလိုဝ်ႇသီႇ ဢႃႇရႃႇရရသေႉ လႄႈ ဢုတၵရသေႉ။ မၼ်းၸင်ႇတေၶုၵ်းၸႂ်လႆႈ ဢႃႇရႃႇရရသေႉမႃးယဝ်ႉၼႆၸိုင် ဢႃႇရႃႇရရသေႉၵေႃႈ ၵႃႈႁႃတၢႆၵႂႃႇ ဢမ်ႇၵီႈဝၼ်းၼႆႉ သုမ်းလူင်သုမ်းလၢင်ဢဝ်ဝႃႈ ၵဝ်ဢၢၼ်းတေၵႂႃႇႁေႃးတြႃးပၼ်မၼ်း။ ၶဝ်ၸိူဝ်းၼႆႉၼႆႉ ၶဝ်ပဵၼ်ၵူၼ်းမီးပိင်ႇၺႃႇဝႃႈ ပေႃးလႆႈႁေႃးတြႃးငဝ်ႈမၼ်းၼိတ်းၼိုင်ႈၵေႃႈ လႆႈတြႃးၵမ်းလဵဝ်ဝႃႈ။ ဢၼ်ၼႆႉၵေႃႈ ၵႃႈႁႃတၢႆၵႂႃႇ မိူဝ်ႈ 7 ဝၼ်းပူၼ်ႉမႃးၵူၺ်းၼႆႉ မၼ်းသမ်ႉတၢႆၼႆႉ မၼ်းၵေႃႈယူႇတီႈမိူင်းသၢင် ၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼၼၼ်ႉ ဢမ်ႇၸၢင်ႈၵႂႃႇၶျွတ်ႈလႆႈဝႃႈ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းမီးဢၼ်လဵဝ်ၵူၺ်းဝႃႈ။ ၵွပ်ႈပိူဝ်ႈၼၼ်လႄႈ ႁၢင်ႈၵေႃႈဢမ်ႇမီး မၼ်းမီးၼၢမ်ႇလၢႆလၢႆၵူၺ်းၼႃႇ မၼ်းဢမ်ႇႁူႉသိုၵ်းတူဝ်သင်ဢႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ၽြႃးပုတ်ႉထၸဝ်ႈႁဝ်းၼႆႉ ဢမ်ႇၸၢင်ႈၵႂႃႇၶျွတ်ႈလႆႈဝႃႈ။ ၵမ်းၼႆႉ ဝူၼ်ႉထိုင် ဢုတၵယသေႇၼၼ်ႉ ၼႆႉၵေႃႈ မိူၼ်ၵၼ်ၸိူင်ႉၼၼ်။ ဢၼ်ၼႆႉၵေႃႈ ၵႃႈႁႃတၢႆၵႂႃႇၵႄႈ ဢမ်ႇၸၢင်ႈၵႂႃႇၶျွတ်ႈလႆႈဝႃႈ။ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆ မၼ်းၸင်ႇလႆႈၶုၵ်းၸႂ်လႆႈ ပၼ်ႇၸဝၵ်ႉၵီႇႁႃႈၸဝ်ႈၶဝ်ၼၼ်ႉ ယႃႇမႃးႁဵတ်း ဝေႇယႃႇဝၸ်ႉၸ လႆႈမႃးဢုပထၢၵ်ႈ မိူဝ်ႈမၼ်းၸဝ်ႈတိုၵ်ႉၸၢင်ႈတြႃးယူႇၼၼ်ႉ လႆႈမႃးဢုပထၢၵ်ႈ။ ပေႃးမၼ်းၶုၵ်းၸႂ်လႆႈယဝ်ႉၼႆၵေႃႈ မၼ်းၵေႃႈမိူဝ်းႁႃၶဝ်ၵမ်းၼႆႉ တီႈမိူင်းသူၼ် မွၵ်ႇသူၼ်သင် တီႈမိူင်းပႃႇရႃႇၼသီႇၼၼ်ႉ မၼ်းၵေႃႈယၢင်ႈ မၼ်းၸဝ်ႈၵေႃႈယၢင်ႈမိူဝ်းႁႃၶဝ်။ ပေႃးမိူဝ်းႁႃၶဝ်ယဝ်ႉၼႆ မိူဝ်ႈၽြႃးပုတ်ႉထၸဝ်ႈႁဝ်း ပွၵ်ႈၶိုၼ်းမႃးၵိၼ်ၼမ်ႉၼူမ်း ပွၵ်ႈၶိုၼ်းမႃးၵိၼ်ၶဝ်ႈၼႆၵေႃႈ ၶဝ်ၵေႃႈဝႃႈ ၸဝ်ႈၸၢႆးသိတ်ႉထတ်ႉထၼႆႉ မၼ်းပွၵ်ႈၶိုၼ်းမႃးၵိၼ်ၶဝ်ႈယဝ်ႉ ႁဝ်းဢမ်ႇလူဝ်ႇယူႇလုမ်းလႃးမၼ်းယဝ်ႉ ႁဝ်းၵေႃႈပူၼ်ႉ ႁဝ်းပၢႆႈမၼ်းမိူဝ်းၵေႃႈယဝ်ႉ မၼ်းပဵၼ်လႆႈဢႃႈ ၽြႃးၼႆႉ ၽြႃးၸဝ်ႈၼႆႉ မၼ်းပဵၼ်လႆႈဢႃႈ။ ပေႃးပဵၼ်ၸိူင်ႉၼၼ်ၼႆ ၶဝ်ၵေႃႈၸူၼ်းၵၼ်ပၢႆႈၵႂႃႇ။ ၶဝ်ၵေႃႈသမ်ႉမီးၵတိသၸ်ႉၸႃႇၼိူဝ်ၵၼ်ဝႃႈ ပေႃးဝႃႈၸဝ်ႈၸၢႆးသိတ်ႉထတ်ႉထ ယသေႇမႃးၼႆၼႆႉ ႁဝ်းယႃႇပေတွၼ်ႈႁပ်ႉမၼ်း၊ ႁဝ်းယႃႇပေသိူဝ်ႇတီႈၼင်ႈပၼ်မၼ်း၊ ႁဝ်းယႃႇပေႁပ်ႉဝၢတ်ႇမၼ်းဝႃႈ။ ၶဝ်မီးၵတိသၸ်ႉၸႃႇၸိူင်ႉၼၼ်။ ၵေႃႈၼႆ ပေႃးဝႃႈမၼ်းမိူဝ်းယဝ်ႉၼႆၵေႃႈ ပေႃးထိုင်မိူဝ်ႈၸမ်လိူၼ် 9 မူၼ်းၼႃႇ လိူၼ် 9 ၶဝ်ႈဝႃႇၼၼ်ႉၼႃႇ ပေႃးဝႃႈၶဝ်လႆႈႁၼ်ၸဝ်ႈၸၢႆးသိတ်ႉထတ်ႉထ လႆႈႁၼ်ၽြႃးသမ်ႇမႃႇသမ်ႇပုတ်ႉထၸဝ်ႈႁဝ်းၼၼ်ႉ ပေႃးဝႃႈတူၺ်းမႃးတင်ႈတႄႇၵႆၼႆႉ မၼ်းသပႆႇ မၼ်းႁၢင်ႈလီႁၢင်ႈငၢမ်းၼႃႇဝႃႈ။ ငဝ်းၼႆႉ ပေႃးႁိူဝ်ႈၵႂႃႇ ပေႃးၸိုၼ်ႈပေႃးပွတ်ႇ ယဝ်ႉၵေႃႈ ငဝ်းႁိူဝ်ႈၼႆႉ ဢွၵ်ႇၸွမ်းႁူဝ်မၼ်းၸဝ်ႈ လၢႆးၵႂႃႇလၢႆးပႆမၼ်းၸဝ်ႈၵေႃႈ မၼ်းသပႆႇဢႃႈ။ ပေႃးဝႃႈၶဝ်လႆႈႁၼ်ယဝ်ႉၼႆၼႆႉ ၶဝ်လိုမ်းမူတ်းယဝ်ႉဝႃႈ ၶဝ်လႆႈတူၵ်းလူင်းၵၼ်ၼၼ်ႉ ၶဝ်ၵေႃႈၼႅတ်ႈၵႂႃႇႁပ်ႉဢဝ်ဝၢတ်ႇၽြႃးၸဝ်ႈ၊ ၶဝ်ၵေႃႈၼႅတ်ႈၵႂႃႇပူတီႈယူႇတီႈသဝ်းပၼ်မၼ်းၸဝ်ႈ၊ ၶဝ်ၵေႃႈၼႅတ်ႈၵႂႃႇႁႃၼမ်ႉ တၵ်းၼမ်ႉမႃးပၼ်မၼ်းၸဝ်ႈ။ ၵမ်းၼႆႉ ၶဝ်ၸင်ႇတေဝႃႈ ႁဵတ်းသင်လႃႇ ၸဝ်ႈႁဝ်းမႃးႁဵတ်းသင်ၼႆဝႃႈ။ ၵဝ်တေမႃးႁေႃးတြႃး ႁေႃးထမ်ႇမတေႇသၼႃႇပၼ်သူၼႆဝႃႈ။ မိူဝ်ႈလဵဝ်ၼႆႉ ၵဝ်ပဵၼ်ၽြႃးပုတ်ႉထၸဝ်ႈယဝ်ႉဢႃႈ။ ၵမ်းၼႆႉ ၶဝ်ထဵင်မၼ်းဝႃႈ ၸဝ်ႈႁဝ်း ႁဝ်းလုမ်းလႃးမၼ်းၸဝ်ႈမႃး ပေႃးတၢၼ်ႇၼႆႉ ႁဵတ်းၶဵင်ႈပေႃးတၢၼ်ႇၼႆႉ ယင်းဢမ်ႇပဵၼ်တြႃး ယင်းဢမ်ႇပဵၼ်ၽြႃးၸဝ်ႈၼႆ သမ်ႉမႃးယူႇယူႇ သမ်ႉမႃးပဵၼ်ၽြႃးၸဝ်ႈၼႆ ႁဝ်းဢမ်ႇယုမ်ႇဝႃႈ။ ပွၵ်ႈၶိုၼ်းမႃးၵိၼ်ၶဝ်ႈ မႃးယွၼ်ႇယၢၼ်းၶိုၼ်း သမ်ႉမႃးပဵၼ်ၽြႃးၸဝ်ႈၼႆ။ ၵမ်းၼႆႉ ၽြႃးပုတ်ႉထၸဝ်ႈႁဝ်းထၢမ်ၶဝ်ဝႃႈ ဢၼ်သူႁဵတ်းၵေႃႉၵဝ်မႃးၼႆႉ ၵဝ်ယၢမ်ႈလၢတ်ႈၼႄသူယူႇၼႃႇ ဝႃႈၵဝ်ၼႆႉပဵၼ်ၽြႃးၸဝ်ႈ ယၢမ်ႈလၢတ်ႈဝႃႈ။ ဢၼ်ၼႆႉၵဝ်လၢတ်ႈဢႃႈ ပေႃးသူၶႂ်ႈထွမ်ႇတြႃးၵေႃႈ လိူင်ႈတၢင်းလင်ၼႆႉ ဢဝ်ဝႆႉၵမ်းၼိုင်ႈၵွၼ်ႇ ၼႆဝႃႈ။ ပေႃးသူၶႂ်ႈထွမ်ႇတြႃးၵေႃႈ ၵဝ်တေႁေႃးပၼ်သူၼႆ။ ပေႃးထိုင်ၵၢင်ၶမ်ႈၵၢင်ၶိုၼ်းမႃး မိူၼ်ၼင်ႇႁဝ်းၼင်ႈတြႃးၸိူင်ႉၼႆဢႃႈ ပၼ်ႇၸဝၵ်ႉၵီႇႁႃႈၸဝ်ႈၼႆႉၵေႃႈ ဝႅတ်ႈလွမ်ႉၽြႃးပုတ်ႉထၸဝ်ႈႁဝ်းဝႆႉ။ ပေႃးဝႅတ်ႈလွမ်ႉၽြႃးပုတ်ႉထၸဝ်ႈႁဝ်းဝႆႉၼႆၵေႃႈ ပုတ်ႉထၸဝ်ႈႁဝ်းႁေႃးထမ်ႇမသၸ်ႉၸႃႇၼၼ်ႉၼႃႇ ထမ်ႇမသဵတ်ႈၸႃႇၼၼ်ႉၼႃႇ ဢၼ်ပိူၼ်ႈၸုမ်းထမ်ႇမသဵတ်ႈၸႃႇ ပိူၼ်ႈၵႆႉၵႂႃႇႁေႃးတၢင်းၼႆႉတၢင်းၼၼ်ႉၼႃႇ ဢၼ်ၼၼ်ႉၼႃႇ ပုတ်ႉထၸဝ်ႈႁေႃးဢၼ်တၢင်းသုတ်းၼၼ်ႉၼႃႇ။ ႁေႃးထမ်ႇမသဵတ်ႈၸႃႇ ၵပ်းၵၢႆႇလူၺ်ႈလွင်ႈ တုၵ်ႉၶသၸ်ႉၸႃႇ သမုတယသၸ်ႉၸႃႇ ၼိရေႃးထသၸ်ႉၸႃႇ မၵ်ႉၵသၸ်ႉၸႃႇ ၼႂ်းဢရိယသၸ်ႉၸႃႇထမ်းတင်းသီႇၼၼ်ႉ မၼ်းၸင်ႇလႆႈႁေႃးဝႃႈ ပၼ်ႇၸဝၵ်ႉၵီႇဝႃႈ ၸႃႇတိတုၵ်ႉၶႃႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မရၼပိတုၵ်ႉၶႃႇဝႃႈ။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဢပိယေႇႁိ ဝိပယေႃးၵေႃး တုၵ်ႉၶေႃး မၵ်ႉၵေႃး။ ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး။ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇ။ တီႈပွင်ႇမႃးၼႆႉ ၽြႃးပုတ်ႉထၸဝ်ႈႁဝ်း တေႇသၼႃႇထမ်ႇမၸၵ်ႉၼၼ်ႉၼႆႉၵေႃႈ ႁဝ်းၵိူတ်ႇမႃးၵေႃႈပဵၼ်တုၵ်ႉၶ ဝႃႈ ထဝ်ႈမႃးၵေႃႈပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ်မႃးၵေႃႈပဵၼ်တုၵ်ႉၶ ဝႃႈ ထိုင်တီႈတၢႆၵေႃႈပဵၼ်တုၵ်ႉၶ ဝႃႈ ဢၼ်ႁဝ်းႁၵ်ႉႁဝ်းမၵ်ႉႁဝ်းၸိူၵ်ႈၼၼ်ႉ မၼ်းၽၢတ်ႇလိပ်းၵေႃႈၽၢတ်ႇ တၢႆၵေႃႈပဵၼ်တုၵ်ႉၶ ၼႆဝႃႈ။ ဢပိယေႇႁိ ဝိပယေႃးၵေႃး ဢပိယေႇႁိ သမ်ႇပယေႃးၵေႃး တုၵ်ႉၶေႃး မၵ်ႉၵေႃး ၼႆႉ ဢၼ်ႁဝ်းလႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇႁၵ်ႉဢမ်ႇမၵ်ႉဢမ်ႇၸိူၵ်ႈၵေႃႈ ပဵၼ်တုၵ်ႉၶ။ ဢၼ်ၼႆႉ ၽြႃးပုတ်ႉထၸဝ်ႈဝႃႈ ၶႃႈၼႆႉၵေႃႈ ဢၼ်မၼ်းတေၵႂၢင်ႈတေယၢဝ်းတႄႉၵေႃႈ ၶဝ်ၵေႃႈမီးပိင်ႇၺႃႇၼႃႇ မၼ်းဢမ်ႇလူဝ်ႇၽႄႈၼႃႇ။ မိူဝ်ႈဢၼ်ၽြႃးပုတ်ႉထၸဝ်ႈႁဝ်းမႃးႁေႃးထမ်ႇမတေႇသၼႃႇ ၼႂ်းထမ်ႇမၸၵ်ႉၼၼ်ႉ တေႇဝတႃႇၶဝ် ၽြူမ်ႇၶဝ်ၼႆႉ မႃးပႂ်ႉထွမ်ႇၼႆႉ မီးတင်းၼမ်ဝႃႈ။ ၼႂ်းၶမ်ႈၶိုၼ်း မိူဝ်ႈလိူၼ် 9 မူၼ်းၼၼ်ႉ မႃးထွမ်ႇထမ်ႇမသဵတ်ႈၸႃႇၼၼ်ႉ ပေႃးဝႃႈလွင်ႈတၢင်းတုၵ်ႉၶယဝ်ႉၼႆၸိုင် ၵွပ်ႈပိူဝ်ႈၽီၶဝ်မိူင်းသဝၼ်ၼႆႉ ၶဝ်ဢမ်ႇမီးဢႃႈ ဢၼ်ထဝ်ႈၼၼ်ႉ ဢၼ်ယူႇလီၵေႃႈ ၶဝ်ဢမ်ႇမီး။ ဢတ်ႉထၵထႃႇၼႆႉ ပိူၼ်ႈၸင်ႇလႆႈမႃးသႂ်ႇ ၸရႃႇတုၵ်ႉၶႃႇ ပျႃႇထိပိတုၵ်ႉၶႃႇ မႃးသႂ်ႇတင်းသွင်ၶေႃႈ။ ၵူၺ်းၵႃႈ ၼႂ်းမိူင်းသဝၼ်ၼႆႉ မၼ်းမီးၸႃႇတိ မရၼၵူၺ်းၼႃႇ။ ဢၼ်ထဝ်ႈၵေႃႈ မၼ်းထဝ်ႈၸွမ်းဢသၢၵ်ႈဢႃႇယုၵူၺ်း၊ ထဝ်ႈၵႄႇမိူၼ်ၵူၼ်းႁဝ်း မၼ်းဢမ်ႇမီး။ ပေႃးဝႃႈတႄႉ ၼႂ်းမိူဝ်ႈလိူၼ် 9 မူၼ်းၼၼ်ႉ မၼ်းယိူင်းဢၢၼ်းထိုင် တေႇဝဝုတ်ႉတေႇဝတႃႇၶဝ် ယိူင်းဢၢၼ်းထိုင် ၶုၼ်ၽြူမ်ႇၶဝ်ဢႃႈ ၽြူမ်ႇၼႃႇ တီႈလႆႈမႃးထွမ်ႇတြႃး ၶဝ်ၵေႃႈဢွၼ်ၵၼ်မႃးၼႆႉ ပဵၼ် 160 ၵေႃႉ 160 60 လၢၼ်ႉၼႆႉၼႃႇ 160 ၵူတ်ႇဢႃႈ။ 160 ၵူတ်ႇၼႆႉ မၼ်းပဵၼ်ယူႇ 1600 လၢၼ်ႉၼႃႇ။ ဢၼ်တေႇဝတႃႇၶဝ်တႄႉ မႃးထွမ်ႇထမ်းၼႃႇ။ ယဝ်ႉၵေႃႈ ၽြူမ်ႇၶဝ်ၼႆႉ မႃးထွမ်ႇထမ်းၼႆႉ ဢၢၼ်ႇႁူဝ်ဢသင်ႇၶႆႇမၼ်းဝႃႈ။ မႃးထွမ်ႇတြႃး မိူဝ်ႈဝၼ်းလိူၼ်ၵဝ်ႈမူၼ်းၼၼ်ႉ။ ဢၼ်ၼႆႉ ၽြႃးပုတ်ႉထၸဝ်ႈႁဝ်းဝႃႈ လွင်ႈတၢင်းတုၵ်ႉၶ ဢွၼ်တၢင်း ၵွပ်ႈပိူဝ်ႈမၼ်းထူပ်းလႆႈတႄႉ ႁၼ်လႆႈတႄႉလူး။ ဢၼ်တုၵ်ႉၶလိူဝ်ပိူၼ်ႈတင်းသဵင်ႈတင်းမူတ်းၼႆႉ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်ထႅင်ႈဝႃႈ။ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ တုၵ်ႉၶလိူဝ်ပိူၼ်ႈဝႃႈ။ တင်ႈတႄႇတုၵ်ႉၵတိပုင်ႇၼႆႉသင် တင်ႈတႄႇသုၵတိပုင်ႇၼႆႉသင် ဢၼ်တီႈၼႂ်းထမ်ႇမၸၵ်ႉၼၼ်ႉ ႁေႃးဝႆႉဝႃႈ ၸတုမႁႃႇရႃႇၸိၵႃႇၼင်ႇ တေႇဝႃႇၼသတင်ႇ သုတွႃႇ တႃႇဝတိင်ႇသႃႇၼင်ႇ တေႇဝႃႇၼသတင်ႇ သုတွႃႇၼႃႇ ယႃႇမႃႇတုသိတႃႇၼႃႇ ၼိမ်ႇမႃႇရတိ ပရိၼိမ်ႇမိတသဝတိၼၼ်ႉၼႃႇ။ ဢၼ်ၼၼ်ႉလႄႈ ႁေႃးထမ်ႇမသဵတ်ႈၸၢၼ်ႇၼႃႇ။ ဝႃႈၼႂ်းမိူင်းၶူင်းၵၢင်ၵူၺ်းဝႃႈ ၼႂ်းမိူင်းသဝၼ်ၸၼ်ႉၽႃႉ ႁူၵ်းၸၼ်ႉၵေႃႈယဝ်ႉဝႃႈ ဢဝ်တင်ႈတႄႇ ၸၼ်ႉၽြူမ်ႇၵႂႃႇ ပထမ တုတိယ တတိယ ၽြူမ်ႇမပရေႃးႁိတႃႇ တေႇဝႃႇၼသတင်ႇ သုတွႃႇ ၽြူမ်ႇမပရိသတ်ႉၸႃႇၼင်ႇ တေႇဝႃႇၼသတင်ႇ သုတွႃႇ ၼၼ်ႉၼႃႇ။ ဢၼ်ၼႆႉ ၵပ်းၵၢႆႇလူၺ်ႈ မၼ်းၸဝ်ႈႁေႃးၼႄ ဢဝ်တင်ႈတႄႇၼႂ်းမိူင်းၵူၼ်းႁဝ်း ဢမ်ႇၵႃးၼႆႉ ပူၼ်ႉၶိုၼ်ႈၵႂႃႇ တင်ႈတႄႇမိူင်းသဝၼ်ၸၼ်ႉၽႃႉႁူၵ်းၶူင်း ၶိုၼ်ႈၵႂႃႇတေႃႇထိုင် မိူင်းၽြူမ်ႇ ပထမၸၼ်ႉ တုတိယၸၼ်ႉ တတိယၸၼ်ႉ ၸတုတ်ႉထၸၼ်ႉ ၶိုၼ်ႈၵႂႃႇထိုင် ရူႇပၽြူမ်ႇ ဢရူႇပၽြူမ်ႇ ၶိုၼ်ႈထိုင်ၵႂႃႇ ၼေႇသၺ်ႇၺႃႇ ၼသၺ်ႇၺႃႇယတၼ တင်းမူတ်းတင်းသဵင်ႈၼႆႉ ပဵၼ်တုၵ်ႉၶသဵင်ႈသဵင်ႈ။ ဢၼ်ၼႆႉပဵၼ်တုၵ်ႉၶသတ်ႉၸ။ ႁဵတ်ႇမၼ်းၼႆႉ ၵွပ်ႈပိူဝ်ႈသင်လႄႈပဵၼ်တုၵ်ႉၶ၊ ၵွပ်ႈပိူဝ်ႈတႃႇၼ ၵႃႇမတၼ်ႇႁႃႇ ရူႇပတၼ်ႇႁႃႇ ဢရူႇပတၼ်ႇႁႃႇၼႃႇ။ ၵွပ်ႈပိူဝ်ႈတၼ်ႇႁႃႇပဵၼ်ႁဵတ်ႇဝႃႈ၊ တၼ်ႇႁႃႇၶႂ်ႈလႆႈၶႂ်ႈပဵၼ်ၶႂ်ႈမီးၼၼ်ႉ ပဵၼ်ႁဵတ်ႇဢၵျွင်းမၼ်းဝႃႈ။ တူဝ်သမုတယသဵတ်ႈၸႃႇၼႆႉ ပဵၼ်တၼ်ႇႁႃႇဝႃႈ။ တၼ်ႇႁႃႇၼႆႉ ပေႃးမၼ်းၽႄႈၵႂၢင်ႈၵႂၢင်ႈၼႆ မၼ်းမီးၵႃႈႁိုဝ်။ ၼိုင်ႈ လေႃးၽ တေႃးသ မေႃးႁ မႃႇၼ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵုၵ်ႉၵုတ်ႉၸ ထိၼမိတ်ႉထ ႁိရိ ဢေႃးတပ်ႉပ မီး 10 ပဵၼ်ၵိလေႇသႃႇ 10 ပိူင်ၼႆႉ။ ဢၼ်ၼႆႉပဵၼ်ႁဵတ်ႇမၼ်းဝႃႈ။ ၵေႃႈၼႆ ၽွၼ်းၶွင်သုၶ ႁွင်ႉဝႃႈ ၼိရေႃးထသဵတ်ႈၸႃႇၼၼ်ႉ ပဵၼ်ႁိုဝ်။ ၼိရေႃးထသဵတ်ႈၸႃႇၼႆႉ ပဵၼ်ၼိတ်ႉၸ သၼ်ႇတိ သုၶ ဢမတထၢတ်ႈဝႃႈ။ ဢမ်ႇၶႂ်ႈလႆႈႁႃႉၼႆ ပွင်ႇဝႃႈၸိူင်ႉၼၼ်ၼႃႇ။ မီး ၼိပ်ႉပၢၼ်ႇၼၼ်ႉဝႃႈၼႃႇ ဢၼ်ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ တီႈမၼ်းပဵၼ်ၼိတ်ႉၸ ၼိတ်ႉၸင်ႇ ဝတ ၼိပ်ႉပႃႇၼင်ႇ သုၶင်ႇ ဝတ ၼိပ်ႉပႃႇၼင်ႇ သႃရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼႆႉ ဢၼ်ၼႆႉပဵၼ်ၼိရေႃးထသဵတ်ႈၸႃႇဝႃႈ။ မီး ဢမ်ႇၶႂ်ႈလႆႈႁႃႉၼႆဝႃႈ။ ၶႂ်ႈလႆႈယူႇၼႆ။ ပေႃးၶႂ်ႈလႆႈၵေႃႈ ယၢင်ႈၸွမ်းၼႂ်းသဵၼ်ႈတၢင်းဢရိယမၵ်ႉၵ ပႅတ်ႇပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတႃႇ သမ်ႇမႃႇဢႃႇၸီႇဝ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ။ တၢင်းႁၼ်ၽၵ်း တၢင်းႁၼ်ၸွပ်ႇ တၢင်းၽိၸႃရၼႃႇၸွပ်ႇဝႃႈ တၢင်းလၢတ်ႈၸွပ်ႇဝႃႈ ၵၢၼ်ငၢၼ်းၸွပ်ႇဝႃႈ ၵၢၼ်လဵင်ႉဢသၢၵ်ႈသၢႆၸႂ်ၸွပ်ႇဝႃႈ တၢင်းၶတ်းၸႂ်ၸွပ်ႇဝႃႈ သတိၸွပ်ႇဝႃႈ သမႃႇထိၸွပ်ႇဝႃႈ ယၢင်ႈၸွမ်းသဵၼ်ႈတၢင်းဢၼ်ၼႆႉလႄႈ ပေႃးယၢင်ႈၸွမ်းသဵၼ်ႈတၢင်းဢၼ်ၼႆႉၼႆၼႆႉ မၼ်းတေလႆႈမၵ်ႉတြႃး ၽူဝ်ႇတြႃး။ ဝႃႈၸိူင်ႉၼႆဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ သုၶင်ႇ ဝတ ၼိပ်ႉပႃႇၼင်ႇ သႃရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼိပ်ႉပႃႇၼပၸ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ ၼႆႉ မၼ်းဝႃႈၸိူင်ႉၼႆ။ ပေႃးၶႂ်ႈလႆႈၼိၸ်ႉၸၼႆၵေႃႈ လူဝ်ႇႁူႉၸၵ်းဢၼိၸ်ႉၸဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇဝႃႈ ၶယထေႇၼဝႃႈ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ မၼ်းဢမ်ႇမၼ်ႈတဵင်ႈဝႃႈ မၼ်းပဵၼ်တုၵ်ႉၶဝႃႈ။ တုၵ်ႉၶ သပ်ႉပတုၵ်ႉၶ ဢၼ်ႁဝ်းလႆႈမႃးယုပ်ႈမႃး ဢၼ်ႁဝ်းလႆႈမႃးတူဝ်ႈၸႂ်ၼႆႉ တုၵ်ႉၶလိူဝ်ပိူၼ်ႈတီႈသုတ်းဝႃႈ ႁွင်ႉဝႃႈ ၶယထေႇၼ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ မၼ်းၵိူတ်ႇၵိူတ်ႇလပ်းလပ်း မၼ်းဢမ်ႇမၼ်ႈၵိုမ်း။ ဢၼ်ၵိူတ်ႇၵိူတ်ႇလပ်းလပ်းၼႆႉ မၼ်းတုၵ်ႉၶလိူဝ် ဢၼ်ၵိူတ်ႇၵိူတ်ႇလပ်းလပ်းၼႆႉ ဢမ်ႇမီးဢၼ်လႂ်ထႅင်ႈဝႃႈ။ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ၵွပ်ႈပိူဝ်ႈဝႃႈ မၼ်းၵိူတ်ႇၵိူတ်ႇပဵၼ်ပဵၼ်လူႉလူႉလႄႈ ၵိူတ်ႇၵိူတ်ႇတၢႆတၢႆယူႇ ဢမ်ႇမီးမိူဝ်ႈယဝ်ႉ မိူဝ်ႈသုတ်း မိူဝ်ႈသဵင်ႈလႄႈ ၸင်ႇလႆႈဝႃႈ ပဵၼ်တုၵ်ႉၶ ဢမ်ႇမီးတုၵ်ႉၶဢၼ်လႂ်မႃးတႅၵ်ႈၼိူဝ် ဢၼ်တီႈလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉဝႃႈ။ ၼႃႇမရူႇပင်ႇ ဢၼတ်ႉတႃႇ ၼႆႉ ဢသႃႇရၵထေႇၼ ၼႆႉ ဢၼ်ႁဝ်းလႆႈမႃးယုပ်ႈၼၢမ်ႇၶၼ်ႇထႃႇၼႆႉ မၼ်းပဵၼ်ၶွင်ႁဝ်းတႄႉ ဢမ်ႇဢုပ်ႇပိူင်ႇၽွင်ႈငမ်းမၼ်းလႆႈတႄႉ။ ၼႃႇမရူႇပင်ႇ ဢၼတ်ႉတႃႇ ၼႃႇ ဢသႃႇ ၼႃႇ ဢသႃႇရၵထေႇၼ မၼ်းဢမ်ႇမီးလွၼ်ႉမီးၵႅၼ်ႇသင်ဝႃႈ မိူၼ်ၼင်ႇတုမ်ႇၵူၺ်ႈ။ ဢၼ်ႁဝ်းယၢမ်ႈဝႃႈမၼ်းၼၼ်ႉၼႃႇ မၼ်းဢမ်ႇမီးလွၼ်ႉမီးၵႅၼ်ႇ ဢမ်ႇၸၢင်ႈၸႂ်ႉသင် ဢမ်ႇၸၢင်ႈၸႂ်ႉပရယူတ်ႇၸၼႃႇသင်။ လိူဝ်သေလူဝ်ႇၽၢၵ်ႇၵႂႃႇလႄႈ ဢွႆႇမူၵႂႃႇၼၼ်ႉၼေႃႈ။ ၵေႃႈၼႆ မိူၼ်ၼင်ႇဝူၵ်ႇမႆႈ မၼ်းမီးတႃ ပေႃးသႂ်ႇတၢင်းၼိူဝ် လၼ်ႇလူင်းတၢင်းတႂ်ႈဝႃႈ။ ပေႃးပွင်ႇၸႅင်ႈလႅင်းၸႂ်ၸိူင်ႉၼႆယဝ်ႉၼႆၵေႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ။ ပေႃးႁူႉၸၵ်းဢၼိၸ်ႉၸယဝ်ႉၼႆၵေႃႈ ၶဝ်ႈထိုင်တီႈပဵၼ်ၼိၸ်ႉၸ။ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ။ ပေႃးႁူႉၸၵ်းတုၵ်ႉၶယဝ်ႉၵေႃႈ ၶဝ်ႈထိုင်သုၶ။ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇရ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ၼိပ်ႉပႃႇၼ ပၸ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ပေႃးႁူႉၸၵ်းဢၼတ်ႉတယဝ်ႉၵေႃႈ ၶဝ်ႈၵႂႃႇတီႈပဵၼ်ဢမတထၢတ်ႈ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆ။ ႁူႉၸၵ်းႁဵတ်ႇဢၵျွင်းတုၵ်ႉၶ ဢဝ်မၵ်ႉၵသဵတ်ႈၸႃႇ တတ်းပႅတ်ႈဢတ်ႉတတိတ်ႉထိယဝ်ႉၵေႃႈ ဢၼ်ပဵၼ်တေႇဝတႃႇၶဝ် ၼႂ်းသဝၼ်ၸၼ်ႉၽႃႉၼၼ်ႉ ၵေႃႈလႆႈတြႃးထူးဢႃႉ တူၵ်းပဵၼ်သေႃးတႃႇပၼ်ႇမူတ်းဢႃႉ ၼႂ်း 160 လၢၼ်ႉဢႃႉ။ မၼ်းတေလိူဝ်ၼၼ်ႉထႅင်ႈၵေႃႈဢမ်ႇႁူႉ။ ၵေႃႈၼႆ ဢၼ်ၶုၼ်ၽူမ်ၶဝ်ၼၼ်ႉၵေႃႈ ဢၢၼ်ႇႁူဝ်ဢသင်ႇၶေႇမၼ်းဝႃႈ ဢၼ်လႆႈတြႃးၵႂႃႇ ပဵၼ်သေႃးတႃႇပၼ်ႇၵႂႃႇၼၼ်ႉ တေႇဝတႃႇၶဝ် ၽူမ်ၶဝ်ၼႆႉ လႆႈတြႃးၵႂႃႇတင်းၼမ် ၶဝ်ၵေႃႈ ၵေႃႈၼႆမႃးၼႆ ၸဝ်ႈၵေႃးရၼ်ႇယၼႆႉ ပွင်ႇၸႂ်ဢႃႉ ပေႃးမႃးထိုင်တီႈၼႆႈၵေႃႈ ၵေႃးရၼ်ႇယေႃး ၵေႃးရၼ်ႇယေႃး ၽတ်ႉတိယေႃး ဝပေႃး မႁႃႇၼႃႇမေႃး ၸ သတိ ဢေႇတေ ပၺ်ႇၸ မႁႃႇထေႇရႃႇ ပၺ်ႇၸဝၵ်ႉၵီႇတိ ဝုၸ်ႉၸရေႇတိ ထမ်ႇမၸၵ်ႉၵပဝတ်ႉတၼသုတ်ႉတင်ႇ ၼိထိတင်ႇ ၼႆႉၼႃႇ။ ဢေႃႈ ၵေႃးရၼ်ႇယ ၵေႃးရၼ်ႇယ မႂ်းၵေႃႈလႆႈဢႃႉ မႂ်းၵေႃႈႁၼ်ယဝ်ႉၼေႃႈ တြႃးၼႆႉ ၵဝ်ႁၼ်ၸိုင် မႂ်းႁၼ်ၸိူင်ႉၼၼ်ယဝ်ႉဝႃႈ။ ၵေႃးရၼ်ႇယေႃး ၵေႃးရၼ်ႇယေႃး ၽတ်ႉတိယေႃး ဝပေႃး မႁႃႇၼႃႇမေႃး ၸ သတိ ဢေႇတေ ပၺ်ႇၸ မႁႃႇထေႇရႃႇ ပၺ်ႇၸဝၵ်ႉၵီႇတိ ဝုၸ်ႉၸရေႇတိ ထမ်ႇမၸၵ်ႉၵပဝတ်ႉတၼသုတ်ႉတင်ႇ ၼိထိတင်ႇ ၼႆႉ။ ၽြႃးပုတ်ႉထၸဝ်ႈဝႃႈ ၸဝ်ႈၽတ်ႉတိယဢိူၺ်းဝႃႈ ၸဝ်ႈဝပဢိူၺ်းဝႃႈ ၸဝ်ႈမႁႃႇၼႃႇဢိူၺ်းဝႃႈ ၸဝ်ႈဢသၸိဢိူၺ်း မိူဝ်ႈလဵဝ်ၼႆႉ ၸဝ်ႈၵေႃးရၼ်ႇယၼႆႉ လႆႈတြႃးယဝ်ႉၼႆႉ လႆႈတြႃးယဝ်ႉ ဝႃႈသွင်ၵမ်း သွင်ၵမ်းၼၼ်ႉ ဢထိပ်ႉပႄႇမၼ်းၼၼ်ႉ ၼႂ်းဝၼ်းမိူဝ်ႈလိူၼ် 8 မူၼ်းၼၼ်ႉ ၸဝ်ႈၵေႃးရၼ်ႇယၼၼ်ႉ တူၵ်းပဵၼ်သေႃးတႃႇပၼ်ႇၵႂႃႇ တူၵ်းပဵၼ်သေႃးတႃႇပၼ်ႇၵႂႃႇ။ ဢၼ်ပဵၼ်လွင်ႈမၼ်းၼၼ်ႉ ၸဝ်ႈဝပၼႆႉ သမ်ႉပဵၼ်လွင်ႈသေႃးတႃႇပၼ်ႇ၊ ၶဝ်ၸဝ်ႈသၢမ်ပႃးသီႇပႃးၼႆႉ ဢမ်ႇပႆႇပဵၼ်သေႃးတႃႇပၼ်ႇတိူဝ်ႉ။ ၵေႃႈၼႆၵေႃႈ ဝၼ်းမိူဝ်ႈလိူၼ် 9 မူၼ်းၼၼ်ႉၵေႃႈ တေလႆႈဝႃႈ ပဵၼ်ၽြႃးပုတ်ႉထၸဝ်ႈႁဝ်း တေႇသၼႃႇပၼ် ၸဝ်ႈပၺ်ႇၸဝၵ်ႉၵီႇႁႃႈၸဝ်ႈ ပဵၼ်ဝၼ်းထမ်ႇမၼႆႉ ၵိူတ်ႇဝၼ်းမိူဝ်ႈလိူၼ် 9 မူၼ်း။ ဢၼ်ပေႃးတေဝႃႈတႄႉၵေႃႈ မိူဝ်ႈလိူၼ် 9 မူၼ်းၼႆႉ ၽြႃးပုတ်ႉထၸဝ်ႈႁဝ်း ယိူင်းဢၢၼ်းထိုင် တေႇဝပုတ်ႉတေႇဝတႃႇၼႆႉ ၽူမ်ၶဝ်ပဵၼ်ယႂ်ႇ။ ၵူၼ်းၼႆႉ မၼ်းပွင်ႇၸႂ်ၼႆႉ ၵေႃႉလဵဝ်ၵူၺ်း ၸဝ်ႈၵေႃးရၼ်ႇယၼၼ်ႉ ဢၼ်ၸုမ်းပၺ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ဢၼ်ၼႆႉ မိူဝ်ႈလိူၼ် 9 မူၼ်း။ ၵေႃႈၼႆ ပေႃးထိုင်မိူဝ်ႈလိူၼ် 9 လွင်ႈ 1 ၶမ်ႈမႃးယဝ်ႉၼႆၸိုင် ၽြႃးပုတ်ႉထၸဝ်ႈႁဝ်းၼၼ်ႉ ၸင်ႇတေမႃးႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉ။ ၸွင်ႇဝႃႈ ဢၼ်တီႈဢၼ်ႁဝ်းၵႆႉလႄႈ ႁေႃးထမ်ႇမသဵတ်ႈၸႃႇၼၼ်ႉ ၸတုမႁႃႇရႃႇၸိၵႃႇၼင်ႇ တေႇဝႃႇၼသတင်ႇ သုတွႃႇ တႃႇဝတိင်ႇသႃႇယႃႇၼင်ႇ တေႇဝႃႇၼသတင်ႇ သုတွႃႇ ယႃႇမႃႇၼင်ႇ တေႇဝႃႇၼသတင်ႇ သုတွႃႇ တုသိတႃႇၼင်ႇ တေႇဝႃႇၼသတင်ႇ သုတွႃႇ ၼိမ်ႇမၼ်ႇရတိၼင်ႇ တေႇဝႃႇၼသတင်ႇ သုတွႃႇ ပရိၼိမ်ႇမိတသဝတိၼင်ႇ တေႇဝႃႇၼသတင်ႇ သုတွႃႇ ၼႆႉ ဢၼ်ဝႃႈလွင်ႈသဝၼ်ၸၼ်ႉၽႃႉၼႆႉ မၼ်းဝႃႈလွင်ႈဢပျတ်ႈဢႃႈ။ တႄႇမၢင်ပွၵ်ႈ ႁဝ်းဢမ်ႇႁေႃးသမ်ႉ သႃႇထု သႃႇထု ၸွမ်းၼႆ ပေႃးမႃးပွင်ႇတီႈလႂ် မၼ်းၽိတ်းဢၼ်ၼၼ်ႉ။ တီႈတႄႉတႄႉ ၽြႃးပုတ်ႉထၸဝ်ႈႁဝ်း ၶႂ်ႈပျႃးၼႄဝႃႈ ၼႂ်းသဝၼ်ၸၼ်ႉၽႃႉတင်းသဵင်ႈၵေႃႈ ပဵၼ်တုၵ်ႉၶမၼ်းမူတ်းၵူၺ်း။ ယႃႇပေမုင်ႈမွင်းသူးတွင်း ၶႂ်ႈၵႂႃႇၵိူတ်ႇ ၼႂ်းၸၼ်ႉၽွမ်ႉပထမ တုတိယ တတိယ ၽွမ်ႇမပရေႃးႁိတႃႇၼင်ႇ တေႇဝႃႇၼသတင်ႇ သုတွႃႇ ၽွမ်ႇမပရိသတ်ႉၸႃႇၼင်ႇ တေႇဝႃႇၼသတင်ႇ သုတွႃႇ မႁႃႇၽွမ်ႇမႃႇၼင်ႇ တေႇဝႃႇၼသတင်ႇ သုတွႃႇ ၼႆႉ ပွင်ႇဝႃႈ ၽွမ်ႉတင်ႈတႄႇ ပထမ တုတိယ တတိယ ၸတုတ်ႉထသၢၼ်ၵႂႃႇ ၶိုၼ်ႈထိုင် ရူႇပၽူမ်ႇ ဢရူႇပၽူမ်ႇ ၼေႇသၺ်ႇၺႃႇ ၼသၺ်ႇၺႃႇတၼၼၼ်ႉ ပဵၼ်တုၵ်ႉၶသဵင်ႈသဵင်ႈဝႃႈ။ ၼႆႉ တီႈပဵၼ်မၼ်းပဵၼ်ၸိူင်ႉၼႆဢႃႈ။ မၢင်ပွၵ်ႈႁဝ်းဢမ်ႇႁူႉၼႆႉ ပေႃးႁဝ်းဝႆႈထိုင်မိူင်းသဝၼ် ဝႆႈထိုင်မိူင်းၽူမ်ႇပုၼ်ႉ ႁဝ်းသမ်ႉသႃႇထု ပွင်ႇဝႃႈသႃႇထုၼႆႉ ၶႂ်ႈၵႂႃႇတုၵ်ႉၶထႅင်ႈဢႃႈ။ မုင်ႈမွင်းၶႂ်ႈၵႂႃႇၵိူတ်ႇမိူင်းတေႇဝတႃႇ မုင်ႈမွင်းၶႂ်ႈၵႂႃႇၵိူတ်ႇမိူင်းသဝၼ်ၸၼ်ႉၽႃႉ မုင်ႈမွင်းၶႂ်ႈၵႂႃႇၵိူတ်ႇမိူင်းၽူမ်ႇ ရူႇပၽူမ်ႇဢၼ်ၼၼ်ႉ ဢထိပ်ႉပႄႇမၼ်း။ တီႈတႄႉ ၽြႃးပုတ်ႉထၸဝ်ႈႁဝ်းပၼ်ဝႃႈၼႆႉ ဢပျတ်ႈၼၼ်ႉၼႃႇ သူယႃႇပေၶႂ်ႈၵႂႃႇၵိူတ်ႇယဝ်ႉ မိူင်းသဝၼ်ၵေႃႈတုၵ်ႉၶၵူၺ်း။ ယႃႇပေသူးတွင်းမုင်ႈမွင်းၵႂႃႇၵိူတ်ႇယဝ်ႉ။ ၼႂ်းမိူင်းၽူမ်ႇၼၼ်ႉၵေႃႈ ပဵၼ်တုၵ်ႉၶၵူၺ်း သူယႃႇပေမုင်ႈမွင်းသူးတွင်းၵႂႃႇၵိူတ်ႇယဝ်ႉဢႃႈ။ ပွင်ႇဝႃႈ မၼ်းၸဝ်ႈၼၼ်ႉႁေႃးပၼ်ဝႃႈ သူပဵၼ်ၽီသဵင်ႈသဵင်ႈ သူပဵၼ်တေႇဝပုတ်ႉတေႇဝတႃႇသဵင်ႈသဵင်ႈၵေႃႈ သူမီးတုၵ်ႉၶမိူၼ်ၵၼ်မူတ်းဢႃႈ။ သူပဵၼ်ၽူမ်ႇ ရူႇပၽူမ်ႇ ဢရူႇပၽူမ်ႇၵေႃႈ သူမီးတုၵ်ႉၶမိူၼ်ၵၼ်မူတ်းမူတ်းဢႃႈ။ ၵေႃႈ သူၶႂ်ႈပူၼ်ႉတုၵ်ႉၶၼႆႉ မီးဢေႃႈ။ ဢၼ်သုၶၵတ်းယဵၼ် ႁွင်ႉဝႃႈ ၼိၸ်ႉၸ သၼ်ႇတိ သုၶ ဢမတထၢတ်ႈ ထွမ်ႇဢဝ်လီလီလႄႈ ပေႃးၶႂ်ႈပူၼ်ႉၵေႃႈ ယၢင်ႈၸွမ်းပၺ်ႇၺႃႇ သီႇလ သမႃႇထိလႄႈ ပေႃးၶႂ်ႈပူၼ်ႉ။ ဢၼ်ၼႆႉၵေႃႈ ဝႃႈၼႄ တေႇဝပုတ်ႉ တေႇဝရႃႇၶဝ် ၽြူမ်ႇၶဝ် ယဝ်ႉၵေႃႈ သွၼ်ပၼ် ပၺ်ႇၸဝၵ်ႉၵီႇႁႃႈၸဝ်ႈၶဝ်။ ဢၼ်ၼႆႉ ဢထိပ်ႉပႄႇမၼ်းၵေႃႈ ႁဝ်းၵေႃႈ သပ်းလႅင်းလၢၵ်ႈၼၢၵ်ႈမႃးၼိတ်ႉၼိုင်ႈ ႁဝ်းတေလႆႈပွင်ႇၸႂ်ၼၼ်ႉၼႃႇ။ ပေႃးဢမ်ႇၸႂ်ႈ ႁဝ်းဝႆႈ ႁဝ်းသႃႇထု သႃႇထု ပွင်ႇဝႃႈ သႃႇထု ႁူမ်ၸူမ်းၶႆႇၵိူတ်ႇယူႇၼၼ်ႉၼႃႇ။ ဢၼ်ၼႆႉ ပေႃးႁဝ်းႁူႉတီႈပွင်ႇမၼ်းၵေႃႈ ဢေႃႈ တွင်းၼႃႇ တေႇဝပုတ်ႉ တေႇဝရႃႇၶဝ် ၽယႃးဢိၼ်း ၽယႃးၽြူမ်ႇၶဝ်ၼႆႉၵေႃႈ ၶဝ်ၵေႃႈတုၵ်ႉၶ။ ပေႃးၶဝ်ဢမ်ႇလႆႈမႃးထွမ်ႇထမ်ႇမ ၽြႃးပုတ်ႉထၸဝ်ႈၼႆႉၵေႃႈ ၶဝ်ၵေႃႈတေဢမ်ႇလႆႈတြႃး ၶဝ်တေတုၵ်ႉၶ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပုတ်ႉထၸဝ်ႈႁဝ်းၼႆႉ ယိူင်းဢၢၼ်းဝႃႈ သူယႃႇပေထၢင်ႇယႂ်ႇသူ၊ သူပဵၼ်တေႇဝပုတ်ႉ တေႇဝရႃႇၵေႃႈယဝ်ႉ ပဵၼ်ၽြူမ်ႇၵေႃႈယဝ်ႉ ပေႃးသူဢမ်ႇလႆႈတြႃးၼႆႉ သူတုၵ်ႉၶၵူၺ်း။ ပေႃးသူၶႂ်ႈပူၼ်ႉတၢင်းတုၵ်ႉၶၼႆႉ ထွမ်ႇဢဝ်လီလီလႄႈ ပေႃးသူၶႂ်ႈလႆႈၼႆႉ တီႈပဵၼ် ပဵၼ်ၸိူင်ႉၼၼ်ဝႃႈ။ ၵေႃႈသမ်ႉယိူင်းဢၢၼ်းထိုင် ပၺ်ႇၸဝၵ်ႉၵီႇႁႃႈၸဝ်ႈၼႃႇ ၵွပ်ႈပိူဝ်ႈၶဝ်လႆႈသမထ ၶဝ်လႆႈတႃႇတေၵႂႃႇပဵၼ်ၽြူမ်ႇၼႆႉ ၶဝ်ပဵၼ်လႆႈဢႃႈ။ ၵူၺ်းၵႃႈ ၽြႃးပုတ်ႉထၸဝ်ႈႁဝ်းဝႃႈ ယႃႇပေသေလၢႆဝႃႈ ပဵၼ်ၽြူမ်ႇၵေႃႈ သူတေတုၵ်ႉၶၵူၺ်း။ ပေႃးသူၶႂ်ႈပူၼ်ႉ ဢၼ်ၵဝ်ႁႃမႃး တြႃးတီႈၵၼ်ၼႃႇ ၵဝ်ႁူႉမႃး ၵဝ်လႆႈသၢင်ႈထႅမ်ပႃႇရမီႇမႃးၼႆႉ ၼႂ်းၶၢဝ်းတၢင်း သီႇဢသင်ႇၶႆႇ ပၢႆသႅၼ်မႁႃႇၵပ်ႈၼႆႉ မၼ်းတဵမ်ယဝ်ႉ။ ထိုင်တီႈမၼ်းတဵမ်ယဝ်ႉ ၵဝ်သမ်ႉလႆႈမႃးတၢင်ႇတုၵ်ႉၶၸရိယႃႇၼၼ်ႉ 6 ပီယွမ်း 2 လိူၼ်ၼႆႉ ၵဝ်လႆႈဢႃႈ ၵဝ်ပဵၼ်သမ်ႇမႃႇသမ်ႇပုတ်ႉထယဝ်ႉ။ ပေႃးသူၶႂ်ႈထွမ်ႇဢဝ်ၵႂၢမ်းၵဝ်ၼႆၵေႃႈ ထွမ်ႇဢဝ်လီလီလႄႈ သူပေႃးၶႂ်ႈပူၼ်ႉ ပွင်ႇဝႃႈၸိူင်ႉၼၼ်ၼႃႇ ပေႃးပွင်ႇၵႂၢမ်းတႆးႁဝ်း။ ၵေႃႈၼႆ ပေႃးထိုင်မႃးမိူဝ်ႈလိူၼ် 9 လွင်ႈ 1 ၶမ်ႈၼၼ်ႉ မၼ်းၸဝ်ႈၸင်ႇလႆႈမႃးႁေႃး ဢၼတ်ႉတလၵ်ႉၶၼသုတ်ႈ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်းပေႃးႁူႉပိုၼ်း ၵွပ်ႈပိူဝ်ႈႁဝ်းမိူဝ်းႁေႃးတြႃးတီႈလႂ်ၼႆၵေႃႈ ပေႃးဝႃႈၸမ်တီႈသုတ်းႁႃၶိုၼ်းၼႆၵေႃႈ ႁဝ်းၵေႃႈတေလႆႈႁေႃးၼၼ်ႉၼႃႇ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ။ ပေႃးဢမ်ႇပဵၼ်ၸိူင်ႉၼၼ်ၼႆ ႁဝ်းတေဢမ်ႇပွင်ႇႁူႉၼၼ်ႉၼႃႇ။ ဢၼတ်ႉတ ႁဝ်းတေလႆႈမႃးၵေႃႈ ဢမ်ႇႁူႉ ယၢမ်ႈယိၼ်းယၢမ်ႈႁူႉသေပွၵ်ႈ။ လႆႈမႃးယိၼ်းပီ 2 ပီ 2-3 ပီၼႆၵူၺ်း မီးတႄႉ မီးတႄႉၵေႃႈ ဢမ်ႇႁူႉဢႃႈ သၢၵ်ႈသေႇမၼ်းမီးတီႈလႂ် ႁဝ်းၵေႃႈၸၢင်ႈထၢင်ႇထိုၵ်ႈ ပေႃးပိူၼ်ႈထၢမ်ႁဝ်းမႃး ႁဝ်းတေလႆႈၵႄႈလႆႈ။ ဢၼတ်ႉတၼႆႉ မၼ်းပဵၼ်ပိူင်ၶွင် ဢၼတ်ႉတလၵ်ႉၶၼသုတ်ႈ။ မၼ်းၸဝ်ႈႁေႃး မိူဝ်ႈလိူၼ် 9 လွင်ႈ 1 ၶမ်ႈ တေႃႇထိုင်လိူၼ် 9 လွင်ႈ 5 ၶမ်ႈ ႁေႃးထတ်းၵၼ် 5 ဝၼ်းၼေႃႈ။ လိူဝ်သေထမ်းၵူႈၸိူဝ်ႉၵူႈလွင်ႈၼႆႉ ဢမ်ႇႁေႃးထတ်းၵၼ် 5 ဝၼ်း။ ၵွပ်ႈပိူဝ်ႈမၼ်းပဵၼ်ထမ်းပရမၢတ်ႈ မၼ်းပဵၼ်ထမ်းဢၼ်လိုၵ်ႉလမ်ႇၵမ်ႇၽီႇ မၼ်းထုၵ်ႇလီႁေႃး။ ၵွပ်ႈပိူဝ်ႈမၼ်းမီးလွင်ႈတၢင်းယိူင်းဢၢၼ်းဝႃႈ ၸဝ်ႈယႃႇ ၸဝ်ႈပၺ်ႇၸဝၵ်ႉၵီႇႁႃႈၸဝ်ႈၼႆႉ တေလႆႈႁေႃးပၼ်ၶဝ် 5 ဝၼ်းၵွၼ်ႇ ၶဝ်ၸင်ႇတေတူၵ်းပဵၼ်ၽြႃးဢရႁၼ်ႇတင်းမူတ်းလႆႈ။ ပေႃးဢမ်ႇႁေႃး 5 ဝၼ်းၼႆႉ ၶဝ်ဢမ်ႇတူၵ်းလႆႈ။ မိူၼ်ၼင်ႇၸဝ်ႈၵေႃးရၼ်ႇယႃႇၼၼ်ႉၼႆၵေႃႈ မၼ်းယင်းတိုၵ်ႉပဵၼ်သေႃးတႃႇပၼ်ႇယူႇၵူၺ်း ယင်းပႆႇပဵၼ်ရႁၢၼ်းတႃႇတိူဝ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈ မၼ်းလူဝ်ႇလႆႈႁေႃးလိုၵ်ႉလိူဝ်ၼၼ်ႉထႅင်ႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆ ပေႃးထိုင်မႃးမိူဝ်ႈလိူၼ် 9 လွင်ႈ 1 ၶမ်ႈၼၼ်ႉ မၼ်းၸဝ်ႈၸင်ႇလႆႈမႃးႁေႃး ဢၼတ်ႉတလၵ်ႉၶၼသုတ်ႈ။ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ မၼ်းႁေႃးဝႆႉၸိူင်ႉႁိုဝ်ၼႆ မၼ်းႁေႃးဢတ်ႉတလႄႈဢၼတ်ႉတ မီးသွင်ဢၼ်။ မၼ်းၸဝ်ႈႁေႃးဝႆႉ ဢတ်ႉတလႄႈဢၼတ်ႉတ။ ဢတ်ႉတဢၼ်ဝႃႈၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်းဝႆႉ ၼႆဝႃႈ။ ႁၼ်ၽိတ်းဝူၼ်ႉၽိတ်းၸိူင်ႉႁိုဝ် ဢၼ်ဝႃႈၼၼ်ႉ ႁဝ်းယုမ်ႇဝႃႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၶွင်ႁဝ်း ပဵၼ်တူဝ်ႁဝ်း။ ရူႇပၶၼ်ႇထႃႇ ရူႇပၶၼ်ႇထႃႇၼိၸ်ႉၸႃႇ ရူႇပၶၼ်ႇထႃႇသုၶ ရူႇပၶၼ်ႇထႃႇဢတ်ႉတႃႇ ဝိၺၢၼ်ႇၼၶၼ်ႇထႃႇၼိၸ်ႉၸႃႇ ဝိၺၢၼ်ႇၼၶၼ်ႇထႃႇသုၶ ဝိၺၢၼ်ႇၼၶၼ်ႇထႃႇဢတ်ႉတႃႇ ဝေႇတၼႃႇၼၶၼ်ႇထႃႇၼိၸ်ႉၸႃႇ ဝေႇတၼႃႇၼၶၼ်ႇထႃႇသုၶ ဝေႇတၼႃႇၼၶၼ်ႇထႃႇဢတ်ႉတႃႇ သၺ်ႇၺႃႇၼၶၼ်ႇထႃႇၼိၸ်ႉၸႃႇ သၺ်ႇၺႃႇၼၶၼ်ႇထႃႇသုၶ သၺ်ႇၺႃႇၼၶၼ်ႇထႃႇဢတ်ႉတႃႇ သင်ႇၶႃႇရၼၶၼ်ႇထႃႇၼိၸ်ႉၸႃႇ သင်ႇၶႃႇရၼၶၼ်ႇထႃႇသုၶ သင်ႇၶႃႇရၼၶၼ်ႇထႃႇဢတ်ႉတႃႇ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇဝႃႈ ရုပ်ႈၼၢမ်ႇၶၼ်ႇထႃႇၶွင်ႁဝ်းၼႆႉ မၼ်ႈၵိုမ်းမိူဝ်ႈဝႃႈ မၼ်ႈတဵင်ႈမိူဝ်ႈဝႃႈ ႁဝ်းမီးလွင်ႈတၢင်းယုမ်ႇၸိူင်ႉၼႆဝႃႈ ၸႂ်ႈတႄႉဢမ်ႇၸႂ်ႈဢမ်ႇႁူႉၼႃႇ။ မၢင်ၵေႃႉႁဝ်းမႃးတူၺ်းႁဝ်း မၢင်ပွၵ်ႈၵေႃႈလိုမ်းဝႆးဝႆး ဢႃႇယုႁႃႇသၢၵ်ႈႁဝ်း 30 40 50 60 70 မႃးၼႆႉ ပေႃးၸႂ်ၼႂ်းလိုၵ်ႉလိုၵ်ႉဝႃႈတႄႉတႄႉ ႁဝ်းၵေႃႈဢမ်ႇပႆႇဝႃႈႁဝ်းထဝ်ႈတိူဝ်ႉ၊ ႁဝ်းယင်းတိုၵ်ႉဝႃႈ ဢမ်ႇပႆႇထဝ်ႈတိူဝ်ႉ တိုၵ်ႉလဵၵ်ႉယူႇ။ ပေႃးပဵၼ်ၸိူင်ႉၼၼ်ၼႆ ပေႃးႁူဝ်ႁွၵ်ႇမႃးၼႆ ႁဝ်းလူဝ်ႇယွမ်းမိူၼ်မၼ်းလမ်ဢဝ်လူး။ ပေႃးမၼ်းဢမ်ႇႁၢင်ႈလီ လူဝ်ႇတႃးပၼ်မၼ်းၼၼ်ႉၼႃႇ။ ပေႃးၼုင်ႈၶူဝ်း ဢမ်ႇႁၢင်ႈလီၵေႃႈ ပေႃးတူၺ်းဢသင်ထဝ်ႈၼႃႇလူး။ ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇဝႃႈ တူဝ်ႁဝ်းၼႆႉ ပဵၼ်ၶွင်ႁဝ်းယူႇဢႃႈ။ ၵေႃႈၼႆ သွင်မႃးၼႆႉ ႁဝ်းသမ်ႉယုမ်ႇဝႃႈ ၸႂ်ၼႆႉ ပဵၼ်ၶွင်ႁဝ်းယူႇဢႃႈ။ ဢီႈသင်ၵေႃႈ မၼ်းမီးတီႈၸႂ်ႁဝ်းၵူၺ်းလူး၊ ႁႅင်းလႆႈဝႃႈ မၼ်းၸႂ်ႈၸႂ်ၶွင်ႁဝ်း၊ ၸႂ်ၶွင်ႁဝ်းၼႆႉ မၼ်းပဵၼ်ၶွင်ႁဝ်းဢေႃႈ ၼႆဝႃႈ။ ပိူၼ်ႈဢမ်ႇႁူႉလႆႈလူး၊ မီးႁဝ်းၵူၺ်းၼႃႇ ႁူႉၸႂ်လႆႈ၊ ႁဝ်းဝူၼ်ႉၸိူင်ႉၵေႃႈ ပိူၼ်ႈဢမ်ႇႁူႉလူး ၼႆ။ ဢၼ်ၼႆႉ မၼ်းပဵၼ်လွင်ႈတၢင်းႁၼ်ၽိတ်းဝႆႉဝႃႈ။ ၵေႃႈၼႆ ဝေႇတၼႃႇၼႆႉ ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်းၼႆႉ ႁဝ်းႁႃလႆႈ ဢၼ်တုၵ်ႉၶႃႁဝ်းပၢႆႈလႆႈလူး ၼႆဝႃႈ။ ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇၸိူင်ႉၼႆဝႃႈ။ သၺ်ႇၺႃႇဝႃႈၼၼ်ႉ ဢၼ်တီႈၵဝ်ယၢမ်ႈတွင်းယၢမ်ႈၸမ်ဝႆႉၼႆႉ မၼ်းပဵၼ်ဢၼ်ၼၼ်ႉၵူၺ်း၊ မၼ်းပဵၼ်ၸိူင်ႉၼႆၵူၺ်း။ ဢၼ်ပိူၼ်ႈဝႃႈၼႆႉ မၼ်းၽိတ်းဝႆႉ၊ ဢၼ်ၵဝ်တွင်းၼႆႉ မၼ်းၸႂ်ႈဢေႃႈၼႆ ဢၼ်ၼႆႉသၺ်ႇၺႃႇဝႃႈၼၼ်။ သင်ႇၶႃႇရၼႆႉ ဢၼ်ႁဝ်းဝူၼ်ႉ ဝူၼ်ႉ ဝူၼ်ႉ မၼ်းၵေႃႈလီဝူၼ်ႉယူႇလူး။ မၢင်ပွၵ်ႈၼႆႉ မၢင်ပွၵ်ႈမၼ်းၼင်ႈတြႃး ဢႃႈ ပေႉပျေႃႇၵေႃႈ ဢမ်ႇႁူႉဝူၼ်ႉၵႂႃႇ လွင်ႈၵဝ်ႇလွင်ႈလင်ၼႆႉ ဝူၼ်ႉၵႂႃႇၼႂ်းၸႂ်ၼႆႉ မႃးၼင်ႈတြႃးၼႆႉ ပေႉပျေႃႇၵေႃႈ ဢမ်ႇႁူႉ မၼ်းၵေႃႈသမ်ႉၸၢင်ႈမီးၼၼ်ႉၼႃႇ။ မၼ်းသမ်ႉဝႃႈတၢင်းဝူၼ်ႉ သင်ႇၶႃႇရၼႆႉ ပဵၼ်ၶွင်မၼ်းဝႃႈ။ ဢၼ်ၼႆႉ မၼ်းမီးလွင်ႈတၢင်းႁၼ်ၽိတ်း ဝူၼ်ႉၽိတ်းဝႆႉဝႃႈ။ ၵမ်းၼႆႉ ၽြႃးပုတ်ႉထၸဝ်ႈဝႃႈ သင်ဝႃႈမၼ်းပဵၼ်ၶွင်ႁဝ်းတႄႉ မၼ်းမၼ်ႈၵိုမ်းလႆႈတႄႉ သူဝူၼ်ႉတူၺ်းလီလီလူး ၼႆဝႃႈ။ မိူဝ်ႈလဵဝ် ဢသၢၵ်ႈၵႃႈႁိုဝ်ယဝ်ႉ၊ မိူၼ်ၼင်ႇၸဝ်ႈၵေႃးတၼ်ႇယႃႇၼႆႉ ပေႃးထဝ်ႈဢဝ်ၼႃႇ ဢသၢၵ်ႈၵေႃႈလႆႈယူႇ ၵႃႈႁိုဝ်ဢဝ်ၼၼ်ႉ လႆႈယူႇ ၽြႃးပုတ်ႉထၸဝ်ႈႁဝ်းလႆႈ 35 ၼႆႉ မၼ်းၸဝ်ႈၵေႃႈ ပေႃးၶႂ်ႈလႆႈမွၵ်ႈ 50 ယူႇၼႃႇ ဢူဝ်ႈ 50 ပၢႆ 60 ဢႃႈ ယူႇလၢႆပိူၼ်ႈ ၶဵၼ်ဝႆႉတီႈပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉ ဢၼ်ပိူၼ်ႈၵႆႉဢဝ် သႂ်ႇၶူၼ်ႁူဝ်ႁွၵ်ႇဝႆႉၼၼ်ႉ ဢၼ်ထဝ်ႈလိူဝ်ပိူၼ်ႈၼၼ်ႉ ပဵၼ်ၸဝ်ႈၵေႃးတၼ်ႇယႃႇၼၼ်ႉ မွၵ်ႈ 50 60 ဢႃႈ။ တူၺ်းလူးၼႆဝႃႈ ႁၢင်ႈၽၢင်ႁဝ်းၼႆႉ မိူဝ်ႈၵူႈပွၵ်ႈပွၵ်ႈ မၼ်းၼုမ်ႇ မၼ်းလဝ်ႈ မၼ်းႁၢင်ႈလီ မိူဝ်ႈလဵဝ် ႁဵဝ်ႇမူတ်းယဝ်ႉလူး၊ မိူဝ်ႈလဵဝ် ၶူၼ်ႁူဝ်ႁွၵ်ႇယဝ်ႉလူး။ ၸွင်ႇမၼ်းပဵၼ်ၶွင်ႁဝ်းတႄႉ ဝူၼ်ႉတူၺ်းလီလီလႄႈ။ ပေႃးမၼ်းပဵၼ်ၶွင်ႁဝ်းတႄႉ ယႃႇပေႁႂ်ႈမၼ်းထဝ်ႈ မၼ်းပဵၼ် မၼ်းတၢႆၼႃႇ။ ဢၼ်ၼၼ်ႉႁွင်ႉဝႃႈ ရူႇပၶၼ်ႇထႃႇ ဢၼိၸ်ႉၸႃႇဝႃႈ။ တူဝ်ႁဝ်းၼႆႉ မၼ်းဢမ်ႇၸႂ်ႈၶွင်ႁဝ်းဝႃႈ၊ မၼ်းဢမ်ႇမၼ်ႈၵိုမ်းဝႃႈ၊ မၼ်းၵိူတ်ႇၵိူတ်ႇလပ်းလပ်း၊ မၼ်းၵိူင်းၵႂႃႇႁႃတၢင်းထဝ်ႈယူႇ ၵူႈဝၼ်းၵူႈဝၼ်းဝႃႈ။ ၵေႃႈၼႆ ပေႃးဝႃႈမၼ်း တူဝ်ၼႆႉ မၼ်းပဵၼ်သုၶၼႆၸိုင် ႁဵတ်းသင်မၼ်းတေမီးၸဵပ်း မီးမႆႈ မီးၶႆႈ မီးၼၢဝ်၊ ႁဵတ်းသင်တေမီးႁွင်ႉ မီးႁႆႈသင်၊ ႁဵတ်းသင်တေၵႂႃႇထူဝ်းယႃႈ သႂ်ႇယႃႈသင်၊ ပေႃးမၼ်းပဵၼ်ၶွင်ႁဝ်းတႄႉ မၼ်းလူဝ်ႇၵႂႃႇယႃႈမၼ်းယဝ်ႉဢႃႈ။ ယူႇၵေႃႈမၼ်းပျေႃႇလူး လူဝ်ႇၵႂႃႇယႃႈမၼ်း၊ ပဵၼ်ယေႃးၵႃႇသင်ၵေႃႈ ယႃႇပေၵႂႃႇယႃႈမၼ်းဢႃႈ၊ ပေႃးမၼ်းပဵၼ်ၶွင်ႁဝ်းတႄႉ ပိူၼ်ႈႁွင်ႉဝႃႈ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆလႄႈ ၸင်ႇလႆႈဝႃႈ ရူႇပၶၼ်ႇထႃႇတုၵ်ႉၶႃႇဝႃႈ။ မၼ်းဢမ်ႇၸႂ်ႈၶွင်ႁဝ်းဢႃႈ၊ မၼ်းပဵၼ်တုၵ်ႉၶၵူၺ်းဝႃႈ။ ဢၼ်ႁဝ်းလႆႈမႃးရုပ်ႈ ဢၼ်ႁဝ်းလႆႈမႃးတူဝ်မႃးၸႂ်ၼႆႉ မၼ်းဢမ်ႇၸႂ်ႈပဵၼ်သုၶ ပဵၼ်တုၵ်ႉၶၵူၺ်းဝႃႈ။ ရူႇပၶၼ်ႇထႃႇ ဢၼတ်ႉတႃႇဝႃႈ။ ၵွပ်ႈပိူဝ်ႈဝႃႈ တူဝ်ႁဝ်းၼႆႉ မၼ်းဢမ်ႇၸၢင်ႈဝင်ႇၶပ်ႉမၼ်းလႆႈ၊ ဢမ်ႇၸၢင်ႈဢုပ်ႉပိူင်ႇမၼ်းလႆႈ၊ မၼ်းပဵၼ်ဢၼတ်ႉတႃႇ ဢၼတ်ႉတႃႇ ၼႆႉ မၼ်းဢမ်ႇၸၢင်ႈဢုပ်ႉပိူင်ႇလႆႈလူး ၼႆဝႃႈ။ ရူႇပၶၼ်ႇထႃႇ ဢၼတ်ႉတႃႇ ၼႆဝႃႈ။ ပေႃးဝႃႈ ၽြႃးပုတ်ႉထၸဝ်ႈႁဝ်း ႁေႃးထိုင်တွၼ်ႈၼႆႉၵူၺ်းတႄႉ ၸဝ်ႈၵေႃးတၼ်ႇယႃႇၼၼ်ႉၼႃႇ မၼ်းပွင်ႇၸႅင်ႈလႅင်းၸႂ် လွင်ႈတွၼ်ႈၼႆႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇၼႆႉ။ ၵွပ်ႈပိူဝ်ႈ ဢၼိၸ်ႉၸ လႄႈ တုၵ်ႉၶတႄႉ မၼ်းၵေႃႈႁူႉယဝ်ႉ၊ မၼ်းၵိူတ်ႇၶိုၼ်ႈပဵၼ်မႃး သမ်ႇမႃႇတိတ်ႉထိယဝ်ႉ။ သမ်ႇမႃႇသင်ႇၵပ်ႉပၼၼ်ႉၼႆႉ ဝၢင်းဝႃႈ တူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတႃႇ၊ ရူႇပၶၼ်ႇထႃႇ ဢၼတ်ႉတႃႇ၊ ရူႇပၶၼ်ႇထႃႇ ဢၼတ်ႉတႃႇ။ ပေႃးမႃးထိုင်တွၼ်ႈၼႆႉယဝ်ႉၼႆၵေႃႈ ၸဝ်ႈၵေႃးတၼ်ႇယႃႇၼၼ်ႉ ၶိုၼ်ႈၵမ်းလဵဝ်ၵၼ် သၢမ်မၵ်ႉဝႃႈ။ ၶိုၼ်ႈတင်ႈတႄႇ သတၵႃႇမိမၵ်ႉ သတၵႃႇမိၽူဝ်ႇ၊ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ၊ ဢရထမၵ်ႉ ဢရထၽူဝ်ႇ၊ တူၵ်းပဵၼ်ရႁၢၼ်းတႃႇၵမ်းလဵဝ်။ ၵမ်းၼႆႉ ၸဝ်ႈဝပ်ႉပၼႆႉ သမ်ႉတူၵ်းပဵၼ်သေႃးတႃႇပၼ်ႇဝႃႈ။ ပေႃးဝႃႈ ၸဝ်ႈၵေႃးတၼ်ႇယႃႇ ပဵၼ်ရႁၢၼ်းတႃႇၵေႃႈ ၸဝ်ႈဝပ်ႉပၼႆႉ ပဵၼ်သေႃးတႃႇပၼ်ႇ။ တီႈတႄႉ ၽြႃးပုတ်ႉထၸဝ်ႈႁဝ်းၵေႃႈ ႁေႃးထိုင်ႁႃႈတွၼ်ႈၼင်ႇၵဝ်ႇၼႃႇ၊ ၵူၺ်းၵႃႈ မၼ်းတေၶဝ်ႈၸႂ်ဢၼ်လႂ်ၼႆတႄႉၵေႃႈ မၼ်းယဝ်ႉ တႄႇလႃႉၵေႃႉလႃႉဢူင်ႇ မိူၼ်ၵၼ်ၼႃႇ။ ၵေႃႈၼႆ ထိုင်တီႈမႃးတီႈၸႂ်ၵေႃႈ မိူၼ်ၵၼ်ၼႃႇ။ မိူဝ်ႈၽုၵ်ႈမႃး ႁဝ်းၵေႃႈဝႃႈၵႂႃႇလွင်ႈၸႂ်၊ မိူဝ်ႈႁိုဝ်းမႃး ႁဝ်းၵေႃႈဝႃႈလွင်ႈဝေႇတၼႃႇ၊ မိူဝ်ႈၼိုင်ႈမႃး ႁဝ်းၵေႃႈဝႃႈလွင်ႈသၺ်ႇၺႃႇ၊ မိူဝ်ႈဝၼ်းၶမ်ႈၶိုၼ်းသုတ်းထၢႆႉမႃးၼႆႉ ႁဝ်းၵေႃႈဝႃႈလွင်ႈသင်ႇၶႃႇရ။ ဢၼ်မိူဝ်ႈၼႆႉ ႁဝ်းသပ်းလႅင်းလွင်ႈတူဝ်ဢွၼ်တၢင်းၵွၼ်ႇ။ တီႈတႄႉ ပုတ်ႉထၸဝ်ႈႁဝ်းၵေႃႈ ႁေႃးတေႃႇထိုင် ဝိၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝိၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼိၸ်ႉၸႃႇ၊ ဝေႇတၼႃႇၼၶၼ်ႇထႃႇ တုၵ်ႉၶႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼိၸ်ႉၸႃႇ၊ သၺ်ႇၺႃႇၼၶၼ်ႇထႃႇ တုၵ်ႉၶႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼိၸ်ႉၸႃႇ၊ သင်ႇၶႃႇရၼၶၼ်ႇထႃႇ တုၵ်ႉၶႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ။ မၼ်းၸဝ်ႈၵေႃႈ ႁေႃးၸိူင်ႉၼႆ ထိုင် မိူဝ်ႈလိူၼ် 8 လိူၼ် 9 လွင်ႈ 1 ၶမ်ႈၼၼ်ႉ ၶဝ်ႈဝႃႇသႃႇတုၽႃႉၶဝ်ၼၼ်ႉ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ ဝၼ်းသင်ႇၶႃႇၼႆႉ ၵိူတ်ႇၶိုၼ်ႈမိူဝ်ႈလိူၼ် 9 လွင်ႈ မိူဝ်ႈလိူၼ် 9 လွင်ႈ 1 ၶမ်ႈဢႃႉ သင်ႇၶႃႇၵိူတ်ႇ။ ဝၼ်းၽြႃးပုတ်ႉထၸဝ်ႈႁဝ်းၼၼ်ႉ ပဵၼ်ဝၼ်းလိူၼ် 7 မူၼ်း၊ ပေႃးပဵၼ်ၽၢႆႇတႆးၼႆႉ လိူၼ် 6 မူၼ်းဝႃႈ။ ယဝ်ႉၵေႃႈ ဝၼ်းထမ်းၸဝ်ႈႁဝ်းၼၼ်ႉ ဢၼ်မၼ်းၸဝ်ႈႁေႃးတြႃးဢွၼ်တၢင်းၼၼ်ႉ ႁေႃးထမ်ႇမတေႇသၼႃႇဢွၼ်တၢင်းၼႆႉ ပဵၼ်လိူၼ် 9 မူၼ်း ပဵၼ်ဝၼ်းထမ်ႇမၸဝ်ႈ။ ၵမ်းၼႆႉ ဝၼ်းသင်ႇၶၸဝ်ႈၼၼ်ႉ ပဵၼ်မိူဝ်ႈလိူၼ် 9 လွင်ႈ 1 ၶမ်ႈ။ ၼႆႉ ၽြႃးရတၼတႆးၼႆႉ ၵိူတ်ႇၶိုၼ်ႈၼႂ်းလူၵ်ႈၵမ်ႇၽႃႇ ၵိူတ်ႇၶိုၼ်ႈမႃးတဵမ်တဵမ်ထူၼ်ႈထူၼ်ႈဢႃႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ ပုတ်ႉထၸဝ်ႈႁဝ်းၵေႃႈ ႁေႃးထိုင်ႁႃႈဢၼ်ၼႃႇ။ ပေႃးႁေႃးယဝ်ႉၵေႃႈ ဢၵျူဝ်းမၼ်းပဵၼ်ၸိူင်ႉႁိုဝ်၊ ၸဝ်ႈၵေႃးတၼ်ႇယႃႇၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇ၊ ၶိုၼ်ႈၵမ်းလဵဝ်ၵၼ်သၢမ်မၢၵ်ႈ။ ထွမ်ႇတြႃး မိူၼ်ႁဝ်းထွမ်ႇမိူဝ်ႈလဵဝ်ၼႆႉၵူၺ်း ပေႃးပိူၼ်ႈပေႃးလႆႈတြႃးၼႃႇ။ ၵမ်းၼႆႉ ၸဝ်ႈပပႃႉၼႆႉၵေႃႈ တူၵ်းပဵၼ်သေႃးတႃႇပၼ်ႇၵႂႃႇၵမ်းလဵဝ်။ ၵမ်းၼႆႉ ၸဝ်ႈၽတိယၼႆႉ သမ်ႉတိုၵ်ႉပဵၼ်လွင်ႈမၼ်းယူႇ ပႆႇပဵၼ်ဢရိယႃႇတိူဝ်ႉ။ ဢမ်ႇၸႂ်ႈဝႃႈ လႆႈတြႃးၵမ်းလဵဝ် ဢမ်ႇၸႂ်ႈ။ ပေႃးဝႃႈ လႆႈတြႃးမူတ်းမူတ်းသဵင်ႈသဵင်ႈၵမ်းလဵဝ်ၼႆႉ ၽြႃးပုတ်ႉထၸဝ်ႈ တေၵႂႃႇႁေႃးၼႄၽႂ်လႃႇ။ ဢၼ်မၼ်းၸဝ်ႈႁေႃးၼႆႉ ၵွပ်ႈပိူဝ်ႈၵူၼ်းၼႆႉ ဢမ်ႇပႆႇလႆႈတြႃးလႄႈ လူဝ်ႇႁေႃးႁႂ်ႈမၼ်းလႆႈ။ လႄႈ ၵွပ်ႈပိူဝ်ႈၼၼ်ၼႆႉ ပေႃးထိုင်ဝၼ်းမိူဝ်ႈလိူၼ်ပႅတ်ႇလွင်ႈ 2 ၶမ်ႈ 3 ၶမ်ႈ 4 ၶမ်ႈ 5 ၶမ်ႈမႃး မၼ်းၸဝ်ႈၵေႃႈ ႁေႃးထတ်းၵၼ်ၵႂႃႇ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ။ ဢၼ်ၼႆႉ ႁဝ်းဝႃႈ တီႈၵႂႃႇတီႈမႃး လွင်ႈဢၼတ်ႉတ။ ဢမ်ႇၸႂ်ႈဝႃႈ ႁဝ်းလႃႇလီႇဢဝ်မႃး ဢမ်ႇၸႂ်ႈ။ ၵွပ်ႈပိူဝ်ႈမၼ်းပဵၼ်ပိူင်ၶွင်ၽြႃးပုတ်ႉထၸဝ်ႈႁဝ်း လႆႈႁေႃးဢွၼ်တၢင်း။ ၵွပ်ႈပိူဝ်ႈမၼ်းပဵၼ်ထမ်းပရမတ်ႉ တႃႇတေႁဵတ်းႁႂ်ႈလႆႈပဵၼ်ဢရိယႃႇၼၼ်ႉၼႃႇ၊ တႃႇတေႁဵတ်းႁႂ်ႈလႆႈပဵၼ်ရႁၼ်းတႃႇလႆႈ။ ၵွပ်ႈပိူဝ်ႈၼၼ်လႄႈ ပုတ်ႉထၸဝ်ႈႁဝ်းၵေႃႈ ႁေႃးပၼ် ယိူင်းဢၢၼ်းထိုင်ပၼ် ၸဝ်ႈဝႃႇၵီႇႁႃႇၸဝ်ႈ။ ၵွပ်ႈပိူဝ်ႈပဵၼ်ၸိူင်ႉၼၼ်ၼႆႉ ဢၼ်ၼႆႉၵေႃႈ ႁႂ်ႈႁဝ်းၶဝ်ႈဢူၵ်းၶဝ်ႈၸႂ် ႁႂ်ႈႁဝ်းပေႃးႁူႉ တီႈၵႂႃႇတီႈမႃး လွင်ႈဢၼတ်ႉတဢၼ်ဝႃႈၼၼ်ႉ၊ ဢၼတ်ႉတဢၼ်ဝႃႈၼၼ်ႉ၊ ဢၼတ်ႉတၵေႃႈလႆႈ ဢၼတ်ႉတၵေႃႈလႆႈ။ ပေႃးၵႂၢမ်းၶိုၼ်ႈၼႆႉ ႁွင်ႉဢၼတ်ႉတၼၼ်ႉၼႃႇ။ ဢၼ်ၼႆႉ ႁဝ်းၵေႃႈတေႁူႉတေပွင်ႇမၼ်း၊ ပေႃးဢမ်ႇၸႂ်ႈၼႆ ႁဝ်းတေဢမ်ႇပွင်ႇၸႂ်ၼၼ်ႉၼႃႇ။ သူၵႂႃႇႁဵတ်းတြႃးဢၼတ်ႉတ မၼ်းပဵၼ်ၸိူင်ႉႁိုဝ်ဢႃႈ၊ မၼ်းၸုၵ်းတီႈလႂ်မႃး၊ ၽႂ်သမ်ႉဢဝ်မႃး၊ ၽႂ်သမ်ႉထုၼ်ဢွၵ်ႇၼႆႉ ပိူၼ်ႈတေထၢမ်ႁဝ်း။ ပေႃးပိူၼ်ႈထၢမ်ႁဝ်းၼႆၵေႃႈ ႁဝ်းၵေႃႈလူဝ်ႇၵႄႈလႆႈဢႃႈ။ ၽြႃးပုတ်ႉထၸဝ်ႈႁဝ်း ႁေႃးမိူဝ်ႈလိူၼ် 9 မူၼ်းၼႆႉ ႁေႃးထမ်ႇမသဵတ်ႈၸႃႇလူး ထမ်ႇမၸၵ်ႉလူး ၼႆၼႃႇ။ ထိုင်မႃးမိူဝ်ႈလိူၼ် 9 လွင်ႈ 1 ၶမ်ႈၼႆႉ မၼ်းၸဝ်ႈႁေႃးဢၼတ်ႉတလၵ်ႉၶၼသုတ်ႈ ၵႂႃႇတူၺ်းတီႈၼၼ်ႈၼႆႉ တူၺ်းဢထိပ်ႉပႄႇမၼ်းတူၺ်းလႆႈ ပေႃးၶႂ်ႈႁူႉၵေႃႈ ဢတ်ႉတလႄႈဢၼတ်ႉတၼၼ်ႉၼႃႇ ၽြႃးပုတ်ႉထၸဝ်ႈႁဝ်းဝႃႈ ၶၼ်ႇထႃႇတင်းႁႃႈၼႆႉ မၼ်းပဵၼ်ဢၼတ်ႉတ။ ပေႃးတေဢဝ်ယဝ်ႉယဝ်ႉမၼ်းၼႃႇ မၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ႁဝ်း၊ ႁဝ်းဢမ်ႇၸၢင်ႈၵႂႃႇဢုပ်ႉပိူင်ႇမၼ်းလႆႈ။ ၵမ်းၼႆႉ မၼ်းၸင်ႇတေမႃးလူပ်းပၢႆတီႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ၊ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ၊ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇ။ သင်ႇၶႃႇရတင်းမူတ်းတင်းသဵင်ႈၼႆႉဝႃႈ မၼ်းဢမ်ႇမၼ်ႈတဵင်ႈဝႃႈ မၼ်းဢမ်ႇမၼ်ႈၵိုမ်းဝႃႈ မၼ်းၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ်လူႉလူႉဝႃႈ ႁွင်ႉဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ။ သင်ႇၶႃႇရဢၼ်ဝႃႈၼၼ်ႉ တင်းသဵင်ႈဢႃႈ ၼႂ်း 31 ၶူင်းၵမ်းလဵဝ် ထိုင်တီႈၸၼ်ႉသုထႃႇဝႃႇသပုၼ်ႉၼေႃႈ ၶဝ်ၵေႃႈယင်းတိုၵ်ႉပဵၼ်ဢၼႃႇၵၢမ်ႇယူႇလႄႈ မၼ်းၵေႃႈဢမ်ႇပႆႇမၼ်ႈၵိုမ်းတိူဝ်ႉ ဢၼႃႇၵၢမ်ႇၵေႃႈ။ ၵူၺ်းၵႃႈ ပေႃးမၼ်းတၢႆယဝ်ႉၵေႃႈ မၼ်းၵေႃႈပဵၼ်ၽြႃးဢရႁၼ်း လႆႈၼိပ်ႉပၢၼ်ႇၵမ်းလဵဝ်ဢႃႈ မၼ်းၵေႃႈယင်းတေတၢႆယူႇ။ ၵွပ်ႈပိူဝ်ႈၼၼ်ၼႆႉ မၼ်းဢမ်ႇပႆႇမၼ်ႈၵိုမ်းတိူဝ်ႉ။ ပေႃးမိူဝ်ႈလႂ်ၶဝ်ၵႂႃႇၼိပ်ႉပၢၼ်ႇယဝ်ႉ မၼ်းၸင်ႇတေမၼ်ႈၵိုမ်း။ ၵွပ်ႈဝႃႈ သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ၼႆႉ သင်ႇၶႃႇရတင်းမူတ်းတင်းသဵင်ႈ ၼႂ်း 31 ၶူင်းၼႆႉ မၼ်းဢမ်ႇမၼ်ႈၵိုမ်း ဢမ်ႇမၼ်ႈတဵင်ႈႁဵတ်းဢၼ်။ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇ ၼႆႉ သင်ႇၶႃႇရတင်းမူတ်းတင်းသဵင်ႈ ၼႂ်း 31 ၶူင်းၼႆႉ မီးတုၵ်ႉၶဝႆႉ။ ၼႂ်းမိူင်းသုထႃႇဝႃႇသၼၼ်ႉၵေႃႈ ပဵၼ်ၸၼ်ႉဢၼႃႇၵၢမ်ႇၼၼ်ႉၵေႃႈ တုၵ်ႉၶၼင်ႇၵဝ်ႇ ဢသၢၵ်ႈၶဝ်ယၢဝ်း ငၢႆႈငၢႆႈလူး တေဢဝ်ၼိပ်ႉပၢၼ်ႇၼၼ်ႉ။ မိူၼ်ၼင်ႇတႆးၵေႃႉၽြႃးပဵၼ်ၸဝ်ႈႁဝ်းၼႆႉ ယင်းတိုၵ်ႉမီးယူႇထိုင်မိူဝ်ႈလဵဝ် တင်ႈတႄႇၽြႃးပုတ်ႉထၸဝ်ႈ လၢႆသူပူၼ်ႉမႃးၼႆႉ ၶဝ်ပဵၼ်ဢူၺ်းၵေႃႉၵၼ် တင်ႈတႄႇမိူဝ်ႈၽြႃးပုတ်ႉထၸဝ်ႈၵတ်ႉသပ ၶဝ်မီးၵတိသဵတ်ႈၸႃႇၼိူဝ်ၵၼ်ၼႃႇ။ ပေႃးဝႃႈၵေႃႉလႂ်ၺႃးသြႃႇလီသြႃႇမျၢတ်ႈၼႆ မႃးမွၵ်ႇၼႄၵၼ်ၽွင်ႈ။ ၵမ်းၼႆႉ တႆးၵေႃႉမၼ်းၼႆႉ သမ်ႉၵႂႃႇၺႃးၼႃႇ၊ ပေႃးၺႃးၵႂႃႇထွမ်ႇတြႃး တူၵ်းပဵၼ်ဢၼႃႇၵၢမ်ႇၵႂႃႇဝႃႈ။ ၵမ်းၼႆႉ ၽြႃးလွင်းႁဝ်းၼႆႉ သမ်ႉတိုၵ်ႉဢၢပ်ႇၼမ်ႉယူႇလႄႈ တႆးၵေႃႉမၼ်းမႃးႁွင်ႉဝႃႈ တႆးၵေႃႉ ၼႆဝႃႈ၊ မိူဝ်ႈလဵဝ် ၽြႃးပုတ်ႉထၸဝ်ႈၼႆႉ ၵိူတ်ႇမႃးယဝ်ႉဝႃႈ၊ မိူဝ်းႁဝ်းမိူဝ်းထွမ်ႇတြႃးဝႃႈ။ ၶဝ်ဢမ်ႇတၼ်း ၼႆဝႃႈ၊ မိူဝ်းၶႂ်ႈမိူဝ်းၵေႃႈ မိူဝ်းႁင်းၵူၺ်းမႃးလူး၊ ၵဝ်လူဝ်ႇဢၢပ်ႇၼမ်ႉၵေႃႈ ဢမ်ႇပႆႇတၼ်းမိူဝ်းၸွမ်းမိူဝ်းတိူဝ်ႉ ၼႆဝႃႈ။ ဝႃႈၸိူဝ်းၵေႃႈလၢႆးဝႃႈၼႆ မၼ်းၵေႃႈဢမ်ႇၸၢင်ႈႁဵတ်းၸိူဝ်းၵေႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈဝႆႈၶူၼ်ႁူဝ်ယၢဝ်းၼေႃႈ။ မၼ်းၵေႃႈၵႂႃႇယၢပ်ႇဢဝ်ႁူဝ်မၼ်းၼၼ်ႉၼႃႇ၊ ယၢပ်ႇဢဝ်ၶူၼ်ႁူဝ်မၼ်းၼႆႉ တိုတ်ႉမၼ်းဝႃႈ ပေႃးမိူဝ်းဢမ်ႇမိူဝ်းၼႆ ၵဝ်တေဢဝ်ၽမိတ်ႈပၢတ်ႇၶေႃးမိူဝ်း ၼႆဝႃႈ။ ဢလူဝ်း ပေႃးတၢၼ်ႇၼၼ်ႉတၢၼ်ႇၼိူဝ် ၵဝ်တေမိူဝ်းယူႇဝႃႈ ၼႆဝႃႈ။ မၼ်းၵေႃႈမိူဝ်းဝႃႈၼႆ။ ပေႃးမၼ်းမိူဝ်းထွမ်ႇတြႃးၼႆၵေႃႈ မၼ်းၵေႃႈလႆႈဢၽိၺ်ႇၺႃႇၼၼ်ႉၼႃႇ။ ၵွပ်ႈပိူဝ်ႈမၼ်းသူးတွင်းပဵၼ်ၽြႃးပုတ်ႉထၸဝ်ႈ၊ မၼ်းသူးတွင်းပဵၼ်ၽြႃးပုတ်ႉထၸဝ်ႈ လႄႈ မၼ်းၵေႃႈထၢမ်ဢူၺ်းၵေႃႉမၼ်းဝႃႈ မိူဝ်းပဵၼ်ၸိူဝ်းၽွင်ႈ ထွမ်ႇတြႃးၽြႃးပုတ်ႉထၸဝ်ႈၼႆ။ ဢေႃႈ ၵဝ်တႄႉသူးတွင်းပဵၼ်ၽြႃးၸဝ်ႈတင်းၼႃႇ၊ ၵူၺ်းၵႃႈ ၵဝ်ၵေႃႈလႆႈၸၢၼ်ႇသမႃႇပတ်ႉ လႆႈသမထ ၵဝ်တေလႆႈပဵၼ်ၽြႃးၸဝ်ႈတင်းၼႃႇၼႆ။ ဢူၺ်းၵေႃႉလူဝ်ႇသမ်ႉပဵၼ်သင် ၵဝ်ပဵၼ်ဢၼႃႇၵႃႇမိူဝ်ႈၼႆဝႃႈ။ ဢၼ်ပိူၼ်ႈဝႃႈပဵၼ်ၽြႃးၸဝ်ႈဢၼ်ဝႃႈၼႆႉ ၵႂႃႇၸၢင်ႈတြႃး 5-6 ဝၼ်းၵေႃႈလႆႈဢဝ်ဝႃႈ၊ 6 ဝၼ်းၵေႃႈလႆႈဢဝ်ဝႃႈ၊ မၢင်ၵေႃႉ 6 ဝၼ်း မၢင်ၵေႃႉ 5 ဝၼ်း လႆႈတြႃး ၼႆဝႃႈ။ ဢူဝ်း ယႃႇပေဝႃႈ 6 ဝၼ်း 6 ပီၵေႃႈ ၵဝ်တေႁဵတ်းလႆႈဝႃႈ မၼ်းဝႃႈၸိူင်ႉၼၼ်ဝႃႈ။ ၵွပ်ႈပိူဝ်ႈၼၼ်ၼႆ ၽြႃးၸဝ်ႈၵေႃးတမႁဝ်းၼႆႉ လႆႈမႃးၸၢင်ႈတြႃး 6 ပီၼၼ်ႉၼႃႇ ယွမ်း 2 လိူၼ်။ ၵွပ်ႈပိူဝ်ႈပဵၼ်ဝၸီႇၼၼ်ႉၼႃႇ ဝၸီႇၵမ်ႇၼၼ်ႉၼႃႇ။ မၢင်မဵဝ်းၵေႃႈ မၼ်းလီလၢတ်ႈၼင်ႇၵဝ်ႇၼေႃႈ။ ၵမ်းၼႆႉ တႆးၵေႃႉမၼ်းသမ်ႉဝႃႈ ပေႃးဝႃႈမိူဝ်းပဵၼ်ၽြႃးၸဝ်ႈမႃး ပေႃးမိူဝ်းဢွၵ်ႇပူတ်ႇမႃးၼႆ ၵဝ်တေဢဝ်ၽႃႇသင်ႇၵၢၼ်းမႃးတၢၼ်းမိူဝ်းၼႆ။ ထိုင်မိူဝ်ႈၽြႃးပုတ်ႉထၸဝ်ႈႁဝ်း ၸဝ်ႈၸၢႆးသိတ်ႉထတ်ႉထ ဢွၵ်ႇဝူတ်ႇယဝ်ႉၼႆၵေႃႈ လုၵ်ႉဢဝ်တီႈမိူင်းၽူမ်းမႃးၵေႃႈ ဢဝ်ၽႃႇသင်ႇၵၢၼ်းၼႆႉမႃးၵၢပ်ႈပၼ်။ ဢၼ်ၼၼ်ႉပဵၼ်ၽႃႇသင်ႇၵၢၼ်းယႂ်ႇဝူဝ်းၼႆႉ။ မၼ်းၵႂႃႇတီႈမႃး မၼ်းပဵၼ်ၸိူင်ႉႁိုဝ်ၼႆ ပိူၼ်ႈႁွင်ႉဝႃႈ ပထမၵမ်ႇၽႃႇၼႆႉ မၼ်းတီႈမႃးတႄႇၼၼ်ႉ မၼ်းမီးမွၵ်ႈၵႃႈ ၼမ်ႉမွၵ်ႈၵႃႈမဵတ်ႉၽၵ်း ဢၼ်တီႈမၼ်းယွတ်ႇသႂ်ႇတီႈၽၵ်းတူပ်းမၼ်းၼေႃႈ။ ပေႃးယူႇယူႇၵေႃႈ ယႂ်ႇယႂ်ႇၶိုၼ်ႈမႃး ပဵၼ်ၼမ်ႉၵႂႃႇသဵင်ႈသဵင်ႈ လိၼ်ၼႆႉ မၼ်းပႆႇမီးတိူဝ်ႉ ၼႂ်းလူၵ်ႈႁဝ်းၼႆႉ။ ၵေႃႈၼႆ ပေႃးယူႇယူႇမႃး လွၵ်ႇဝူဝ်းၼႆႉ ဢွၵ်ႇမႃးႁႃႈလွၵ်းဝႃႈ ၼႂ်းလူၵ်ႈႁဝ်းမိူဝ်ႈလဵဝ်ၼႆႉ ပိူၼ်ႈႁွင်ႉဝႃႈ မၸ်ႉၸျိမတေႇဝ တီႈလွၵ်ႇဝူဝ်းဢွၵ်ႇၼၼ်ႉ တီႈမိူင်းဢိၼ်းတီးယႃးၼၼ်ႉၼႃႇ တီႈမိူင်းၼေႇပၢၼ်းၼၼ်ႉၼႃႇ ၼႂ်းၵၢင်ၵႄႈၼေႇပၢၼ်း ၼႂ်းမိူင်းဢိၼ်းတီးယႃးၼၼ်ႉ။ ပေႃးဢွၵ်ႇမႃးႁႃႈလွၵ်းၼႆႉ ၶဝ်ႁူႉဝႃႈ ၽူမ်ၶဝ်ၼႆႉ ၼႂ်းမႁႃႇပတၵပ်း ၼႂ်းလူၵ်ႈႁူၺ်ႈၼႆႉ တေမီးၽြႃးပုတ်ႉထၸဝ်ႈ ဢွၵ်ႇမႃးႁႃႈပႃးဝႃႈ။ ပေႃးပဵၼ်ၼၼ်ၼႆ ၶဝ်ၵေႃႈဢဝ်ယႂ်းဝူဝ်းၼၼ်ႉၼႃႇ ဢဝ်မိူဝ်းႁဵတ်းပဵၼ်ၽႃႇသင်ႇၵၢၼ်းၼႆႉ ဢဝ်ဝႆႉၼႂ်းမိူင်းၽူမ် ၸၼ်ႉသုတ်ႉထဝႃႇသပုၼ်ႉ။ ပေႃးၽြႃးၸဝ်ႈ ပေႃးၵိူတ်ႇၶိုၼ်ႈမႃး ပေႃးဢွၵ်ႇထိူၼ်ႇယဝ်ႉၼႆ ၶဝ်ၵေႃႈတေလႆႈဢဝ်လူင်းမႃးတၢၼ်းပၼ် မီးပုၼ်ႈၽွၼ်းၸိူင်ႉၼၼ်ဝႆႉ။ ၵွပ်ႈပိူဝ်ႈၼၼ်ၼႃႇ ဢသၢၵ်ႈမၼ်းယၢဝ်းဢမ်ႇယၢဝ်းၵေႃႈ တုၵ်ႉၶမိူၼ်ၵၼ်ၼင်ႇၵဝ်ႇဝႃႈ သပ်ႉပေႇ သင်ႇၶႃႇရႃႇ တုၵ်ႉၶႃႇဝႃႈ သင်ႇၶႃႇရတင်းမူတ်းတင်းသဵင်ႈၼႆႉ မီးတုၵ်ႉၶၵူၺ်းဝႃႈ ၼႂ်း 31 ၶူင်းၼႆႉ။ သပ်ႉပေႇ သင်ႇၶႃႇရႃႇ ဢၼတ်ႉတႃႇဝႃႈ သင်ႇၶႃႇရတင်းမူတ်းတင်းသဵင်ႈၼႆႉ မၼ်းမၼ်ႈမၼ်ႈၵိုမ်း မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း။ ဢၼ်မၼ်းလႅၵ်ႈလၢႆႈၶၢႆႉယဝ်ႉ ဢမ်ႇၵိူတ်ႇၼႆႉ ပဵၼ်ၸၼ်ႉသုတ်ႉထဝႃႇသ ႁႃႈပုင်။ လိူဝ်သေၼၼ်ႉၼႆႉ ၼႂ်းသႃႇဝၵ်ႉၶူင်းၼႆႉ မၼ်းတိုၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းဢႃႈ မၼ်းဢမ်ႇပူၼ်ႉလႆႈဝႃႈ။ ၵွပ်ႈပိူဝ်ႈၼၼ်ၼႃႇ ၸွင်ႇတေဝႃႈ သင်ႇၶႃႇရၼႆႉ မၼ်းၸင်ႇတေၶိုၼ်းႁွတ်ႈၵႂႃႇၶိုၼ်းတီႈဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉ။ ၼႃႇမရူႇပင်ႇ ဢၼိၸ်ႉၸင်ႇ ၶယထေႇၼ ၼိၸ်ႉၸင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ၼႃႇမရူႇပင်ႇ ဢၼတ်ႉတႃႇ ဢသႃႇရၵထေႇၼ သႃႇရင်ႇ ဝတ ၼိပ်ႉပႃႇၼင်ႇ ၼိပ်ႉပႃႇၼင်ႇ ပရမင်ႇ သုၶင်ႇ။ ပေႃးပွင်ႇၵႂၢမ်းတႆး ၵႂၢမ်းမိူင်းၼိူဝ်ႁဝ်းၼႆႉၵေႃႈ ဝႃႈၸိုဝ်ႈဝႃႈ ၼႃႇမရူႇပင်ႇ ဢၼိၸ်ႉၸင်ႇ ဝႃႈ ပေႃးႁဝ်းၶႂ်ႈလႆႈၼိၸ်ႉၸင်ႇ ဢၼ်ဝႃႈ ၶႂ်ႈလႆႈဢၼ်မၼ်ႈတဵင်ႈၼၼ်ႉ ႁဝ်းလူဝ်ႇႁူႉၸၵ်းဢၼ်မၼ်ႈတဵင်ႈ လူဝ်ႇလႆႈၵႆႉၵႆႉႁၼ်ဝႃႈ ဢေႃႈ ၶၼ်ႇထႃႇႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းမၼ်ႈၵိုမ်းလူး မၼ်းပဵၼ်တုၵ်ႉၶ မၼ်းၶၢၼ်ဢူၵ်းၶၢၼ်ၸႂ်ၼႃႇလူးဝႃႈ။ ပေႃးႁဝ်းၵႆႉၵႆႉႁၼ်ဢၼ်မၼ်ႈၵိုမ်းၼႆ ႁဝ်းတေလႆႈဢၼ်မၼ်ႈၵိုမ်းဝႃႈ။ ၵေႃႈၼႆ ပေႃးႁဝ်းၵႆႉႁၼ် ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ ပေႃးႁဝ်းၵႆႉၵႆႉႁၼ်တုၵ်ႉၶ တုၵ်ႉၶ ၵႆႉၵႆႉႁၼ် ႁူႉယူႇၸွမ်းမၼ်းယူႇတိၵ်းတိၵ်းၼႆၼႆႉ ႁဝ်းတေလႆႈဝႃႈ သုၶၼႃႇ။ ပေႃးတုၵ်ႉၶမၼ်းသုတ်းၵေႃႈ သုၶၼႆႉ ၵိူတ်ႇၵမ်းလဵဝ်ဢႃႈ။ ၸင်ႇဝႃႈ ၼႃႇမရူႇပင်ႇ တုၵ်ႉၶင်ႇ ၶယထေႇၼ သုၶင်ႇ ဝတ ၼိပ်ႉပႃႇၼင်ႇ ဝႃႈ။ သုၶင်ႇ ဢၼ်ဝႃႈၼႃႇ သၼ်ႇတိသုၶဝႃႈ။ ၼႃႇမရူႇပင်ႇ ဢၼတ်ႉတႃႇဝႃႈ။ ပေႃးႁဝ်းၵႆႉႁၼ်ဢၼတ်ႉတႃႇ ဢၼတ်ႉတႃႇ မၼ်းဢမ်ႇၸႂ်ႈၶွင်ႁဝ်း မၼ်းဢမ်ႇဢုပ်ႇပိူင်ႇၽွင်းငမ်းမၼ်းလႆႈ မၼ်းဢမ်ႇမီးလွၼ်ႈမီးၵႅၼ်ႇသင် ဢမ်ႇၸၢင်ႈဢဝ်တီႈလႂ်လႆႈ ဢမ်ႇၸၢင်ႈပႆၸီႉပႆသင်ႇ ပႆဢုပ်ႇပိူင်ႇမၼ်းလႆႈ။ ပေႃးႁဝ်းၵႆႉၵႆႉႁၼ်ဢၼတ်ႉတႃႇတိၵ်းတိၵ်းၼႆၸိုင် ႁဝ်းတေလႆႈဢမတဝႃႈ။ သႃႇရင်ႇ ဝတ ၼိပ်ႉပႃႇၼင်ႇ ၼႆႉၼႃႇ။ သႃႇရင်ႇၼႆႉ ဢၼ်မီးလွၼ်ႈမီးၵႅၼ်ႇၼႆႉ မီးပဵၼ်ၼိပ်ႉပၢၼ်ႇဝႃႈ။ ၼိပ်ႉပႃႇၼင်ႇ ပရမင်ႇ သုၶင်ႇ ဝႃႈ။ ပေႃးႁွတ်ႈထိုင်တီႈၼိပ်ႉပၢၼ်ႇယဝ်ႉၼႆၵေႃႈ ပဵၼ်ဢမတထၢတ်ႈဝႃႈ ဢမ်ႇၵိူတ်ႇ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆထႅင်ႈ။ ဢၼ်ၼႆႉၵေႃႈ ပဵၼ်ၸိူင်ႉၼၼ်ၼေႃႈ ဢၼ်ႁဝ်းလႆႈမႃးသပ်းလႅင်း ၼႂ်းပိူင်ၶွင်ဢၼတ်ႉတႁဝ်းၼၼ်ႉၼႆႉၵေႃႈ ပိူဝ်ႈပေႃးႁဝ်းပိုတ်ႇပၢင်တြႃးတီႈလႂ်ၼႆႉၵေႃႈ ၵူဝ်ႁဝ်းလိုမ်း ၵူဝ်ႁဝ်းဢမ်ႇမေႃဝႃႈမေႃ ပေႃးပိူၼ်ႈထၢမ်မႃးၼႆႉၵေႃႈ ႁဝ်းတေဢမ်ႇမေႃတွပ်ႇပိူၼ်ႈၼၼ်ႉၼႃႇ ႁဝ်းၵေႃႈသမ်ႉၶိုၼ်းဢဝ်ၼႆႉတွပ်ႇ ၵွပ်ႈပိူဝ်ႈမၼ်းမီးၼႂ်းလိၵ်ႈၼႂ်းလၢႆး မၼ်းဢမ်ႇမီးၽႂ်ပတိသဵတ်ႇလႆႈ ၵွပ်ႈပိူဝ်ႈမၼ်းမီးတႄႉ ၽြႃးပုတ်ႉထၸဝ်ႈႁဝ်း ႁေႃးထမ်ႇမတေႇသၼႃႇဝႆႉ ၼႂ်းထမ်ႇမၸၵ်ႉၼႆႉၵေႃႈမီးတႄႉ ယဝ်ႉၵေႃႈ ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉၵေႃႈမီးတႄႉ ဢၼ်ၼၼ်ႉၼႃႇ ပဵၼ်လၵ်းထၢၼ်မၼ်း ၵေႃႈပိုတ်ႇတူၺ်း ၵေႃႈဢၢၼ်ႇတူၺ်းလူး။ ယဝ်ႉၵေႃႈ ပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးဢၼတ်ႉတၼၼ်ႉၼႆႉၵေႃႈ ၶိုဝ်းႁဝ်းႁူႉတီႈၵႂႃႇတီႈမႃးၼေႃႈ။ ပေႃးႁဝ်းဢမ်ႇႁူႉၼႆႉ ႁဵတ်းယူႇဢမ်ႇႁူႉ ဢမ်ႇႁူႉသမ်ႉႁဵတ်းမၼ်းတေငိူဝ်ႈၼၼ်ႉၼႃႇ။ ပေႃးႁူႉလူဝ်ႇႁဵတ်း ပေႃးႁဵတ်းလူဝ်ႇႁူႉၼၼ်ႉၼႃႇၼေႃႈ။ ႁဵတ်းသင်ၵေႃႈ ပေႃးဢမ်ႇႁူႉ ၽိတ်းတိၵ်းတိၵ်းဝႃႈ။ ႁဵတ်းယူႇဢမ်ႇႁူႉ ႁူႉယူႇဢမ်ႇႁဵတ်းၵေႃႈ ႁဵတ်းဢီႈသင်ၵေႃႈ ၽိတ်းယူႇတိၵ်းတိၵ်းဝႃႈ။ ပေႃးႁဵတ်းလူဝ်ႇလႆႈႁူႉ ပေႃးႁူႉလူဝ်ႇလႆႈႁဵတ်း မၼ်းၸင်ႇတေဢမ်ႇၽိတ်းၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ႁႂ်ႈႁဝ်း ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ် ႁၼ်သင် ႁၼ်တုၵ်ႉၶ။ ထမ်းၸႂ်ႈႁူႉသင် ႁူႉဝႃႈတုၵ်ႉၶၼႆႉ ပဵၼ်ဢၼတ်ႉတ။ ထမ်းမီးႁၼ်ၼႃႇ တုၵ်ႉၶၼၼ်ႉၼႃႇ မၼ်းပဵၼ်ဝေႇတၼႃႇၼေႃႈ၊ ဝေႇတၼႃႇၼၼ်ႉ ပဵၼ်ဢၼတ်ႉတ။ ထမ်းမီးႁၼ် ႁၼ်ၸဵပ်း ၸဵပ်းၼၼ်ႉၵေႃႈ ပဵၼ်ဝေႇတၼႃႇ။ ထမ်းၸႂ်ႈႁူႉ ႁူႉဝႃႈၸဵပ်းၼႆႉ ပဵၼ်ဢၼတ်ႉတ။ ဝေႇတၼႃႇ ၼ ၶၼ်ႇထႃႇ ဢၼတ်ႉတ ၵမ်းလဵဝ်။ ပေႃးမၼ်းမႃးတီႈတူဝ်ၵေႃႈ တူဝ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ ဢၼ်ၼၼ်ႉ မၼ်းပဵၼ်ရူႇပၶၼ်ႇထႃႇ ဢၼတ်ႉတ ၵမ်းလဵဝ်ၼႃႇ။ ဢၼ်မၼ်းၸဵပ်းယူႇတီႈပၢႆတိၼ် ပၢႆၶႃ ပၢႆသင်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆႉ။ ဢၼ်ၼၼ်ႉ မၼ်းပဵၼ်သၺ်ႇၺႃႇ ၼ ၶၼ်ႇထႃႇ ဢၼတ်ႉတ။ သင်ႇၶႃႇရ ၼၵ်ႉၶၼ်ႇထႃႇ ဢၼတ်ႉတႃႇ တီႈဢၼ်ၸႂ်မၼ်းပုင်ႇပုင်ႇပိဝ်ပိဝ် ၵႂႃႇၵႃႈဝႃႈၵႃႈပဵၼ်ၼႆၵေႃႈ မၼ်းဢမ်ႇၸႂ်ႈၸႂ်ႁဝ်း မၼ်းပဵၼ်ဢၼတ်ႉတႃႇ။ ဢၼ်မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၵေႃႈ မၼ်းဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတႃႇ။ ဢၼ်ၼၼ်ႉပဵၼ်သင်ႇၶႃႇရ ၼၵ်ႉၶၼ်ႇထႃႇ ဢၼတ်ႉတႃႇၵမ်းလဵဝ်။ ပွင်ႇဝႃႈ ဢၼ်ႁဝ်းမႃးၽိုၵ်းၵျၢင်ႉတိုၵ်းၵမ် ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းပဵၼ်ပိူင်ၶွင်ဢၼတ်ႉတလၵ်ႉၶၼသုတ်ႈ ဢၼ်ႁဝ်းမႃးဢဝ်သင်ႇၶႃႇရၼၼ်ႉ ဝူၼ်ႉဝၢင်းႁႂ်ႈပဵၼ်ဢၼတ်ႉတႃႇ ၶၼ်ႇထႃႇႁႃႈပိူင်ၼၼ်ႉ ဝူၼ်ႉဝၢင်းႁႂ်ႈပဵၼ်ဢၼတ်ႉတႃႇ။ လႄႈ ၸွင်ႇဝႃႈ ပေႃးမၼ်းမႃးတီႈတူဝ်ၼႆၵေႃႈ ႁဝ်းႁတ်းၸုၼ်ႉတူဝ်၊ ပေႃးမၼ်းမႃးတီႈၸႂ်ၼႆၵေႃႈ ႁဝ်းၸုၼ်ႉၸႂ်၊ ပေႃးမၼ်းမႃးတီႈၸဵပ်းၼႆၵေႃႈ ႁဝ်းၸုၼ်ႉၸဵပ်း၊ ပေႃးသၼ်ႇၺႃႇမၼ်းမႃး မၼ်းၵႂႃႇၸဵပ်းဝႆႉတီႈလႂ်တီႈၼိုင်ႈၼႆၵေႃႈ ဢၼ်ၼၼ်ႉၵေႃႈ လူဝ်ႇလႆႈႁတ်းၸုၼ်ႉၼၼ်ႉလႄႈ။ ပေႃးမၼ်းလႅၵ်ႈလၢႆႈၶၢႆႉၵႂႃႇၼၼ်ႉၼႆၵေႃႈ မၼ်းပႆႇယဝ်ႉတိူဝ်း မၼ်းၵေႃႈတေလႆႈဝၢင်း။ ပေႃးမၼ်းၼင်ႈတြႃး ပေႃးမၼ်းၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ်လူႉလူႉ ထၢင်ႇဝႃႈမၼ်းပဵၼ်တြႃး ဢမ်ႇၸႂ်ႈ။ ပေႃးမၼ်းယင်းတိုၵ်ႉမီးၵိူတ်ႇၵိူတ်ႇလပ်းလပ်း ဢမ်ႇပႆႇပဵၼ်တြႃး တိုၵ်ႉပဵၼ်သင်ႇၶႃႇရယူႇၼၼ်ႉ သင်ႇၶႃႇရၼၵ်ႉၶၼ်ႇထႃႇယူႇၼၼ်ႉ။ ၼႂ်းသင်ႇၶႃႇရၼၵ်ႉၶၼ်ႇထႃႇၼၼ်ႉၵေႃႈ ပဵၼ်ဢၼတ်ႉတႃႇ။ ၸွင်ႇဝႃႈ ထမ်းမီးႁၼ်ႁၼ် ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၼ်ႇသၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႇ ၸိမ်းယွတ်ႇပဵၼ်လူႉ။ ထမ်းၸႂ်ႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၼ်ႇသၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆႇ ၸိမ်းယွတ်ႇၼႆႉ ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉႁဝ်းႁၼ်ၼၼ်ႉႁိုင် ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ လႆႈတီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတၼႆၼႆ။